ယၢၼ်ၵႆၵေႃႈ ႁဝ်းဢွၼ်ထိုင်ၵၼ် ယူႇတီႈၸမ်ၸမ်ၵၼ် မိူၼ်မိူဝ်ႈယၢမ်းၼႆႉ ၶႅၼ်းႁၵ်ႉၼႂ်းၵၼ် သွတ်ႇၶႅၼ်ဢိင်ဢူဝ်း သွပ်ႇသၢၵ်ႈမဝ်မဝ် ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်းဢိူဝ်ႈ မၼ်းလၢတ်ႈၼႄသင် ၼွင်ႉတူၺ်းလႄႈတင်းၵူၼ်း ႁၼ်ၼူၵ်ႉၶဝ်သိူဝ်းမူၼ်ႈ ၸွမ်းလူမ်းၸွမ်းတွင်ႉၾႃႉၼၼ်ႉ မၼ်းပေႉမႃးတူၺ်းႁၢင်ႈလီ တီႈၼႂ်းၼွင်ၼမ်ႉၼၼ်ႉ ႁၼ်မီးပႃလူၺ်ႈလႄႈ သလူၼ်ႇၼႂ်းၵႄႈၼမ်ႉ တူၺ်းယဝ်ႉငႅၼ်းၵၢတ်ႇ ယဵၼ်ၸႂ်ပႃၼွင်ယဝ်ႉ။ ၽၢႆႇၸၢႆးၵေႃႈ မိူၼ်ၸိူင်ႉၼၼ် ၼွင်ႉလႄႈပီႈ ႁၵ်ႉယဝ်ႉႁၵ်ႉၵၼ် မၢၵ်ႇႁူဝ်ၸႂ်ႁဝ်း မီးႁၵ်ႉဢၼ်လဵဝ် ဢမ်ႇပၼ်ႁႂ်ႈလႆႈပဵၼ် လွင်ႈဝႃႈၸိူင်ႉၼၼ် ၵႂၢမ်းမၼ်ႈပၼ်ၵၼ် ယုမ်ႇယမ်ၼိူဝ်ႁၵ်ႉ ၽွမ်ႉဝႆႉသဵင်လဵဝ် တႃႇတေၸႂ်လမ်သေ ပၢႆႈပႅတ်ႈလိုမ်းပႅတ်ႈ တိူင်းဝႄႈၵႆၵႆ။ ၼွင်ႉႁၵ်ႉ ၼွင်ႉႁၵ်ႉ ႁွင်ႉၸၢႆးတၵ်းႁွင်ႉႁႃႉ။ ၸၢႆးဢိူၺ်း ၸၢႆးဢိူၺ်း ၼွင်ႉယိင်းႁၵ်ႉ မီးဝႆႉတၼ်းတၼ်းဝႆႉ ႁိမ်းၸၢႆးဢိူၺ်း။ ပေႃးၼွင်ႉမီးႁိမ်းၸၢႆး ပေႃးၸၢႆးမီးႁိမ်းၼွင်ႉ ဝႆႉတၢင်းသုၵ်ႉသၵ်ႉ ဢၢႆႈၼွင်ႉလၢႆး။ ဢီႇၼူၵ်ႉၶုမ်ႇ။ ဢၢႆႈၸႅတ်ႈတႅဝ်း။ ဢီႇႁိုင်ဢႃႈ။ ဢၢႆႈဢၶၢင်ႁႅင်ႈ။ ဢီႇယၢဝ်းဢိူၼ်ႇဢိူဝ်ႈ။ ဢၢႆႈၼွင်ႉလၢႆး။ ဢီႇၼူၵ်ႉၶုမ်ႇ။ ဢၢႆႈၸႅတ်ႈတႅဝ်း။ ဢီႇႁိုင်ဢႃႈ။ ဢၢႆႈဢၶၢင်ႁႅင်ႈ။ ဢီႇယၢဝ်းဢိူၼ်ႇဢိူဝ်ႈ။ ဢၢႆႈၼွင်ႉလၢႆး။ ႁဝ်းၵေႃႈသင်ႇဝႆႉ ပဵၼ်သင်လႄႈ သမ်ႉတေလႆႈၵႂႃႇပၼ်သူ။ ဢေႃႈ ဢီႇၼူၵ်ႉၶုမ်ႇ ႁဝ်းၵေႃႈသင်ႇဝႆႉဢတၢင်း သူသမ်ႉပဵၼ်သင် ၶႂ်ႈမႃးၵိၼ်ၵႄႈမၼ်း။ ၸႂ်ႈ ၸႂ်ႈ တူၺ်းဢေႇဢိုင်ႇဢၢင်ႇလူး ယႃႇတွင်ႉမႆႈၼႃႇယဝ်ႉ။ ဢၢႆႈၸႅတ်ႈတႅဝ်း မႂ်းပႆႇလႆႈၵိၼ်ႁၢင်ႈလႄႈ ၶႃႈမႆႈၶဵဝ်ဝႆႉ ဢမ်ႇၸႂ်ႈၼႄႇ။ ၼႆႉ တူၺ်းၶဝ်သၢမ်ၵေႃႉလႄႈ ႁၢင်ႈလီယူႇမႃး။ လႅပ်ႈတေၵႂႃႇၵဝ်ႉၵိၼ်ၶွင်လၢႆပိူၼ်ႈၵူၺ်းဢိူဝ်ႈ။ ဢၢႆႈၼွင်ႉလၢႆး မီးငိုၼ်းၵေႃႈလၢတ်ႈလႄႈ မႃးႁႃယိမ်ၵိၼ်ၼင်ႇၵိၼ်ပိူၼ်ႈယူႇ။ ထိုင်ၸၢပ်ႈ ၶဝ်လုၵ်ႉမႃးတီႈမိူင်းဢီႇတီႇယူဝ်းပီးယႃးလႄႈ ၶဝ်ဢိုပ်းၼႃႇယူႇ။ ပဵၼ်လႆႈယူႇၵူၺ်း။ ၸႂ်ႈတႄႉဢႃႈ။ ဢၢႆႈ တူၺ်းထူင်ၽိူၵ်ႇၼႆႉ ႁၢင်ႈလႆႈႁၢင်ႈလီမႃး ၸွမ်းၶႅင်ႈၼႆႉႁႄႉ ပေႃးတၼ်းမႆႉသင်ထၢၵ်ႇဝႆႉဢဝ်ဝႃႈ။ ၼႄႈ ဢၢႆႈဢၶၢင်ႁႅင်ႈ ၵႃႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵႃႈပၢၼ်မေႃႇလႄႈၼႃႇ ဢမ်ႇယွမ်းၶႅင်ႈယႅင်ႈမိူၼ်မႆႉၼႄႈ။ ဢေႃႈ ပေႃးလႆႈယဝ်ႉ ပေႃးလႆႈယဝ်ႉ ပီႈထဵင်ၵၼ်ၼေႃႈ။ ပႃႇၼႆႉ သင်ႇဝႆႉတင်းသွင်ၽၢႆႇယဝ်ႉ။ ဢေႃႈ သူပဵၼ်ၵူၼ်းၸၢႆး ပၼ်မႄႈယိင်းၵိၼ်ဢွၼ်တၢင်းၵၼ်ၼေႃႈ။ ၼႄႈ မွၵ်ႇၶႃႈ ပႃႁႂ်ႈသူင်ႇၵိၼ်ၶဝ်ႈမုၼ်းႁႃႉ။ ဢၢႆႈငေႃႉ ပႃလႆႈၵိၼ်ၶဝ်ႈမုၼ်းလႃႇ ၵိၼ်တိုၵ်းလိူတ်ႇၵူၺ်းဢိူဝ်ႈ။ ပႃမၢင်တူဝ်ၼႆႉ ၵိၼ်တိုၵ်းလိူတ်ႇယၢဝ်းယၢဝ်းၵႂႃႇၼေႃႈ မႂ်းၼႆႉႁိုဝ်။ သွင်ၵေႃႉၼႆႉဢေႃႈ ပႆႇၽူႈပဵင်းၵႂႃႇၵွၼ်ႇ။ ၼွင်ပႃလင်တီႈၼႆႈ ပဵၼ်လဵင်ႉၶီႈမူၶီႈၵႆႇဝႃႈၼေႃႈ။ ဢၢႆႈယွၵ်ႇ ဢၢႆႈၵႃႈလၢႆ ၶဝ်မႃးၵိၼ်ပႃလႄႈ လၢတ်ႈလိုၼ်းလၢတ်ႈၵူၺ်း ၵႂႃႇမႃးမိူဝ်း။ ႁဝ်းၵၢၼ်လီ ဢၼ်ၼၼ်ႉၼႆႉ ႁဝ်းႁႃပေႃးတၢၼ်ႇၼႆႉၵေႃႈ တၢၼ်ႇၼႆႉ ႁဝ်းၶိုၼ်ႈၸၼ်ႉၸွမ်လႄႈ ၵၢၼ်တၢင်းၵိၼ်မၼ်းၵူၺ်းၵေႃႈ သမ်ႉဢမ်ႇၶႂ်ႈပေႃးယဝ်ႉ။ ပေႃႈမႄႈသူပၼ်ဝႆႉငိုၼ်းၶမ်းၼၼ်ႉႁၼ်ၼႆလႄႈ သုမ်းသိပ်းၸူဝ်ႈသိပ်းၸၢတ်ႈၵေႃႈ ပႆႇသဵင်ႈလႆႈၵၼ်ၼႃႇ။ ပီႈ မီးတၢင်းၵိၼ်သင် ၼွင်ႉတွင်ႉမႆႈၼႆဢႃႈ။ ဢေႃႈ မီးၶဝ်ႈမုၼ်းဢိတ်းၼိုင်ႈဢိူဝ်ႈ ၵႂႃႇဢဝ်ၵိၼ်လႄႈ။ မီးၶဝ်ႈမုၼ်းဢိတ်းၼိုင်ႈၵေႃႈ လဵၵ်ႉဝႆႉတႃႇပီႈၵၼ်ၼႃႇ။ ၼွင်ႉဢမ်ႇၵိၼ်ယဝ်ႉ။ ဢၼ်ၼၼ်ႉလႄႈ ၼွင်ႉတေၵႂႃႇၵိၼ်တၢင်းၼွၵ်ႈ။ တိုၵ်ႉပၼ်ဝႆႉၵၢင်ၼႂ်ၼႆၵေႃႈ ဢမ်ႇၸႂ်ႈႁႃႉ။ ပီႈၵေႃႈ ပၼ်ဝႆႉမိူဝ်ႈၵၢင်ၼႂ်ၼၼ်ႉ မူတ်းၵႂႃႇယဝ်ႉ။ ၼွင်ႉဢိူၺ်း ၸႂ်လူင်ပႆတၢၼ်ႇၼႆလႃႇ။ တူၺ်းႁႂ်ႈၸႂ်လႄႈၼႃႈ။ ၶႃႈ ၸဝ်ႈၶႃႈပီႈ ၵႂႃႇယဝ်ႉ ပၢႆႉပၢႆး။ တူၺ်းဢဝ်ၼၼ်ႉၵူၺ်းလႃႈၼေႃႈ။ ၵူၼ်းၸႂ်မၼ်းမီးဝႆႉယူႇ ပေႃးဢမ်ႇၶတ်းၸႂ်ႁႃတီႈႁိုဝ်လႆႈလႃႇ။ ဢိူဝ်ႈ သူၵူၺ်းလႃႈ ၶၢင်းႁဝ်းတေၵႂႃႇၵွၼ်ႇၼႃႈ၊ တူၺ်းသူၵေႃႈ ပႆႇတၼ်းၵွၼ်ႇမိူဝ်ႈၼႆႉ၊ တၢင်ႇဝၼ်းၶႃႈ ၸင်ႇမႃးလႄႇၼႃႈ။ ဢေႈ မိူဝ်ႈၼႆႉ သင်ၸၢမ်ႇတူၵ်းလိုၼ်းတႄႉယဝ်ႉၼေႃႈ။ မၢင်ၽဝ်ႇ မၼ်းတေမီးလွင်ႈၼႃႈၵၢၼ်ယႂ်ႇ တူၵ်းလိုၼ်းၵႂႃႇယူႇ။ တေသိုပ်ႇပႂ်ႉမၼ်းထႅင်ႈဝႃႈ။ ႁဝ်းတေၵႂႃႇၵဵပ်းမွၵ်ႈၼႆ ဢမ်ႇပႂ်ႉမၼ်းၼႆ ဢမ်ႇလီယူႇ။ ၵူၼ်းၼၼ်ႉယဝ်ႉ မၼ်းၵႆႉၼႃႇ လႆႈၸႂ်မွၵ်ႇလႄႈ သိပိူၼ်ႈ။ ၵူၼ်းတင်းတႄႉ မၼ်းၶႂ်ႈၵႂႃႇၸဝ်ႉၸဝ်ႉလႅၼ်ႈၼႃႇ တင်းပိူၼ်ႈၼေႃႈ။ ပေႃးဝႃႈတူၵ်းလိုၼ်းၵေႃႈ မွၵ်ႇႁဵဝ်ႇလႄႈဝႃႈ။ မႃးလႄႈႁဝ်းၵႂႃႇ ၵဝ်မီးၸူႇတူဝ်ႇရီႇယႃႇဢိူဝ်ႈ။ ၵႃႈမႄႈ ၵဝ်ၵိၼ်ၼမ်ႉပႆႇယဝ်ႉ။ ၵိၼ်လႆႈလႄႈ ယၢမ်းမၼ်းလီထိုင်ယဝ်ႉ။ မႃးလႄႈႁဝ်းၵႂႃႇ။ ၵူၼ်းမီးပဵၼ်ၵေႃႉသူဢမ်ႇႁၼ်ၼႃႇ တႃသူဢမ်ႇႁၼ်ၼႄႇ။ ၸိူင်ႉၼၼ်ၼႆ ဢမ်ႇၸႂ်ႈဝႃႈ တႃသူပႆၵေႃႉလဵဝ် တႃၵေႃႉၼၼ်ႉၼမ်ပႆဢိူဝ်ႈ။ ပဵၼ်သင်သူၶဝ်သမ်ႉမႃးၼင်ႈယူႇၵၢင်တၢင်း။ ၼႄႈ သိၵႃႇႁူၸၢဝ်းၼႆႉ ဢဝ်ငိုၼ်းၶမ်းမႃးလႅၵ်ႈဢမ်ႇလႆႈဝႆႉ။ ၸႂ်ႈ ႁဝ်းဢမ်ႇၵဵဝ်ႇၽူႈယိင်းမႃးတိူဝ်ႉၼိူဝ်ႉတိူဝ်ႉတူဝ်ႁဝ်း။ ပေႃးဢမ်ႇႁၼ်ၸႂ်ၵေႃႈ ပီႈလူင်းတႆႈလီၼႆ တင်းသၢမ်ၵေႃႉသေလႄႈ။ ႁဵတ်းသင်လႃႇ ပီႈၶဝ် ႁဵတ်းသင်လႃႇ။ ၶဝ်မႃးထၢမ်ယဝ်ႉႁဝ်းၼႃႇ။ ဢိူဝ်ႈ ယွမ်းၸႂ် ယွမ်းၸႂ်။ ၼႆႉ သူသၢမ်ၵေႃႉ မႃးလူင်းတီႈလဵဝ်။ မွၼ်ႇႁဝ်းတေမႃးၵဵပ်း ပဵၼ်သင်သမ်ႉမႃးယဵပ်ႇလႄႈ။ ၼႆႉပဵၼ်သဵၼ်ႈတၢင်းၵူၼ်းပႆဢိူဝ်ႈၼႃႇ။ ႁဝ်းမီးလွင်ႈတၢင်းသိူဝ်းၸႂ်သေ မႃးၵႃႈယူႇႁင်းၵူၺ်း။ ႁဝ်းမီးလွင်ႈတၢင်းၽိတ်းသင်လႃႇ။ ၼႄႈၼႄႈ သႅင်ၸၢမ်ႇ ယႃႇပေလၢတ်ႈၶဝ်ယူႇယဝ်ႉ။ သုၵ်ႉသၵ်ႉၼႃႇ။ ပေႃးသူၶႂ်ႈလၢတ်ႈၵေႃႈလၢတ်ႈလႆႈ ႁဝ်းတေဢဝ်ႁူဝ်ထွမ်ႇပၼ်သူဝႆႉ။ သူၸိူဝ်းၼႆႉ ပူၼ်ႉလိူဝ်ၼႆဢႃႈ။ ပူၼ်ႉလိူဝ်တီႈလႂ်။ ပေႃးဢမ်ႇႁၢၼ်ႉၸႂ်ၵေႃႈ ပီႈလူမ်ႉတၢႆတီႈၼႆႈသေလႄႈ။ မႃး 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 သႅင်ၸၢမ်ႇ ၶႂ်ႈႁႂ်ႈၶိုၼ်းမႃးၵဵပ်းမွၵ်ႇၶိုၼ်းၼႃႇ။ ပေႃးဝႃႈသူတေမႃးၵဵပ်းမွၵ်ႇ ၶႃႈတေမႃးပႂ်ႉသူတီႈၼႆႈၵူၺ်းၼႃႇ။ ပဵၼ်တၢႆယဝ်ႉလႄႈ ဢၢႆႈယွင်ႇ။ ၼၼ်ႉ လုၵ်ႉတၢင်းလႂ်မႃးလႃႇ။ မႃးတီႈသူၼၼ်ႉၼႃႇ။ ၸွႆႈထႅမ်ႁဝ်းဢိတ်းၼိုင်ႈၼႃႇ။ မိူဝ်ႈလဵဝ်ၼႆႉ ႁူဝ်ႁဝ်းၵေႃႈယုင်ႈၼႃႇယဝ်ႉ။ တီႈႁူင်းၵၢၼ်ႁဝ်း ၵူၼ်းၼွၵ်ႈမိူင်းတေမႃးၼႆဝႃႇ။ ၵႆႉတီႈႁူင်းၵၢၼ်ႁဝ်းၼႆႉၵေႃႈ မၼ်းဢွၵ်ႇတၢင်းဝႆႉ မိူဝ်ႈလဵဝ်။ ထႅမ်ႁဝ်းဢိတ်းၼိုင်ႈၼႃႇ တေလႆႈႁဵတ်းသိုဝ်ႉၵႂၢမ်းႁူဝ်။ ၼွင်ႉယိင်းသူ မေႃလၢတ်ႈၵႂၢမ်းဢင်းၵိတ်ႉၸႃႉ။ မၼ်းၼၼ်ႉ ၼႃႇၼႃႇ ယိင်းၼွင်ႉဢိူၺ်း ၸွႆႈထႅမ်ႁဝ်းဢိတ်းၼိုင်ႈၼႃႇ။ ပေႃးသူဢမ်ႇၸွႆႈထႅမ်ႁဝ်းၼႆ ၼႃႈၵၢၼ်ႁဝ်းၼႆႉ တေလုၵ်ႉသုမ်းမူတ်းယဝ်ႉ။ မေႃလၢတ်ႈတႄႉယဝ်ႉၼႃႇ။ လႄႈ ႁဝ်းတေသိုပ်ႇၾူၼ်းပၼ်သူလႄႈၼႃႇ ၵွင်ႉထၢမ်ၼႆႉ။ ၼႆႉၼေႃႈ။ ဢဝ်ၵွင်ႈၼၼ်ႉ ဝၢင်းဝႆႉၵမ်းလဵဝ်။ တီႈလၢတ်ႈယူႇ ဢမ်ႇလႆႈယိၼ်းၼႃႇ။ ပပ်ႉသုၼ်ႇတူဝ်ဢၼ်ဝႃႈၼႆႉ ပေႃးဢမ်ႇၸႂ်ႈၶွင်ႁဝ်း ပဵၼ်လႃႈလီႈယိပ်းၵူၺ်း။ ၶႃႈမႃးႁႃပပ်ႉတႃႇလႄႇလူးၶႃႈ။ ဢမ်ႇလူဝ်ႇမႃးႁႃသင်။ ထႅင်ႈပွၵ်ႈၼိုင်ႈ ယႃႇပေမႃးတိူဝ်ႉၶူဝ်းၶွင်ပီႈ။ ဢမ်ႇထၢင်ႇသေ တေလႆႈထူပ်းႁၼ် ႁၵ်ႉၺႃးမႅၼ်ႈၵူၼ်းၸိူင်ႉၼင်ႇၸၢႆး။ မႂ်ႇသုင်ၼႃႈ ယိင်းၼွင်ႉ။ ၶေႃႈတီႈၸမ်ၸႂ်ၵၼ်မႃး ႁဝ်းတေႁွင်ႉဝႃႈ ယိင်း တေႃႈလဵဝ်ဝႆႉၼႃႈ။ တေႁၼ်သူမႃး ႁဵတ်းပဵၼ်ၼွၼ်းၽၼ် ၶၢၼ်ၸႂ်ပီႈယူႇၵူႈၶၢဝ်း။ တၢင်းလၢတ်ႈသူၼႆႉ မႃးႁဵတ်းႁူဝ်ၸႂ်ႁဝ်း ၶီႈသိူဝ်း။ တၢင်းယုမ်ႉသူၼႆႉ မႃးႁဵတ်းႁူဝ်ၸႂ်ႁဝ်းဝႆၶွၼ်ႈဢိူဝ်ႈ။ ပေႃးသူဢမ်ႇၽိတ်းၸႂ် ႁဝ်းတေႁွမ်ႁႅင်းၸႂ် လၢတ်ႈဝႃႈ ႁဝ်းႁၵ်ႉသူၵေႃႉလဵဝ်ၼႆဢိူဝ်ႈ။ ဢမ်ႇထၢင်ႇသေ တေၸၢမ်းၸၢမ်းယၢမ်း ၶိုၼ်းတဵမ်မွၼ်းၵႂၢမ်းလၢတ်ႈၼၼ်ႉဢႃႈ။ ဢမ်ႇၶိုၼ်းတၢၼ်ႇပၼ်သူႁဝ်းၼႆ ၸဵမ်ၵႆတဵမ်ပိုင်ႈ ၸိုင်ဢမ်ႇလႃႈ။ ၸၢင်ႈၸႂ်ၸၢတ်ႈၼၢင်း ၸၢင်ႈယုမ်ႇငၢႆး ၸႂ်လမ်လိူဝ်ၶၢဝ်းလႂ် ၶိုၼ်းၸႂ်ဝူၼ်ႉလႆႈ ၸႂ်ၼမ်လိူဝ်လူၼ်ႉသေၸႂ်ၼႆၼႆႉပႂ်ႉ တေၶိုင်ဢဝ်ၾႆးၽဝ်လုၵ်ႉမႆႈဢူၵ်းၸႂ် တေပွင်ဢဝ်ၼမ်ႉတႃၼၢင်းလဝ်ႈလႆႈတူၵ်း တေႁႃဢဝ်ၼၢင်းလဝ်ႈလႆႈယၢပ်ႇၸႂ်ၸွမ်းထႅင်ႈ။ ပီႈၵေႃႈ လိူဝ်သေလွင်ႈၼႆႉယဝ်ႉ တၢင်ႇလွင်ႈၸွမ်းၸႂ်ၵၼ်လႆႈယူႇ။ လွင်ႈႁဝ်းသွင်ၵေႃႉ ၶိုတ်းဝႆႉတီႈၼႆႈၵၼ်လႃႈ။ သူလႄႈၼွင်ႉ ၽဵတ်ႇတၢင်းတီႈလႂ်။ လီဢႃႈ ပေႃးႁဝ်းထူပ်းၵၼ်တီႈလႂ်ၵေႃႈ ႁဝ်းဢမ်ႇႁူႉၸၵ်းၵၼ်ၼႄႇ။ ထၢင်ႇသေ တေလႆႈထူပ်းႁၼ် ၵူၼ်းလဝ်ႈၸႂ်ၸႃ ၸိူင်ႉၼင်ႇမၼ်း သူၼ်ယၢပ်ႇၼႃႇ တႃႇတေလိုမ်းႁၢႆ ထိုင်တၢႆတေၸိုမ်းၼမ်ႉတႃလႆ ထိုင်တၢႆတေၵိုမ်းၼႂ်းႁူဝ်ၸႂ် ၵၢင်ၸႂ်သူၵူၺ်းႁၼ်ဝူၼ်ႉထိုင်ၼၢင်းပဵၼ် တီႈလိုဝ်ႈႁူမ်ႈၵူၺ်းႁႂ်ႈၼႂ်းၸႂ်ၵတ်းယဵၼ် ယႃႇၸႂ်လီၵမ်းၸူဝ်ႈၵႅပ်ႉၼိုင်ႈသဝ်းလဵၼ်ႈ ဢမ်ႇသွၼ်ၵႂႃႇပုၼ်ႈတႃႇပဵၼ်ယူႇႁူမ်ႈႁိူၼ်း ၵၢင်ၸႂ်သူဢဵၼ်ၼင်ႇပၢၼ်ၶႅၵ်ႇၵႅပ်ႉၵမ်းၵူၺ်း ဢမ်ႇထၢင်ႇသေ တေလႆႈထူပ်းႁၼ် ႁၵ်ႉၺႃးမႅၼ်ႈၵူၼ်း ၸိူင်ႉၼင်ႇၸၢႆး ဢမ်ႇသင်ႇတေႃႇ ၵႅၼ်ႇမေႃပႅတ်ႉလႅၼ် လႅၼ်ဢဝ်ၸႂ်ၼၢင်းၸႂ်ပဵဝ်လိူဝ် လႅၼ်ၼိူဝ်ၼွင်ႉမႃးၸႂ်ပဵဝ်ၼမ် ၸုင်ၸၼ်သေ ၵွင်ႉၶေႃးမိုဝ်းပႆၸွမ်းၵၼ် လွမ်ၶူဝ်ၼႄၸႂ်တႃတူၺ်းႁႂ်ႈၶိုၼ်းႁၼ် လိူၵ်ႈလိူၵ်ႈလႅပ်ႈ ႁဵတ်းၽိတ်းႁဵတ်းတွၵ်ႇပုမ်ႉသေ ၵူဝ်ႁႄဝူၼ်ႉသႂ်ႇၸႂ်တႃဝႄႈငိူင်ႉ တိုဝ်ႉတၼ်းသေ ပၢႆႈဢဝ်ယၢမ်းႁၼ်လိူၵ်ႈတၢင်းၽႄ။ မီးလွင်ႈသင် လူဝ်ႇၶႂ်ႈၶီႇႁႃႉ။ ဢမ်ႇလူဝ်ႇသင်၊ ႁဝ်းဢမ်ႇႁူႉပဵၼ်သူလႄႈ ႁဝ်းၸႂ်ၵိုတ်းၵူၺ်း။ ႁဝ်းၵေႃႈဢမ်ႇႁူႉပဵၼ်သူလႄႈ ႁဝ်းၸႂ်ၵိုတ်းၵူၺ်း။ ပေႃးၼၼ်ၵႂႃႇလႄႈၶႃႈ။ How many legs they have? Have 10 pound. Do you know how many fish in that pond? Yes, around 2,000. Yeah. They feed food three times a day. One round about 5 months, can send it to the market. What they feed? Do you know it's a tiny rice? Whole wheat and put a little salt. Sometimes they feed some cooking rice. Yeah. Oh God! How do you feeling? I can't stand well. Okay, hurry. Can you walk? No, I can't. Okay, please wait. I'm gonna come back. ၶႃသူပဵၼ်သင်။ ႁဝ်းၶီႈလူမ်ဢိူဝ်ႈ။ ၶီႈလူမ်တီႈလႂ်။ ၼၼ်ႉ တီႈၼၼ်ႈ။ မႃးဝီႇပၼ်။ ဢမ်ႇပဵၼ်သင် လႆႈယူႇ။ ၶႃသူၸဵပ်းၸႂ်ႁႃႉ။ မႃးလႄႈ။ လပ်းတႃဝႆႉၼႃႈ။ ၵူႈလဵင်ႉ လူတ်ႉပႆသင်မႃးၶႃႈ။ လူတ်ႉႁဝ်းၵွႆဢိူဝ်ႈ။ ၸိူင်ႉႁိုဝ်လႃႇၼွင်ႉ၊ တူၵ်းလိုၼ်းၵႃႈလႃႇမိူဝ်ႈၼႆႉ။ ၸၢႆးသႅင်လၢတ်ႈဝႃႈ ၼွင်ႉလႆႈဢီးမႃးလူတ်ႉၼႆ။ ၸႂ်ႈၶႃႈ လူတ်ႉၶႃႈၵွႆၶႃႈ။ သမ်ႉထႅင်ႈ ၶႃႈလႆႈၸွႆႈၽူႈယိင်းၵေႃႉၼိုင်ႈၶႃႈ။ ၸွႆႈၸိူင်ႉႁိုဝ်လႃႇ။ ၽူႈယိင်းၵေႃႉၼၼ်ႉ ၶႃမၼ်းပဵၼ်သီလႄႈ ၶႃႈလႆႈၵႂႃႇၸွႆႈၶႃႈဢေႃႈ။ ႁေး ပေႃးၼၼ် မိူဝ်ႈၼႆႉ ၼွင်ႉလႆႈၵုသူဝ်ႇယဝ်ႉ။ ၵုသူဝ်ႇလႆႈႁိုဝ် ဢမ်ႇလႆႈႁိုဝ်ၼၼ်ႉတႄႉ ဢမ်ႇႁူႉ။ မိူဝ်ႈၼႆႉတႄႉ ၶႂ်ႈႁၢင်ႈလီလိူဝ်သေၵူႈဝၼ်းၶႃႈဢေႃႈ။ ၼႄႈၼႄႈ ၼွင်ႉလၢတ်ႈဝႃႈ ႁၢင်ႈလီမႃးလိူဝ်ၵူႈဝၼ်းၼႆ မိူဝ်ႈဢွၼ်တၢင်း ၼွင်ႉယၢမ်ႈထူပ်းမၼ်းႁႃႉ။ ဢွၼ်တၢင်းတႄႉ ၽိတ်းၵၼ်ၵူႈဝၼ်းၶႃႈဢေႃႈ။ ဝၢႆးသေ ၶႃႈလႆႈႁၼ်ၼႃႈႁၢင်ႈလီမၼ်းသေယဝ်ႉ ၶႃႈဢမ်ႇၶႂ်ႈၽိတ်းမၼ်းထႅင်ႈယဝ်ႉ။ ႁိူဝ်ႉ ၼွင်ႉႁၼ်တၢင်းႁၢင်ႈလီမၼ်းသေယဝ်ႉ ဢမ်ႇၶႂ်ႈၽိတ်းမၼ်းယဝ်ႉႁႃႉ။ ၶႃႈဢမ်ႇၶႂ်ႈၽိတ်းမၼ်းထႅင်ႈယဝ်ႉ။ ပဵၼ်ဢူၺ်းၵေႃႉၵၼ်ၵႂႃႇယဝ်ႉလူး။ ပေႃးတၼ်းၼႆ ႁွင်ႉမၼ်းမႃးလႄႇတီႈၼႆႈလႄႈၼႃႈ။ ဢေႃႈၶႃႈ။ ဢိူဝ်ႈ ၵႂႃႇလိုဝ်ႈႁိုဝ်ၼွင်ႉသေၵွၼ်ႇလႄႈၼႃႈ။ ၵမ်းပီႈတေၸႂ်ႉၸၢႆးသႅင်ၵႂႃႇမႄးပၼ်လူတ်ႉၼႃႈ။ ဢေႃႈၶႃႈ။ ၼွင်ႉဢိူၺ်း ပေႃးပဵၼ်သၢဝ်မႃးယဝ်ႉ တိုၵ်ႉၵႂႃႇပလၢတ်ႈလူမ်ႉယူႇ ဢမ်ႇဢၢႆပိူၼ်ႈႁႃႉ။ ၼွင်ႉၵေႃႈ ၵိုင်ႉၵၢင်ႉသေ ဢမ်ႇထၢင်ႇလႆႈပလၢတ်ႈၵႂႃႇၵူၺ်းၶႃႈ။ ၵတ်ႉၵႃႈၶႃႈ။ ပေႃးၸၢႆးၵေႃႉၼၼ်ႉ မႃးၸွႆႈတႄႉ ၶႃႈတေၶႄႉယူႇယဝ်ႉ။ ၸႂ်ႈဢေႃႈ၊ တေလႆႈၵႂႃႇယိၼ်းၸူမ်းတေႃႇမၼ်းၵွၼ်ႇဢေႃႈၼၼ်ႉ။ မၼ်းတင်းတႄႉ မၼ်းလႄႈၼွင်ႉ ပဵၼ်ၽူႈၶဵၼ်ၵၼ်တီႈႁူင်းႁဵၼ်းဢေႃႈ။ ဢမ်ႇၸႂ်ႈလုၵ်ႈဢွၼ်ႇယဝ်ႉ၊ ယႃႇၵႂႃႇၽိတ်းပိူၼ်ႈထႅင်ႈၼႃႈ။ ၼွင်ႉၵေႃႈ ဢမ်ႇၶႂ်ႈၽိတ်းမၼ်းယဝ်ႉၶႃႈပီႈ။ မၼ်းလႆႈႁၼ်တိၼ်ၼွင်ႉၸဵပ်းယဝ်ႉၵေႃႈ မိူၼ်ၼင်ႇဝႃႈ မႆႈၸႂ်တႃႇၼွင်ႉတႄႉၼၼ်ႉၶႃႈယဝ်ႉ။ ၼွင်ႉလႆႈႁၼ်ၼႃႈတႃမႆႈၸႂ်မၼ်းယဝ်ႉၵေႃႈ ၼႂ်းၸႂ်ၼွင်ႉပဵၼ်ၸိူင်ႉႁိုဝ်ၵႂႃႇၵေႃႈဢမ်ႇႁူႉ။ မၼ်းပဵၼ်ၵူၼ်းၵေႃႉဢၼ်ၸွႆႈထႅမ်ၼွင်ႉဝႆႉလႄႈ ဢၼ်ၼွင်ႉႁဵတ်းၼိူဝ်မၼ်းမႃးၸိူဝ်းၼၼ်ႉ ၼွင်ႉဝူၼ်ႉတူၺ်းၶိုၼ်း ၼွင်ႉၵဵင်ႇၸႂ်မၼ်းတႄႉဢေႃႈ။ ပေႃးၵဵင်ႇၸႂ်ၵေႃႈ ၵႂႃႇယွမ်းတၢင်းၽိတ်းတီႈမၼ်းလႄႈ။ ဢေႃႈ ပေႃးယဝ်ႉၵေႃႈ မိူဝ်ႈၼႆႉ ၼႂ်းသၢႆတႃၼွင်ႉလႆႈတူၺ်းမၼ်း မိူၼ်ၼင်ႇဝႃႈပဵၼ်ၽူႈၸၢႆးႁတ်းႁၢၼ်မႃးၵေႃႉၼိုင်ႈဢေႃႈ။ ၼႄႇ ဢမ်ႇလူဝ်ႇယူႇယွင်ႈတၢၼ်ႇၼၼ်ႉၵေႃႈလႆႈယူႇ။ ပေႃးတၼ်းၼႆ ႁဝ်းမႃးၵိၼ်ၶဝ်ႈတီႈႁိူၼ်းလႄႈ လူဝ်ႇလႆႈယိၼ်းၸူမ်းမၼ်းၼၼ်ႉၼႃႇ။ ၼၼ်ႉၵေႃႈ ႁိုဝ်မႃးယဝ်ႉ ၼွၼ်းၼႆႉၵွၼ်ႇၼႃႇ။ ၽူႈၸႂ်ဢၼ်ၼွၼ်းလပ်းဝႆႉၶၢဝ်းႁိုင် ႁိုဝ်မႃးထူပ်းၺႃးၼၢင်းသၢဝ်လဝ်ႈ ဢမ်ႇလႆႈပူၵ်းမၼ်းၶိုၼ်း မိုၼ်းတႃတိုၼ်ႇ ၼႄသဵၼ်ႈတၢင်းပၼ်မိူဝ်ႈသၢႆယၢဝ်း သီႇၼႄတၢင်းသဵၼ်ႈမႂ်ႇသၢႆၽႆး မၢၵ်ႇႁူဝ်ၸႂ်ဢၼ်ၶတ်းသေႃးဝႆႉၶၢဝ်းႁိုင် ႁိုဝ်မႃးထူပ်းၺႃးယိင်းသၢဝ်လဝ်ႈ ဢမ်ႇလႆႈတိူဝ်ႉမၼ်းၵူၺ်း ၽိုတ်ႉငၢပ်ႈၵုၺ် သၢႆတႃႁဝ်းသွင်လၢတ်ႈၵႂၢမ်းယူႇ ႁၵ်ႉလိူဝ်သူငဝ်ႈဢွၼ်ႇၸၢႆးယဝ်ႉ။ မိူင်းၵူၼ်းလႆႈပေႉၵႅၼ်ႇႁၢင်ႈလီ မုင်ႈတူၺ်းတၢင်းလႂ်ပၢင်သိုၼ်ႇသႂ် ပိူဝ်ႈမီးၵေႃႉႁၵ်ႉဢွၼ်ႇယူႇၸွမ်း လွင်ႈသိူဝ်းၸႂ် တေမီးၽႂ်ပဵၼ်ႁဝ်းလႆႈ။ ၸႂ်ဢၼ်ၸဵပ်းၵႅၼ်ႇမႃးၶၢဝ်းႁိုင် မႃးထူပ်းၺႃးယိင်းသၢဝ်လဝ်ႈ မိူၼ်ယိူင်ႈပိုၼ်းႁၵ်ႉဝၼ်းသိုၼ်းလိုမ်းလႆႈၵႂႃႇ ႁူဝ်ၸႂ်ႁၵ်ႉဢွၼ်ႇတေယွၼ်းၽႃႇ ႁပ်ႉတွၼ်ႈတၢင်းႁၵ်ႉမႂ်ႇၸၢႆးႁိူၺ်း။ မၢၵ်ႇႁူဝ်ၸႂ်ဢၼ်ၼွၼ်းလပ်းဝႆႉၶၢဝ်းႁိုင် မႃးထူပ်းၺႃးၼၢင်းသၢဝ်လဝ်ႈ ဢမ်ႇလႆႈပူၵ်းမၼ်းၶိုၼ်း မိုၼ်းတႃတိုၼ်ႇ ၼႄသဵၼ်ႈတၢင်းပၼ်မိူဝ်ႈသၢႆယၢဝ်း သီႇၼႄတၢင်းသဵၼ်ႈမႂ်ႇသၢႆၽႆး မိူင်းၵူၼ်းလႆႈပေႉၵႅၼ်ႇႁၢင်ႈလီ မုင်ႈတူၺ်းတၢင်းလႂ်ပၢင်သိုၼ်ႇသႂ် ပိူဝ်ႈမီးၵေႃႉႁၵ်ႉဢွၼ်ႇယူႇၸွမ်း လွင်ႈသိူဝ်းၸႂ် တေမီးၽႂ်ပဵၼ်ႁဝ်းလႆႈ။ မၢၵ်ႇႁူဝ်ၸႂ်ဢၼ်ၸဵပ်းၵႅၼ်ႇမႃးၶၢဝ်းႁိုင် မႃးထူပ်းၺႃးယိင်းသၢဝ်လဝ်ႈ မိူၼ်ယိူင်ႈပိုၼ်းႁၵ်ႉဝၼ်းသိုၼ်းလိုမ်းလႆႈၵႂႃႇ ႁူဝ်ၸႂ်ႁၵ်ႉဢွၼ်ႇတေယွၼ်းၽႃႇ ႁပ်ႉတွၼ်ႈတၢင်းႁၵ်ႉမႂ်ႇၸၢႆးႁိူၺ်း။ သၢႆတၢၼ်း သၢႆတၢၼ်း ဢႄႇ ၶၢင်ႈႁႅင်း။ ယႃႇယဝ်ႉ။ ၸွင်ႇသူၶဝ်ႁၼ်သႅင်ၸၢမ်ႇႁႃႉ။ ႁဝ်းဢမ်ႇၸႂ်ႈၵူၼ်းၵႂႃႇတူၺ်းၸွမ်းတၢင်းလင်မၼ်းၵူႈၶၢဝ်းယၢမ်းၵူၺ်း။ သႅင်ၸၢမ်ႇလၢတ်ႈဝႃႈ မၼ်းတေမႃးၵဵပ်းမွၵ်ႇတဵမ်ၸဝ်ႉဢႃႈ။ ႁဝ်းမႃးတူၵ်းလိုၼ်းၼႆႉ ႁဝ်းမႃးႁႃတီႈၼႆႈၼႆႉ။ ႁဝ်းတိုၵ်ႉမုင်ႈမွင်းသႂ်ႇမွၵ်ႇၽႃႉယူႇၼႆႉ။ ဢူၺ်းၵေႃႉႁဝ်းလၢတ်ႈဝႆႉဝႃႈ တေၵႂႃႇယဵမ်ႇမွၵ်ႇၼႆၼႆႉ။ ၼႄႈ ဢူၺ်းၵေႃႉ ၵႂႃႇယဵမ်ႇမွၵ်ႇဢမ်ႇၸႂ်ႈ တေၵႂႃႇၵႃႈၵူၺ်းဢေႃႈ။ ဢေႃႈ ဢိူဝ်ႈ ၸႂ်ႈ ၸႂ်ႈ။ ယႃႇပေမႃးသိုင်ႇသိုင်ႇသိမ်းသိမ်းယူႇလႃႈ။ ႁဝ်းႁူႉၼမ်ႉၸႂ်မၵ်းလင်သူ။ ၶဝ်သွင်ၵေႃႉ ပႆႇၽႅဝ်မႃးတီႈၼႆႈၵူၺ်းၼႆႉ။ ၼၼ်ႉၶဝ်ၽႅဝ်ယူႇတႂ်ႈတူၼ်ႈမွၵ်ႇၵေႃႈဢမ်ႇႁူႉ။ ဢိူဝ်ႈ ၸႂ်ႈတႄႉၼႆႉ ၵမ်းမႃးၶဝ်ထဵင်ၵၼ်ၵႂႃႇၽိတ်းၵၼ်တႂ်ႈတူၼ်ႈမႆႉငဝ်ႈယူႇ။ ဢိူဝ်ႈ ပေႃးမီးသႅင်ၸၢမ်ႇၵေႃႈယူႇတႄႉ ၵူဝ်ပိူၼ်ႈပႄႉၵိၼ်ဢိူဝ်ႈ။ သႅင်ၸၢမ်ႇသူၵေႃႈ တေပႄႉၵိၼ်တႄႉၵေႃႈႁဝ်း။ မႃးၼႆႉၵႂႃႇဝႃႈၸွႆႈမၼ်းဝႆႉ။ ၼႄႈ ႁဝ်းသွင်ၵေႃႉယူႇၸိူင်ႉၼႆဢမ်ႇလႆႈ။ ႁဝ်းလူဝ်ႇလႆႈၵႂႃႇထႅမ်ဢဵၼ်ႁႅင်းတႆးၵေႃႉႁဝ်းဢိူဝ်ႈ။ ဢေႃႈ ဢိူဝ်ႈ ၸိူဝ်းၼႆႉ ၵႂႃႇမႃးႁဝ်းၵႂႃႇ။ ဢႃႈ ႁဝ်းၸဵပ်းဢိူဝ်ႈ၊ ပဵၼ်သင်လႄႈ သူမႃးယၵ်ႉႁဝ်းလႃႇ။ ႁဝ်းၵေႃႈထၢင်ႇဝႃႈၼွၼ်းၽၼ် ႁဝ်းၵေႃႈလႆႈယၵ်ႉတူၺ်း။ သူဢမ်ႇယၵ်ႉတူၺ်းတူဝ်သူၶိုၼ်း။ ႁဝ်းၵူဝ်ၸဵပ်း။ ၸႂ်ၵူတ်ႉတႄႉဢေႃႈ။ ၵႂႃႇ ၵႂႃႇ မႃး မႃး မႃး။ ၸၢမ်ႇ ပဵၼ်ၸိူင်ႉႁိုဝ်ၼႆႉ။ ၸၢမ်ႇၽႃႉ ပဵၼ်ၸိူင်ႉႁိုဝ်ၼႆႉ။ ဢူဝ်ႈ ဢမ်ႇပဵၼ်ၸိူင်ႉႁိုဝ်၊ ႁဝ်းဢမ်ႇၽိတ်းၵၼ်ယဝ်ႉ၊ ႁဝ်းပဵၼ်ဢူၺ်းၵေႃႉၵၼ်ၵႂႃႇယဝ်ႉ။ ၸႂ်ႈဢိူဝ်ႈ ႁဝ်းပဵၼ်ဢူၺ်းၵေႃႉၵၼ်ၵႂႃႇယဝ်ႉ။ သူၶဝ်ၵေႃႈ ယႃႇပေၽိတ်းၵၼ်ယဝ်ႉၼႃႈ။ ဢိူဝ်ႈ ႁဝ်းၵေႃႈဢမ်ႇၶႂ်ႈႁႃတၢင်းၽိတ်း ၵူၼ်းႁၢင်ႈလီ ၸိူင်ႉၼင်ႇသူၶဝ်ၼင်ႇၵဝ်ႇ။ သူၶဝ်ၵူၺ်းဢိူဝ်ႈ ႁႃတၢင်းၽိတ်းႁဝ်းယူႇတႃႇသေႇ။ တႃႇလႃႈသူၼႆႉၵေႃႈ ပႃးတၢၼ်ႇၶၢင်ႇပွင်ႇဢႃႈ ပိၼ်ႈၵႂႃႇပိၼ်ႈၶိုၼ်း။ ႁဝ်းၶဝ်ပဵၼ်ဢူၺ်းၵေႃႉၵၼ်ယဝ်ႉၼႆတႄႉ ၼင်ႇႁိုဝ်တေမီးတီႈမၢႆတွင်းၼၼ်ႉ ႁဝ်းတေၵႂႃႇလႄႇတီႈလႂ်လီ။ ႁဝ်းလႄႈသႅင်ၸၢမ်ႇမႅၼ်ႈၵၼ်ၼၼ်ႉ ႁႂ်ႈမၼ်းမီးတီႈမၢႆတွင်းမၼ်း။ ႁဝ်းဢွၼ်ၵၼ်ၵႂႃႇၼွင်ပႃၼေႃႈ။ ပေႃးပဵၼ်ၸိူင်ႉၼၼ် မိူဝ်ႈၽုၵ်ႈႁဝ်းဢွၼ်ၵၼ်ၵႂႃႇၼွင်ပႃၼေႃႈ။ သႅင်ၸၢမ်ႇ သူၶိုၼ်ႈၼႂ်းသေ သူၵတ်းၼႃႇယဝ်ႉယဝ်ႉ။ ယဝ်ႉ ဢဝ်သိူဝ်ႈၼုင်ႈဝႆႉလႄႈ။ ပဵၼ်သင်ဢမ်ႇၵတ်း၊ သူၶီႇတၢင်းၼႃႈမၼ်းလူး၊ သူၵေႃႈၼုင်ႈဝႆႉလႄႈ။ တႃႇတေၶႂ်ႈမၼ်းတႄႉၼေႃႈ။ ႁိူဝ်ႉ ၶႂ်ႈဢီႈသင်ဝႆႉလႄႈ။ ၸၢႆးလူင် ႁဝ်းမီးတၢင်းႁဵၼ်းၵၼ်လႆႈယူႇ။ လႄႈ တိုၵ်ႉမႃးႁႃမႆႈၸႂ်ၵၼ်ယူႇ၊ ႁဝ်းၵေႃႈလီဢၢႆမႃးယဝ်ႉ။ ၸႂ်ႈတႄႉယဝ်ႉ။ လႆႈသူႇၽိတ်းၵၼ်ယဝ်ႉၼေႃႈ။ ဢေႃႈ မီးၶႃႈ။ ၼႂ်းတွင်ႉပႃၼႆႉ မီးတိုၵ်းလိူဝ်ၼႃႇ။ သူမီးႁႅင်း ဢမ်ႇၸႂ်ႈ။ သူၼႆႉၵေႃႈ ၵဝ်သွင်ၵေႃႉၼႆႉ ၵႅၼ်ႇၶႂၢႆဢႃႈ၊ ၵမ်းႁဝ်းတေပဵၼ်ၵူၼ်းၶႂၢႆဢႃႈ။ ၼႆႉ ပႃၼႆႉ ဢမ်ႇၵိၼ်ၶဝ်ႈမုၼ်းၵူၺ်း။ ဢမ်ႇၵိၼ်ၶဝ်ႈမုၼ်း သမ်ႉလႆႈၵိၼ်သင်လႃႇ။ ၵိၼ်တိုၵ်းလိူၼ်ၵူၺ်းဢႃႈ။ သူၵေႃႈလႆႈၵိၼ်တိုၵ်းလိူၼ်။ ယႃႇပေဝႃႈၼၼ် ၵမ်းသဵင်ႈၸမ်ၵိၼ်လႆႈဢႃႈ။ ၵူၼ်းလိူဝ်ၼႃႇ ၶၢၼ်ႉႁၢင်ႈ။ ပီႈၸၢႆးၶႃႈ ၶဝ်ႁွင်ႉဢူၺ်းၵေႃႉမႃးလႄႈဢေႃႈ။ ဢေႃႈ ဢိူဝ်ႈ ဝၢၼ်မႃးၼင်ႈလႄႈ မႃးၼင်ႈလႄႈ။ ပီႈၸၢႆးၶႃႈ ၶႃႈတေၵပ်းသိုပ်ႇပၼ်ဢူၺ်းၵေႃႉၶႃႈ။ ၼႆႉပဵၼ်ၸၢႆးတႃႉၼေႃႈ။ ဢိူဝ်ႈ မႂ်ႇသုင်။ ၼႆႉပဵၼ်ၸၢႆးၸၢႆးၶႃႈ။ မႂ်ႇသုင်ၶႃႈ။ မႂ်ႇသုင်။ ၼႆႉပဵၼ်ယိင်းသႅင်ၼုမ်ႇဢေႃႈ။ မႂ်ႇသုင်ၶႃႈ။ ဢိူဝ်ႈ မႂ်ႇသုင်။ ၼႆႉပဵၼ်မေႃၶမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၼႆႉပဵၼ်သႅင်ၸၢမ်ႇၶႃႈၼႆႉ။ မႂ်ႇသုင်ၶႃႈ။ ဢိူဝ်ႈ မႂ်ႇသုင်။ ဢၼ်တီႈပဵၼ်ၵႂႃႇမိူဝ်ႈဝႃးၼၼ်ႉ ပဵၼ်သႅင်ၸၢမ်ႇႁႃႉ။ ၸႂ်ႈၶႃႈ။ ဢေႃႈ ဝၢႆးသေ သူတီႈပဵၼ်ၵႂႃႇယဝ်ႉ ၼွင်ႉၸၢႆးႁဝ်းလၢတ်ႈဝႃႈ လႅပ်ႈႁၢင်ႈလီမႃးလိူဝ်ၵူႈဝၼ်းၼႆဢေႃႈ။ ၼႄၼွၼ်း ၼွင်ႉႁဝ်းၵႂႃႇသူင်ႇၶႅၵ်ႇၼွၵ်ႈမိူင်း ဢၼ်မႃးတီႈႁူင်းၵၢၼ်သူၼၼ်ႉ မၼ်းပႆႇလၢတ်ႈလူမ်ႉသေ တိုၼ်းမၼ်းပဵၼ်ၼႆဢိတ်းၼိုင်ႈဢေႃႈ။ ဢိူဝ်ႈ ႁဝ်းၵေႃႈလႆႈငိၼ်းၶၢဝ်ႇၼႆႉသေ ႁဝ်းမႃးသူႇသူၵမ်းလဵဝ်ဢၼ်ၼႆႉ။ ၵၢမ်ႇလီလႃႈ မီးၵူၼ်းမႃးၸွႆႈထႅမ်ၼႆလႃႈ။ ႁဝ်းၵဵင်းၸႂ်သူတႄႉဢေႃႈၼႃႈ ယိင်းၼွင်ႉ။ လႆႈယူႇ ဢမ်ႇပဵၼ်သင်။ ယွၼ်ႉပိူဝ်ႈၼွင်ႉႁဝ်းလိုင်းလၢင်းဢေႃႈ။ ႁဝ်းၵေႃႈမီးသွင်ၵေႃႉပီႈၼွင်ႉၵူၺ်း ၵႂႃႇလႂ်ၵေႃႈ လႆႈမႆႈၸႂ်ၸွမ်းယူႇၼႄႇ။ ဢိူဝ်ႈ ပေႃးဝႃႈမႆႈၸႂ်ထိုင်ထၢၼ်ႇၼၼ်ႉယူႇၵေႃႈ တေပၼ်ၼႃႈႁိူၼ်းမၼ်းသေယဝ်ႉလႄႈ ပေႃးထိုင်မိူဝ်ႈၼၼ်ႉမႃး ၽူဝ်မၼ်းတေတူၺ်းထိုင်မၼ်းၼႆ သူၵေႃႈဢမ်ႇလႆႈမႆႈၸႂ်ယဝ်ႉၼၼ်ႉၼႃႇ။ သင်ၸိူဝ်ႉဝႃႈ မၼ်းမီးၵေႃႉႁၵ်ႉသေ ၶဝ်ႁၵ်ႉၵၼ်တႄႉယူႇၼႆတႄႉ ႁဝ်းတေဢမ်ႇဝႃႈသင်။ ပေႃးဢဝ်ၵၢင်ၸႂ်ႁဝ်းႁႃပၼ်လႄႈ ၵူဝ်ၼွင်ႉႁဝ်းဢမ်ႇလႆႈၸႂ် ၵူဝ်ၼွင်ႉႁဝ်းလႆႈတိူဝ်ႉၸႂ်ဢိူဝ်ႈ။ ဢိူဝ်ႈၼႃႇ သင်ဝႃႈဢမ်ႇႁႃပၼ်ၼွင်ႉသူၼႆၵေႃႈ ႁႃတႃႇသူယဝ်ႉလႄႈၼႃႇ။ ၶၢဝ်းယၢမ်းၼႆႉၵေႃႈ ၸဵင်ႇမႃးတိၵ်းတိၵ်းယဝ်ႉ တေပဵၼ်သၢဝ်လူင်ယဝ်ႉၼႃႇ။ ပဵၼ်သၢဝ်လူင်ဢမ်ႇၵႃး ပဵၼ်သၢဝ်ထဝ်ႈၵေႃႈၶႂ်ႈယဝ်ႉ။ ၵၢၼ်ၼမ်သေဢမ်ႇၵႃး လႆႈတူၺ်းထိုင်ၼွင်ႉယိင်းႁဝ်းထႅင်ႈဢိူဝ်ႈ။ လၢၼ်ႉႁဝ်းၼႆႉၵေႃႈ လႆႈၸၢင်ႈပိူၼ်ႈပႂ်ႉဝႆႉထႅင်ႈ ဢမ်ႇမီးၶၢဝ်းယၢမ်းတၼ်းသေ။ ဢိူဝ်ႈ လီယဝ်ႉၼႃႇ သၢဝ်လူင်ဢိူၺ်း။ လဵင်ႉၶႃႈ တူၺ်းမၼ်းလၢႆးမိုဝ်းၼိုင်ႈၶႃႈ။ ပေႃႈလဵင်ႉဝူၼ်ႉသင်ယူႇၶႃႈ။ ၶႃႈတူၺ်းပေႃႈလဵင်ႉဝူၼ်ႉၼႆႉ ႁိုင်ၼႃႇယဝ်ႉ။ ပေႃႈလဵင်ႉဝူၼ်ႉၼႆႉ ဢမ်ႇၼင်ႇဝႃႈ မီးလွင်ႈတၢင်းသေလွင်ႈလွင်ႈ။ ဢမ်ႇမီးသင်ၼင်ႇၵဝ်ႇ။ ၵဝ်ၵေႃႈဝူၼ်ႉလွင်ႈၼွင်ႉၸၢႆးၵဝ်ၵူၺ်း။ ဢိူဝ်ႈ သင်သမ်ႉမၼ်းမႃးသွၼ်ပေႃႈလဵင်ႉဢွၼ်ႇ မိူဝ်ႈၵၢင်ဝၼ်းၼၼ်ႉ ၵိူတ်ႇလဵပ်ႈၵၼ်တႄႉၶႃႈယဝ်ႉ။ ဢိူဝ်ႈ ၵဝ်ၵေႃႈဝူၼ်ႉလွင်ႈၼႆႉယဝ်ႉ။ လႆႈတူၺ်းၼွင်ႉၸၢႆးၵဝ်ၼႆႉ မိူၼ်ၼင်ႇဝႃႈ လႆႈၸႂ်သႅင်ၸၢမ်တႄႉဢိူဝ်ႈ။ ပေႃးၸိူင်ႉၼၼ်ၵေႃႈ ယွၼ်းမၼ်းသေၶႃႈလႄႈ။ ၶဝ်တိုၵ်ႉႁႃပဵၼ်ဢူၺ်းၵေႃႉၵၼ်မိူဝ်ႈဝႃးၵူၺ်း။ ပဵၼ်ဢူၺ်းၵေႃႉၵၼ်မိူဝ်ႈဝႃးၵူၺ်း။ ၸႂ်ႈ။ မိူဝ်ႈဝၼ်းတၢင်းၼႆႉ ၶဝ်သွင်ၵေႃႉထဵင်ၵၼ်ယူႇတႃႇသေႇၼၼ်ႉယဝ်ႉ။ မိူဝ်ႈဝႃးၼႆႉ သႅင်ၸၢမ်တိၼ်မၼ်းပိၼ်ႈၵႂႃႇသေ ၼွင်ႉၸၢႆးၵဝ်လႆႈၵႂႃႇၸွႆႈဝႆႉလႄႈ ၶဝ်သွင်ၵေႃႉမႅၼ်ႈၵၼ်ၵႂႃႇဝႆႉဢိူဝ်ႈ။ လႆႈတူၺ်းမိူဝ်ႈၼႆႉ မိူၼ်ၼင်ႇဝႃႈ ၶဝ်သွင်ၵေႃႉၼႆႉ ပွင်ႇၸႂ်ၼႂ်းၵၼ်တႄႉဢိူဝ်ႈ။ ပေႃႈလဵင်ႉလူဝ်ႇဝူၼ်ႉၼမ်ႁဵတ်းသင်ၶႃႈလႃႇ။ ပေႃးၶဝ်လႆႈၸႂ်ၵၼ်တႄႉၵေႃႈ ၵႂႃႇယွၼ်းပၼ်သေၶႃႈလႄႈ။ မႂ်းၵေႃႈ ၸႂ်ဝႆႉၼႃႇတႄႉယဝ်ႉ။ ၶဝ်သွင်ၵေႃႉၵေႃႈ ပႆႇလႆႈပဵၼ်ၵေႃႉႁၵ်ႉၵၼ်။ ပေႃးၼွင်ႉၸၢႆးၵဝ်လၢတ်ႈဝႃႈ လႆႈၸႂ်သႅင်ၸၢမ် ႁၵ်ႉသႅင်ၸၢမ် ၵႂႃႇယွၼ်းပၼ်ၶႃႈလႄႈ ၼႆတႄႉ ၸႂ်ႈယူႇဢိူဝ်ႈ။ သမ်ႉထႅင်ႈလွင်ႈၼိုင်ႈ ပေႃးသႅင်ၸၢမ်ၼႆႉ မီးသႅတ်ႉၸႃႇၼိူဝ်ၼွင်ႉၸၢႆးၵဝ် ႁၵ်ႉၼိူဝ်ၼွင်ႉၸၢႆးၵဝ် ဢမ်ႇယူႇမိူၼ်ၼင်ႇၼၢင်းႁေႃၶမ်း ယူႇမိူၼ်ၼင်ႇၼၢင်းၶၢင်းႁေႃတႄႉ ၸႂ်ႈယူႇဢိူဝ်ႈ။ ၶႃႈယွၼ်းၵႂႃႇၵွၼ်ႇၶႃႈ။ မႃးၵဵပ်းမွၵ်ႇတိၼ်ၸဝ်ႈ တွၼ်ႈတႃႇၽႂ်လႆႈလႃႇ။ တွၼ်ႈတႃႇၽႂ်ၼႆႁႃႉ။ တွၼ်ႈတႃႇၵေႃႉဢၼ်ဢမ်ႇမႆႈႁဝ်းမိူၼ်ၽူႈၶဵၼ် ဢၼ်ဢမ်ႇၸၢင်ႈၸၢင်ႈႁဝ်းၼၼ်ႉဢိူဝ်ႈ။ ဢမ်ႇယႂ်ႇမွၵ်ႇၸိူင်ႉၼႆထႅင်ႈယဝ်ႉႁႃႉ။ ႁဝ်းၶႂ်ႈၵဵပ်းပၼ်တွၼ်ႈတႃႇ ၵူၼ်းဢၼ်လႆႈၸႂ်မွၵ်ႇၵူၺ်းဢိူဝ်ႈ။ ႁိူၺ်း ယၢမ်းလႂ်ယဝ်ႉၼႆႉ သႅင်ၸၢမ် တေထဵင်သင်ထႅင်ႈ။ သင်တေထဵင်သင်လႃႇ။ ႁဝ်းပႂ်ႉသူတင်းႁိုင် သူဢမ်ႇႁွတ်ႈမႃးလႄႈ ႁဝ်းလႆႈမႃးၵေႃႉလဵဝ်။ ႁဵတ်းၼႆဢီႈသင် ႁၼ်ယူႇမီးသွင်ၵေႃႉ။ မွၵ်ႇၽႃႉ ယႃႇပေလၢတ်ႈၼႃႇ ဝႃႈႁဝ်းတူၵ်းလိုၼ်း။ ႁဝ်းဢမ်ႇလၢတ်ႈၼႃႇ။ ႁဝ်းၵူဝ်လူတ်ႉၵူဝ်ၵူၼ်းမႃးယဵပ်ႇမွၵ်ႇလႄႈ ႁဝ်းမႃးၵဵပ်းမွၵ်ႇတဵမ်ၸဝ်ႉၵူၺ်း။ မိူဝ်ႈလဵဝ်တႄႉ မေႃမႆႈၸႂ်ၵၼ်ၼႃႇၼေႃႈ။ မႃး မႃး ႁဝ်းၵႂႃႇႁူင်းႁဵၼ်း။ ႁဝ်းဢမ်ႇလႆႈၶေႃႈတွပ်ႇသူ ႁဝ်းဢမ်ႇပၢႆႈ။ ၶေႃႈတွပ်ႇဢီႈသင်။ ႁဝ်းလၢတ်ႈလၢႆပွၵ်ႈယဝ်ႉ ႁဝ်းဢမ်ႇႁၵ်ႉသူၼႆ။ ပေႃးသူဢမ်ႇႁၵ်ႉႁဝ်း ႁဝ်းဢမ်ႇပၢႆႈ။ ႁဝ်းလၢတ်ႈလၢႆပွၵ်ႈယဝ်ႉ ႁဝ်းဢမ်ႇႁၵ်ႉသူလႆႈၼႆ။ ၼႄႈ သူ ပေႃးပိူၼ်ႈလႆႈၸႂ် ယႃႇပေႁဵတ်းပူၼ်ႉလိူဝ်ၼႂ်းပိူၼ်ႈ။ ၼႄႈ ၵဝ်ၵႂႃႇသင်ဝႆႉလႃႈ ယႃႇမႃးသုၵ်ႉယုင်ႈ။ ၼႄႈ သူ မႂ်းလၢတ်ႈတႄႉယဝ်ႉ။ ၼႄႈ မွၵ်ႇၽႃႉ ပဵၼ်သင်ၵႂႃႇ။ ဢၢႆႈၵေႃႉၼၼ်ႉ ပူၼ်ႉလိူဝ်တႄႉယဝ်ႉ။ ႁႃး မိုဝ်းသူလႆႈတင်းၸဵပ်းဝႃႈလူး။ ပဵၼ်သင် ဢိတ်းဢွၼ်ႇၵူၺ်း ၵႆႉမၢၵ်ႇႁူဝ်ၸႂ်ယူႇ။ ပွႆႇဝႆႉၸိူင်ႉၼႆဢမ်ႇလႆႈ။ မႃးလႄႈ ႁဝ်းလူဝ်ႇလႆႈၵႂႃႇႁူင်းယႃ။ ႁဝ်းဢမ်ႇၵႂႃႇ ႁဝ်းၵူဝ်လႆႈသမ်ႉၶဵမ်။ ပေႃးၸိူင်ႉၼၼ် မႃးလႄႈ ႁဝ်းလူဝ်ႇလႆႈမိူဝ်းသႂ်ႇယႃႈယႃတီႈႁိူၼ်း။ ဢေႃႈ လႃႈလႄႈၼေႃႈ။ ယႃႇပေမႃးႁပ်ႉၼွင်ႉယဝ်ႉ၊ ၼွင်ႉတေမႃးယၢမ်းလဵဝ်ယဝ်ႉၶႃႈ။ ဢေႃႈ။ မိုဝ်းသူၸဵပ်းၸိူင်ႉၼႆ ၸွင်ႇသူတေၶီႇလႆႈလူတ်ႉၶိူင်ႈ။ ဢမ်ႇပဵၼ်သင် လႆႈယူႇ။ ပေႃးၸိူင်ႉၼၼ်ၵေႃႈ မႃးလႄႈ ႁဝ်းမိူဝ်းသႂ်ႇယႃႈယႃတီႈႁိူၼ်း။ ပီႈသူၼ်းမႃးလႃႇၼွင်ႉ။ ၵေႃႉၼၼ်ႉၶႃႈပီႈ ၼွင်ႉလႆႈသူၼ်းလႅင်းၼႄ မွၵ်ႇၽႃႉလႆႈတင်းၸဵပ်းဝၢတ်ႇမႃးဢေႃႈ။ ၸႃႉ ပေႃးၸိူင်ႉၼၼ်ၵေႃႈ ၵႂႃႇဢဝ်ယႃႈယႃမႃးသႂ်ႇပၼ်ဝႆႉလႄႈ။ ၸွႆႈထႅမ်ၵၼ်လႆႈလီယူႇ၊ ပေႃးဢမ်ႇၽိတ်းၵၼ်လႆႈ ၶႅၼ်းလီဢိူဝ်ႈ။ ၵူၼ်းၸိူင်ႉၼင်ႇဢၢႆႈၼၼ်ႉ လၢတ်ႈလီလီၵေႃႈ မၼ်းဢမ်ႇမေႃပွင်ႇၸႂ်ၶႃႈပီႈ။ ၼွင်ႉ ႁဝ်းပဵၼ်ၼၢင်းယိင်း ပေႃးဢမ်ႇၵႄႈၵေႃႈ ယိၼ်းၸႂ်သေ လၢတ်ႈလီလီလႄႈ။ တေမႃးမိူဝ်ႈလဵဝ်ယဝ်ႉၼႃႇ။ ၼွင်ႉ ပီႈမီးၼႃႈၵၢၼ်တီႈၵႂႃႇတၢင်းၼွၵ်ႈၵွၼ်ႇ။ လွႆးထွင်ႇမိူဝ်းလႄႈၼႃႇ။ ဢေႃႈၶႃႈ။ ၼႄႈ မွၵ်ႇၽႃႉ ပေႃးႁွတ်ႈႁိူၼ်း ယႃႇပေမိူဝ်းၵိၼ်ပႃၼဝ်ႈၼႃႇ၊ ၵူဝ်မၼ်းၵႂ်ႈမႃးဢိူဝ်ႈ။ ၼႄႈ ယႃႈယႃၼႆႉၵေႃႈ ဢဝ်မိူဝ်းပႃးလႄႈ။ ဢေႃႈၶႃႈ ၸဝ်ႈၼၢင်းၶႃႈ။ ပဵၼ်သင်မႃးလႃႇ၊ ၵႂႃႇၽိတ်းပိူၼ်ႈမႃးထႅင်ႈယဝ်ႉႁႃႉ။ လၢတ်ႈယူႇတႃႇသေႇ ဢမ်ႇမေႃထွမ်ႇ။ ပွၵ်ႈၼႆႉတႄႉ ၶႃႈလႆႈၸွႆႈထႅမ် သႅင်ၸၢင်ႇၶႃႈဢေႃႈ။ ၸွႆႈထႅမ် ထိုင်တီႈလႆႈတၢင်းၸဵပ်းၸိူင်ႉၼႆႁႃႉ။ လီတႄႉၼေႃႈ။ သမ်ႉဝႃႈ ၶႃႈလႆႈတၢင်းၸဵပ်းဝၢတ်ႇယူႇၵေႃႈ ၵိုင်ႇတၢၼ်ႇမၼ်းယူႇၶႃႈ ၶႃႈ။ ပီႈၼၢင်းၶဝ်ၵေႃႈ ယိၼ်းၸူမ်းၼိူဝ်ၶႃႈ၊ သႅင်ၸၢင်ႇၼႆၵေႃႈ သႂ်ႇပၼ်ယႃႈယႃၶႃႈ။ ဢေႃႈ တႃႇတေလႆႈၼႃႈဢွၼ်ႇၵူၺ်း ထိုင်တီႈလႆႈတၢင်းၸဵပ်းဝၢတ်ႇၸိူင်ႉၼႆႁႃႉ။ ပေႃးၼွင်ႉပဵင်းပေႃးၸႂ်ၵေႃႈ လွင်ႈတၢင်းၸဵပ်းဝၢတ်ႇဢၼ်ၼႆႉ ၶႂ်ႈယဝ်ႉမၼ်းလႄႈ။ ၶႃႈတႄႉ တေမီးၵေႃႉႁၵ်ႉယဝ်ႉ၊ ပီႈၶႃႈလူး ဢမ်ႇပႆႇဢဝ်မေးၶႃႈႁႃႉ။ ပီႈတႄႉ ဢမ်ႇဢဝ်ယဝ်ႉ၊ ပီႈၸႂ်သိူဝ်ႈၼိူဝ်ၽူႈယိင်းၼႃႇယဝ်ႉ။ ယူႇယၢမ်းၵႆၵေႃႈ ႁဝ်းဢွၼ်ထိုင်ၵၼ်၊ ယူႇတီႈၸမ်ၸမ်ၵၼ် မိူၼ်မိူဝ်ႈယၢမ်းၼႆႉ ၶႅၼ်းႁၵ်ႉၼိူဝ်ၵၼ်။ သွတ်ႇၶႅၼ်းဢိင်ဢူဝ်း သွပ်းသၵ်းမဝ်မဝ် ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်းဢိူဝ်ႈ မၼ်းလၢတ်ႈၼႄသင်။ ၼွင်ႉတူၺ်းလႄႈတင်းၵူၼ်း ႁၼ်ၼူၵ်ႉၶဝ်သိူဝ်းမူၼ်ႈ ၸွမ်းလူမ်းၸွမ်းတွင်ႉၾႃႉၼၼ်ႉ မၼ်းပႄႉမၼ်း ႁူဝ်ၸႂ်ႁဝ်း မီးႁၵ်ႉဢၼ်လဵဝ် ဢမ်ႇပၼ်ႁႂ်ႈလႆႈပဵၼ်လွင်ႈဝႃႈၸိူင်ႉၼၼ် ၵႂၢမ်းမၼ်ႈပၼ်ၵၼ် ယုမ်ႇယမ်ၼိူဝ်ႁၵ်ႉ ၽွမ်ႉဝႆႉသဵင်လဵဝ် တႃႇတေၸႂ်လမ်သေ ပၢႆႈပႅတ်ႈလိုမ်းပႅတ်ႈ ၵၼ်ဝႆႉၵႆၵႆ။ ၼွင်ႉႁၵ်ႉ ၼွင်ႉႁၵ်ႉ ႁွင်ႉၸၢႆးတၵ်းႁွင်ႉႁႃႉ။ ၸၢႆးဢိူၺ်း ၸၢႆးဢိူၺ်း ၼွင်ႉယိင်းႁၵ်ႉမီးဝႆႉ တၼ်းတၼ်းဝႆႉ ႁဵမ်ၸၢႆးဢိူၺ်း။ ပေႃးၼွင်ႉမီးႁဵမ်ၸၢႆး ပေႃးၸၢႆးမီးႁဵမ်ၼွင်ႉ ဝႆႉတၢင်းသုၵ်ႉသၵ်ႉ မီးၸိူင်ႉၼၼ်ယဝ်ႉ တေႁႃတၢင်းသိူဝ်းမူၼ်ႈၸႂ်။ ၼွင်ႉယိင်းၵေႃႈတေၸွမ်းပီႈ ၽွမ်ႉၵၼ်ႁႃတၢင်းသိူဝ်းမူၼ်ႈၸႂ်။ ယူႇယၢၼ်ၵႆၵေႃႈ ႁဝ်းဝၼ်းထိုင်ၵၼ် ယူႇတီႈၸမ်ၸမ်ၵၼ် မိူၼ်မိူဝ်ႈယၢမ်းၼႆႉ ၶႅၼ်းႁၵ်ႉၼိူဝ်ၵၼ် သွတ်ႇၶႅၼ်းၵိင်ႇဢူဝ်း သွပ်းသႅပ်ႇမဝ်မဝ် ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်း မၼ်းလၢတ်ႈၼႄသင်။ ႁိူၺ်း ၼွင်ႉႁၵ်ႉ ၼွင်ႉႁၵ်ႉ ပေႃးၸၢႆးႁွင်ႉႁႃၼွင်ႉ ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်း မၼ်းလၢတ်ႈၼႄသင်။ ႁိူၺ်း ၼွင်ႉႁၵ်ႉ ၼွင်ႉႁၵ်ႉ ပေႃးၸၢႆးႁွင်ႉႁႃၼွင်ႉ ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်း မၼ်းလၢတ်ႈၼႄသင်။ ၼႄႈ ယိင်းၼွင်ႉ ထိုင်ယၢမ်းလဵဝ် သူတိုၵ်ႉမၵ်းမၢၵ်ႇၽိတ်ႉၽဵတ်းၽဵတ်းယူႇႁႃႉၼႆႉႁႃႉ။ ဝၼ်းၵႃႈႁိုဝ်ၵေႃႈယဝ်ႉ ပေႃးဢမ်ႇပႃးမၢၵ်ႇၽိတ်ႉၼႆ မၼ်းဢမ်ႇထိုင်ၸႂ်။ မၵ်းၶၼ်ႁိုဝ်ၵေႃႈယဝ်ႉၼႃႇ ယွမ်းသေၵိၼ်ၼိုင်ႈၼိုင်ႈလႄႈ။ တီႈႁိူၼ်းႁဝ်းၵေႃႈ မီးႁဝ်းၵေႃႉလဵဝ်ၵူၺ်း မၵ်းမၢၵ်ႇၽိတ်ႉ။ ၼွင်ႉႁဝ်းသင်ၸမ်တႄႉ ဢမ်ႇမၵ်းသေဢိတ်း။ ဢေႃႈ ၼႄႈ သူဝႃႈယိင်းသင်ၸမ်ၼႆ ႁဝ်းလူဝ်ႇလၢတ်ႈသူဢၼ်ၼိုင်ႈဢိူဝ်ႈၼႃႇ။ ဢီႈသင်လႃႇ လၢတ်ႈမႃးလႄႈ။ ႁဝ်းႁၼ်ၼွင်ႉယိင်းသူ ၶီႇလူတ်ႉၶိူင်ႈတၢင်း ၽူႈၸၢႆးၵေႃႉၼိုင်ႈ ႁၢၼ်ႉသွင်သၢမ်ပွၵ်ႈယဝ်ႉၼႃႇ။ ႁၢင်ႈၽၢင်မၼ်းပဵၼ်ၸိူင်ႉႁိုဝ်။ ဢမ်ႇႁၢင်ႈႁၢႆႉၼင်ႇၵဝ်ႇ ယၢပ်ႇၵူၼ်းလီယူႇၵူၺ်းၼႃႇ။ ပေႃးဝႃႈၶဝ်သွင်ၵေႃႉႁၵ်ႉၼိူဝ်ၵၼ် မီးသၸ်ႉၸႃႇၼိူဝ်ၵၼ်တူၺ်း ႁဝ်းဢမ်ႇဝႃႈသင်။ ႁႂ်ႈၼွင်ႉယိင်းႁဝ်းလႆႈပိုင်ႈဢိင်သေ လႆႈၵတ်းယဵၼ်ၸႂ်ၵူၺ်းလႃႈ ႁဝ်းဢမ်ႇသီးသင်ယဝ်ႉ။ တွၼ်ႈတႃႇယိင်းသင်ၸမ်တႄႉ ဝႆႉသေၵွၼ်ႇ သူလူးတေႁဵတ်းသၢဝ်လူင်ၵူၺ်းယဝ်ႉႁႃႉ။ ႁဝ်းဢမ်ႇၶႂ်ႈဝူၼ်ႉလွင်ႈၼႆႉယဝ်ႉ။ ၼွင်ႉ ပီႈမီးလွင်ႈၶႂ်ႈထၢမ်ၼွင်ႉဢိတ်းၼႃႇ။ ဢေႃႈ ထၢမ်မႃးၶႃႈလႄႈ။ ပီႈငိၼ်းဝႃႈ ၼွင်ႉၵႂႃႇၸွမ်းၵူၼ်းၸၢႆးၵေႃႉၼိုင်ႈၼႆ တွင်းၸႂ်တႄႉ။ ၸႂ်ႈၶႃႈဢေႃႈ။ ၼွင်ႉလႆႈတင်းသၢႆမွၵ်ႇၾႃႉ ပဵၼ်ၵေႃႉႁၵ်ႉၵၼ်ၵႂႃႇယဝ်ႉၶႃႈ။ ၼွင်ႉယိၼ်းဢၼ်ၼႆႉ ၸိူင်ႉႁိုဝ်လႃႇ။ ယိင်ႈဢၼ်ဝႆႉ ဢၢင်ႈတေတႄႇပွႆးပွင်ၶႅၵ်ႇၸွမ်းၵၼ်ၼႆၶႃႈဢေႃႈ။ ၼွင်ႉၵေႃႈ ဢၢင်ႈလၢတ်ႈၼႄပီႈယူႇ ၵူၺ်းၵႃႈ ၼွင်ႉဢမ်ႇႁတ်းလၢတ်ႈၶႃႈ။ မီးႁဝ်းသွင်ၵေႃႉပီႈၼွင်ႉဢိူၺ်း။ ၼွင်ႉႁဵတ်းသင်ဢမ်ႇႁတ်းလႃႇ။ ႁဝ်းပဵၼ်ၽူႈယိင်း လူဝ်ႇလႆႈမေႃယူႇမေႃၵိၼ် ၵူဝ်ပိူၼ်ႈလႆႈသႄႉမႄးဢိူဝ်ႈၼႃႇ။ ဢေႃႈၶႃႈ။ ပေႃးၸိူင်ႉၼၼ် ၼင်ႇႁိုဝ်ၵူၼ်းၼုမ်ႇၶဝ်တေလႆႈမိူတ်ႈၵိုဝ်းၵၼ် ပေႃးသႂ်ႇမေႃႇၽႃႉတၼ်းၼႆ ႁဝ်းမႃးလႄႇတီႈႁိူၼ်းလႄႈ။ ၶႃႈ ပေႃးၸိူင်ႉၼၼ်ၵေႃႈ ၼွင်ႉတေသိုပ်ႇၽူင်းၼႃႈတၼ်းယူႇၶႃႈ။ ႁႄႇလူဝ်ႇ။ ႁႄႇလူဝ်ႇ မေႃၽႃႉႁႃႉ။ ဢေႃႈ ၸႂ်ႈၶႃႈ၊ ပဵၼ်ပီႈသၢင်ႇမေႃၽႃႉဢေႃႈ။ သင်ၸမ်ဢေႃႈ၊ ၶႂ်ႈလၢတ်ႈတေႃႇမေႃၽႃႉဢိတ်းၶႃႈ။ ဢေႃႈ ယိပ်းဝႆႉၵမ်းၶႃႈၼႃႈ။ ဢေႃႈၶႃႈ။ ႁေး ၼွင်ႉၸၢႆး ၼွင်ႉၸၢႆး ႁေး ၼွင်ႉၸၢႆး ၽူင်းမႃးၼႆႉ။ ၶႃႈၼႃႈ ၶႂ်ႈၼွၼ်းယူႇ။ ႁေး ၼွင်ႉၸၢႆး သၢင်ႇသၢမ်သီႇၽူင်းမႃးၼႆႉ။ သၢင်ႇသၢမ်သီႇၽူင်းမႃးၶႃႈ။ ႁေး ႁႄႇလူဝ်ႇ။ ႁႄႇလူဝ်ႇ သၢင်ႇသၢမ်ႁႃႉ။ ပႆလုၵ်ႉႁႃႉ။ တိုၵ်ႉလုၵ်ႉၵူၺ်း တႃႇၼွၼ်းၽၼ်ၼၼ်ႉသူယူႇ။ ပူၼ်ႉလိူဝ်ၼႆယဝ်ႉ။ မၼ်းၼႆႉ မေႃၽႃႉတေၵႂႃႇလႂ်။ သၢင်ႇသၢမ်ၶႂ်ႈၵႂႃႇလႂ်လႃႇ ႁဝ်းတေၵႂႃႇသူင်ႇပၼ်။ ၶႂ်ႈၵႂႃႇလႂ်တႄႉ ဢမ်ႇၸႂ်ႈ၊ ပေႃးဝႃႈမေႃၽႃႉတၼ်းၼႆ ႁွင်ႉၵူၼ်းလူင်မႃးလႄႇတီႈႁိူၼ်းလႄႈ။ တေလႆႈမႃးယွၼ်းယဝ်ႉႁႃႉ။ ဢမ်ႇၸႂ်ႈၸိူင်ႉၼၼ်။ ႁႂ်ႈၵူၼ်းလူင်ၶဝ်မိုတ်ႈၵိုဝ်းၵၼ်ဝႆႉၸိူင်ႉၼၼ်ၵူၺ်း။ လီတႄႉယဝ်ႉ တေလႆႈၶဝ်ႈဢွၵ်ႇၵၼ်ငၢႆႈ။ ပီႈသၢဝ်ႁူႉယဝ်ႉ၊ ပီႈသၢဝ်ထၢမ်ၼႆ ႁဝ်းလႆႈလၢတ်ႈၼႄယဝ်ႉ။ ပေႃးၸိူင်ႉၼၼ် ပီႈသၢဝ်သူၸႂ်ႉႁွင်ႉႁႃႉ။ ၸႂ်ႉယဝ်ႉ။ ပေႃးၸိူင်ႉၼၼ် ႁဝ်းတေႁွင်ႉပီႈၸၢႆးႁဝ်းမႃး။ ပီႈၸၢႆးသူတၼ်းယူႇႁႃႉ။ တၼ်းၵေႃႈတေလႆႈတၼ်းယဝ်ႉ၊ တွၼ်ႈတႃႇၼွင်ႉၸၢႆးမၼ်းၵူၺ်း ႁဝ်းတေလႆႈမႃးလၢႆမူင်းလႃႇ။ မႃးမွၵ်ႈ 11 မူင်းၶိုင်ႈလႄႈ မႃးၵိၼ်ၶဝ်ႈဝၼ်းတီႈႁိူၼ်းႁဝ်းလႄႈ ႁဝ်းတေႁုင်ပႂ်ႉဝႆႉ။ ပေႃးလႆႈၸႂ်ႁွႆးမိုဝ်းသူသေ ဢမ်ႇၽၢတ်ႇလႆႈလူး တေႁဵတ်းၸိူင်ႉႁိုဝ်လႃႇ။ ပေႃးလႆႈယဝ်ႉ ပူၼ်ႉလိူဝ်ၼႃႇ ဢမ်ႇပႆႇလႆႈသုၵ်ႈၼႃႈ ဢမ်ႇၸႂ်ႈႁႃႉ၊ ၵႂႃႇသုၵ်ႈၼႃႈသေလႄႈ။ ဢေႃႈ လီယဝ်ႉၶႃႈ လီယဝ်ႉၶႃႈ။ ဝၼ်းမိူဝ်ႈၼႆႉ ၼႃႈတႃၼွင်ႉ ၸိုၼ်ႈသႂ်တႄႉယဝ်ႉ။ ၽူင်းမႃးတဵမ်ၸဝ်ႉလႄႈ သိူဝ်းၸႂ်ႁႃႉ။ တေလၢတ်ႈသင်လႃႇ၊ လၢတ်ႈလႄႈ၊ မႃးႁႃဝႆႉၼႃႈတႃယုမ်ႉယူႇ။ ၶႂ်ႈလႆႈသင်၊ ၶႂ်ႈလႆႈမေးႁႃႉ။ ၶႂ်ႈလႆႈမေးၼႆႉ ၸႂ်ႈၶႃႈ။ ၵူၺ်းၵႃႈဝႃႈ ၵပ်းၵၢႆႇၸွမ်းလွင်ႈၵၼ်ၼၼ်ႉဢေႃႈ။ ၸိူင်ႉႁိုဝ်လႃႇ၊ သပ်းလႅင်းၼႄပီႈတူၺ်းလူး။ ၸိူင်ႉၼႆၶႃႈၼႆႉပီႈ၊ ဝၼ်းမိူဝ်ႈၼႆႉ သႅင်ၸၢမ်ႇသီႇၽူင်းမႃး မၼ်းမွၵ်ႇႁဝ်းၶႃႈသွင်ၵေႃႉၵိၼ်ၶဝ်ႈၶႃႈဝႃႈ။ ႁဝ်းသွင်ၵေႃႉပီႈၼွင်ႉၵၼ်ပၼ်ၵႂႃႇၶႃႈၼေႃႈ။ ၼွင်ႉၸၢႆးၵေႃႈ ဢမ်ႇလၢတ်ႈၼႄပီႈဝႆႉဢွၼ်တၢင်း။ မိူဝ်ႈၼႆႉ ပီႈမီးလွင်ႈၼႃႈၵၢၼ်ဢေႃႈ။ ပီႈၵေႃႈ မီးၼႃႈၵၢၼ်ၵေႃႈ ၸွင်ႇၶႂ်ႈႁဵတ်းၶႃႈလႄႈ။ ၶႃႈလႆႈလၢတ်ႈဝႆႉဝႃႈ ႁဝ်းၶႃႈတေမႃးၼႆဢေႃႈ။ ယႃႇပေႁဵတ်းႁႂ်ႈၼႃႈတႃၼွင်ႉလႆႈၼႃႇ။ ဢိူဝ်ႈ ပေႃးၼွင်ႉၸၢႆးၶႂ်ႈပီႈၸွမ်းၼႆၵေႃႈ ပီႈတေၸွမ်းပၼ်ၼႃႇ။ ႁဵတ်းၼႆၶႃႈၵႂႃႇ။ ၼႆႉ ပႃႈလၢတ်ႈယူႇ ႁႂ်ႈယူႇၵတ်းၵတ်းယဵၼ်ယဵၼ်ၼႆၵေႃႈ လၢတ်ႈဢမ်ႇလႆႈ။ ပႃႈ။ ပေႃးဝႃႈ တွၼ်ႈၼႃႈ ႁဝ်းသွင်ၵေႃႉပီႈၼွင်ႉၵႃႈတႄႉ ဢမ်ႇပဵၼ်သင်။ မိူဝ်ႈလဵဝ် ၶႅၵ်ႇၼွင်ႉၶႃႈ တေမႃးၵူဝ်မၼ်းၼႃႇလႄႈၶႃႈဢေႃႈ။ ၵူဝ်ႁွႆးမိုဝ်းပႃႈဢမ်ႇဝၢၼ်ႁႃႉ။ ဢမ်ႇၸႂ်ႈၶႃႈ။ ပေႃးၸွႆႈၵၼ်ႁဵတ်းၵေႃႈ ၸဵဝ်းယွၼ်းၼၼ်ႉၶႃႈၼႃႇ။ ၼႄႇ ပႃႈၵေႃႉလဵဝ် ၶပ်ႉၶိုင်ၵူၺ်းၵေႃႈ ၶိုတ်းၶၢဝ်းယၢမ်းယူႇၼႃႇ။ ၵွၼ်ႇလႄႈ သွင်ၵေႃႉပီႈၼွင်ႉၵေႃႈ ဢၢပ်ႇၼမ်ႉၵွၼ်ႇလႄႈ ၵမ်းၶႅၵ်ႇတေမႃးယဝ်ႉ။ ဢေႃႈ ဢေႃႈ ၵႂႃႇၵႂႃႇ။ ပီႈၸၢႆးႁဝ်းၵေႃႈ ႁိုင်ၼႃႇ ႁဵတ်းသင်ၵေႃႈဢမ်ႇႁူႉ။ ၸၢႆးသႅင် လၢႆမူင်းယဝ်ႉ။ 11 မူင်းယဝ်ႉၶႃႈ။ ဢၼ်ၼႆႉၵေႃႈ သုမ်းမိူဝ်ႈလဵဝ်ၼႆႉ ၵူၼ်းႁူႉၸၵ်း ပေႃႈလဵင်ႉဢွၼ်ႇၶႃႈႁႃႉ ပေႃႈလဵင်ႉလူင်။ ၵူၼ်းႁူႉၸၵ်းႁိုဝ် ပဵၼ်သင်လႃႇ။ ၽႂ်တေႁူႉၶႃႈလႃႇ ႁႃၶိုၼ်းႁိုင်ပေႃးထၢၼ်ႇၼႆႉ ထၢင်ႇဝႃႈပဵၼ်ၵူၼ်းႁူႉၸၵ်းမၼ်းၶႃႈဢေႃႈ။ ႁဝ်းတေၵႂႃႇတူၺ်းၵမ်း။ ဢေႃႈၶႃႈ။ ပီႈၸၢႆးႁဝ်း ဢမ်ႇပၼ်ယဝ်ႉၶႃႈႁႃႉ၊ တေမီး 11 မူင်းယဝ်ႉၶႃႈ။ တေယဝ်ႉယဝ်ႉ။ ပေႃးပီႈၼိုင်ႈၶူမ်းၶႅမ်ႉလႅပ်ႈၸိုင် ၶေႃပိူၼ်ႈလႆႈထၢင်ႇလဵၵ်ႉၼိုင်ႈ ၼွင်ႉၸၢႆးဢိူၺ်း။ ပီႈၸၢႆးႁဝ်းၼႆႉ ၼွင်ႉယဝ်ႉ။ ယဝ်ႉယဝ်ႉ မႃးလႄႈ ႁဝ်းၵႂႃႇ။ ၼွင်ႉ တေမႃးဢိူဝ်ႈ၊ ၶဝ်တေၸွမ်းတၢင်းၵေႃႈ ပဵၼ်လႆႈယူႇ။ ၼႄႈ ၼွင်ႉ ၽၢႆႇၼႃႈၽူႈယႂ်ႇ ယူႇၼိမ်ၼိမ်ၼႃႈ။ ၼႄႈ ႁွတ်ႈမႃးယဝ်ႉ ၵႂႃႇႁပ်ႉတွၼ်ႈၼႆလႄႈၼေႃႈ။ ပီႈၼၢင်းလူင်းမႃးၶႃႈ။ ပီႈ ၸၢႆးမွၵ်ႇၾႃႉၶဝ် ၶျႃႉမႃးယဝ်ႉၶႃႈ။ ၸၢႆးမွၵ်ႇၾႃႉ ပီႈၸၢႆးသူၼႆႉ ပဵၼ်ၵေႃႉၼႆႉ။ ဢေႃႈ ၸႂ်ႈၶႃႈဢေႃႈ။ ၼွင်ႉၸၢႆး ပီႈသၢဝ်ၶူးၼွင်ႉၸၢႆးၼႆႉ ပဵၼ်မၼ်းၼႃႇ။ ပီႈတေလႆႈၸႂ်ႉၶဝ်ႁၢင်ႈႁႅၼ်းၽိူၼ်ၶဝ်ယဝ်ႉၶႃႈ။ ႁႂ်ႈၶဝ်ထွၵ်ႇပႅတ်ႈမူတ်းမူတ်း။ ပီႈပဵၼ်သင်ၶႃႈလႃႇပီႈ။ လူဝ်ႇထၢမ်သင်မႃးၵၼ်ၼႆႉ။ မႃးႁဝ်းမိူဝ်း။ ပဵၼ်သင်ၶႃႈလႃႇပီႈၸၢႆး။ ယႃႇပေထၢမ်သင် မိူဝ်းၼႆႉၵေႃႈမိူဝ်းလႄႈ။ ၼႄႈ လုၵ်ႉၶႆႇၶမ်း ယႃႇပေႁႂ်ႈၼွင်ႉၸၢႆးသူမႃးၵပ်းၵၢႆႇတင်းၼွင်ႉယွတ်ႈထႅင်ႈ။ သူလႄႈတင်းၼွင်ႉၸၢႆးသူၵေႃႈ ယႃႇပေမႃးယဵမ်ႈၼႂ်းဝၢင်းႁဝ်းထႅင်ႈ။ ပီႈ ပီႈလၢတ်ႈသင်ၶႃႈလႃႇပီႈ။ လုၵ်ႉသူ။ ၼႄႈ ပႃႈယိင်းၼွင်ႉ ဢၼ်ႁဝ်းမႃးတီႈၼႆႈၼႆႉ ၵွပ်ႈဝႃႈႁဝ်းဢမ်ႇႁူႉ သႅင်ၸၢမ်ႇႁႂ်ႈၼွင်ႉယိင်းသၢဝ်သူလႄႈ ႁဝ်းမႃးၵူၺ်းဢိူဝ်ႈ။ လီၸင်းတိၼ်ႁဝ်းတႄႉယဝ်ႉ သဵင်ႈၶၢဝ်းယၢမ်းလၢႆ။ ၼွင်ႉၸၢႆး မႃးဢဝ်မိူဝ်း။ ပဵၼ်သင်ၶႃႈလႃႇပီႈၸၢႆး။ ဢမ်ႇလူဝ်ႇထၢမ်သင် မိူဝ်းၼႆႉၵေႃႈမိူဝ်းၼၼ်ႉၼႃႇ။ မိူဝ်ႈယူႇၸမ်ႁၵ်ႉမၼ်းဢမ်ႇယၢၼ် ၵႂၢမ်းဢွၼ်ႇဢူၼ်ႈၵႆႉလၢတ်ႈၸမ်ႁူ လိုမ်းၵႂၢမ်းလၢတ်ႈဢုပ်ႇယဝ်ႉ ယၢၼ်ပၢႆႈမိူဝ်းၵႂႃႇ။ တီႈၸႂ်ဢူၼ်ႈႁၵ်ႉပီႈယူႇၵေႃႈ မၼ်ႈၸႂ်ႁူမ်ႈၸၢႆးယႃႇၸၼ်ပႅတ်ႈ ႁွႆးၸဵပ်းၸႂ်ပၼ်မႃး တိုၵ်ႉၵႅၼ်ႇ ႁူဝ်ၸႂ်ဢၼ်ၸဵပ်း ပဵၼ်မၼ်းၼႃႇ ၵပ်းၵႅၼ်ႇတိူဝ်းမႃးၼမ် ၸဵပ်းမႃးႁူဝ်ၸႂ် ၶၢမ်ႇတၢမ်ၵႂႃႇဝႆႉႁိုဝ် ၽၢတ်ႇယၢၼ်ႁိုင်မႃး ၶႄႇတေလိုမ်း ယူႇၵႆၵိုင်မႃး ၸဵပ်းဢၼ်ၵႅၼ်ႇ မၼ်းႁၢႆ ဝၼ်းမိူဝ်ႈၼႃႈ။ ၼႆႉ ၼႃႈတႃၼွင်ႉ ၸိုဝ်ႈသႂ်တႄႉယဝ်ႉ။ ၽွင်းမႃးထိုင်ၸဝ်ႉလႄႈ သိုဝ်ႈသႂ်ႁႃႉ။ ႁၼ်ႁိုင်မႃးၸိုင်သွင်ႁႃႈ ယူႇတေၸၢင်ႈလပ်းၾႆးဢၼ်ပိူင်ၼႂ်းၸႂ် ႁူမ်ႇသိမ်းလွင်ႈမႆႈယွၼ်ႇသီၼႂ်းၸႂ်ၵေႃႈလႄႈ။ ၼွင်ႉ တေမႃးဢေႃႈ။ ၶဝ်တေၸွမ်းတၢင်းၵေႃႈပဵၼ်လႆႈယူႇ။ ၸိူင်ႉၶႃႈလႃႈပီႈ၊ ပီႈၶဝ်ႁဵတ်းၸိူင်ႉၼၼ် ၶႃႈပွင်ႇၸႂ်သေဢိတ်း။ ၼႆႉ ၼွင်ႉဢမ်ႇလူဝ်ႇပွင်ႇၸႂ်သင်။ တေႃႇဝၼ်းမိူဝ်ႈၼႆႉၵႂႃႇ ဢမ်ႇလူဝ်ႇၵပ်းၵၢႆႇတင်းသႅင်ၸၢမ်ထႅင်ႈ။ ပေႃးဝႃႈပဵၼ်တၢင်ႇၵေႃႉၼႆလႄႈ ၶႂ်ႈသဵင်ႈၶႂ်ႈၶႃႈယဝ်ႉ ပီႈလႆႈၵႂႃႇယွၼ်းပၼ်။ တေႃႇဝၼ်းမိူဝ်ႈၼႆႉၵႂႃႇ ယႃႇၵပ်းၵၢႆႇတင်းသႅင်ၸၢမ်ထႅင်ႈ။ ပဵၼ်သင် သႅင်မွၵ်ႇၽၢတ်ႇ မီးတၢင်းၽိတ်းသင်ၶႃႈ။ သႅင်ၸၢမ်ၼၼ်ႉ မၼ်းမီးတၢင်းၽိတ်းသင်ၶႃႈလႃႇ။ တႃမၼ်းမွတ်ႇၶႃႈ တုတ်ႉၶႃႈ ဢမ်ႇၼၼ်ၵေႃႈ ၶႃမၼ်းၶႄႉၶႃႈ။ တတ်းၼႆၵေႃႈ တတ်းဝႆႉလႄႈ။ တတ်းလႆႈၶႃႈ။ ၵႃႈၽၵ်းလႆႈလိူၵ်ႈဝႆႉယဝ်ႉၶႃႈလူး။ ယႃႇပေတေႃႇၶိုၼ်းပီႈ။ ထႅင်ႈလွင်ႈၼိုင်ႈ ပီႈယိင်းၼွင်ႉႁၼ်ပီႈသေယဝ်ႉ ၶေႃႈၵႂၢမ်းမၼ်းလၢတ်ႈၼၼ်ႉ ၶႅင်တႄႉယဝ်ႉ။ ပီႈလၢတ်ႈ မီးလွင်ႈတၢင်းမၼ်း။ ဢမ်ႇမီးလွင်ႈတၢင်းမၼ်း ဢမ်ႇမီးလွင်ႈတၢင်းမၼ်းၼႄႇ။ ယွၼ်ႉပိူဝ်ႈလွင်ႈသုၵ်ႉယုင်ႈပီႈၶဝ်တင်းသွင်သေယဝ်ႉ လွင်ႈတၢင်းႁႃးသွင်ၵေႃႉ လႆႈသုတ်းသဵင်ႈယဝ်ႉႁႃႉ။ ပီႈၼႆႉ မီးလွင်ႈတၢင်းမၼ်း။ ႁႅမ်ၶႃႈလႄႈပီႈ၊ ဢမ်ႇႁူႉလွင်ႈတၢင်းမၼ်းသင်သေ ထုၵ်ႇပီႈႁႅမ်။ ႁႅမ်ႁႂ်ႈတႃႇတၢႆၶႃႈလႄႈ။ မီးလွင်ႈတၢင်းႁိုဝ် ဢမ်ႇမီး ဝႆႉသေၵွၼ်ႇ။ ပေႃးပီႈလၢတ်ႈယဝ်ႉ ၶႂ်ႈတႅပ်းတတ်းၸိူင်ႉႁိုဝ်ၵေႃႈ တႅပ်းတတ်းလႄႈ။ ပီႈမႆႈၸႂ်တူၼ်ႈၼႃႇၼွင်ႉဢိူၺ်း။ ၼွင်ႉတေပွင်ႇၸႂ် ပီႈတေလၢတ်ႈၼႄၼႃႇ။ ယူႇယၢမ်းၵႆၵေႃႈ ႁဝ်းဢွၼ်ထိုင်ၵၼ်၊ ယူႇတီႈၸမ်ၸမ်ၵၼ် မိူၼ်မိူဝ်ႈယၢမ်းၼႆႉ ၶႅၼ်းႁၵ်ႉၼိူဝ်ၵၼ်။ သွတ်ႇၶႅၼ်းဢိင်ဢေႃႈ သွပ်ႇသပ်းမဝ်မဝ် ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်းဢိူဝ်ႈ မၼ်းလၢတ်ႈၼႄသင်။ ၼွင်ႉတူၺ်းလႄႈတင်းတူၼ်ႈ ႁၼ်ၼူၵ်ႉၶဝ်သိူဝ်းမူၼ်ႈ ၸွမ်းလူမ်းၸွမ်းတွင်ႉၾႃႉၼၼ်ႉ မၼ်းပေႉမႃးတူၺ်းႁၢင်ႈလီ။ တီႈၼႃႈၼွင်ၼမ်ႉၼႃႈ ႁၼ်မီးပႃလူၺ်ႈလႄႈ သလွၼ်ႇၼႃႈၵႄႈၼမ်ႉ တူၺ်းယဝ်ႉငိၼ်းၵၢတ်ႇယဵၼ်ၸႂ်ပႃၼွင်ယဝ်ႉ။ ၽၢႆႇၸၢႆးၵေႃႈမိူၼ်ၸိူင်ႉၼၼ် ၼွင်ႉလႄႈပီႈ ႁၵ်ႉယဝ်ႉႁၵ်ႉၵၼ်။ မၢၵ်ႇႁူဝ်ၸႂ်ႁဝ်း မီးႁၵ်ႉဢၼ်လဵဝ် ဢမ်ႇပၼ်ႁႂ်ႈလႆႈပဵၼ်လွင်ႈဝႃႈၸိူင်ႉၼၼ် ၵႂၢမ်းမၼ်ႈပၼ်ၵၼ်။ ယုမ်ႇယမ်ၼိူဝ်ႁၵ်ႉ ၽွမ်ႉဝႆႉသဵင်လဵဝ် တႃႇတေၸႂ်လမ်သေ ပၢႆပႅတ်ႈလိုမ်းပႅတ်ႈ ၵၼ်ဝႆႉၵႆၵႆ။ ၼွင်ႉႁၵ်ႉ ၼွင်ႉႁၵ်ႉ ႁွင်ႉၸၢႆးတၵ်းႁွင်ႉႁႃႉ။ ၸၢႆးဢိူၺ်း ၸၢႆးဢိူၺ်း ၼွင်ႉယိင်းႁၵ်ႉ မီးဝႆႉတၼ်းတၼ်းဝႆႉ ႁႅမ်ၸၢႆးဢိူၺ်း။ ပေႃးၼွင်ႉမီးႁႅမ်ၸၢႆး ပေႃးၸၢႆးမီးႁႅမ်ၼွင်ႉ ဝႆႉတၢင်းသုၵ်ႉသၵ်ႉ မီးၸိူင်ႉၼၼ်ယဝ်ႉ တေႁႃတၢင်းသိူဝ်းမူၼ်ႈၸႂ်။ ၼွင်ႉယိင်းၵေႃႈတေၸွမ်းပီႈ ၽွမ်ႉၵၼ်ႁႃတၢင်းသိူဝ်းမူၼ်ႈၸႂ်။ ယူႇယၢၼ်ၵႆၵေႃႈ ႁဝ်းဝၼ်းထိုင်ၵၼ် ယူႇတီႈၸမ်ၸမ်ၵၼ် မိူၼ်မိူဝ်ႈယၢမ်းၼႆႉ ၶႅၼ်းႁၵ်ႉၼိူဝ်ၵၼ်။ သွတ်ႇၶႅၼ်းဢိင်ဢေႃႈ သွပ်ႇသပ်းမဝ်မဝ် လဵင်ႉၶႃႈ။ ဢီႈသင်လႃႇ။ မႄႈလဵင်ႉႁဝ်းႁွတ်ႈမႃးယဝ်ႉၶႃႈဢေႃႈ။ မႄႈလဵင်ႉတီႈလႂ်မႃးလႃႇၼႆႉ။ မႄႈလဵင်ႉၶဵဝ်ၶႃႈဢေႃႈ။ မႄႈလဵင်ႉၶဵဝ်ဢီႈသင်လႃႇ။ ပီႈယိင်းၼွင်ႉၶႃႈ။ ႁႃး ယိင်းၼွင်ႉၼႆဢႃႈ။ ဢေႃႈၶႃႈ။ ၵဝ်ႁွင်ႉမႃးလႆႈၵေႃႈၼႃႇ။ ယိင်းၼွင်ႉ မႃး မႃး မႃးၼင်ႈလႄႈ။ ႁဝ်းဢမ်ႇတၼ်းၵႂႃႇႁပ်ႉသူလႄႈ ႁဝ်းလူဝ်ႇမႆႈၸႂ်ယူႇဢိူဝ်ႈၼႆ။ လႆႈယူႇ ပေႃးသူမႃး ႁဝ်းၵေႃႈၼႃႈၵၢၼ်တီႈလူးဢိူဝ်ႈ။ ၼႃႈၵၢၼ်လူးတႄႉ ၼွင်ႉယႂ်ႇ တီႈတႄႉ ႁဝ်းဢမ်ႇတမ်းၸႂ်ၵေႃႉၶဝ်ၼၼ်ႉၼႃႇ။ လႆႈဢႃႈ။ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းလႆႈႁၼ်ၼႃႈ ယိင်းၼွင်ႉၼႆတႄႉ ဢၼ်ႁဵတ်းၵၢၼ်ႁိူဝ်ႉမိူဝ်ႈၼႆႉၵေႃႈ ႁၢႆသဵင်ႈမူတ်းယဝ်ႉ။ လၢတ်ႈၵေႃႈလိူဝ်မႃးတႄႉတႄႉ ၵမ်းပိူၼ်ႈၼႆႉ ငိၼ်းမူတ်းယဝ်ႉၼႃႇ။ ၼၼ်ႉၵေႃႈလီယူႇလူး ပိူၼ်ႈၵေႃႈတေၶွႆႁဝ်းသွင်ၵေႃႉသေ တေမေႃႁၵ်ႉၵၼ်ၼၼ်ႉၼႃႇ။ မိူဝ်ႈလဵဝ် ႁွတ်ႈမႃးယဝ်ႉၼႆတႄႉ တေၽႅၼ်ႇတူၺ်းၼႃႈၵၢၼ် ၸႃႇၵိူဝ်ႇဝၢၼ်ႈႁဝ်းသေ ၸင်ႇလႆႈမိူဝ်းလႆႈၼႃႇ။ လွႆးလွႆး ၸင်ႇလႆႈမိူဝ်းၼႃႇ။ ယိင်း ႁဝ်းသွင်ၵေႃႉ တေပွႆးပၢင်ၶႅၵ်ႇသွမ်းၵၼ်ၼေႃႈ။ ဢမ်ႇဝႆႉၼႃႇ ပူၼ်ႉတီႈႁႃႉ။ ဢမ်ႇၶႂ်ႈတေပွႆးပၢင်ၶႅၵ်ႇသွမ်းႁဝ်းႁႃႉ ပေႃးၼၼ်။ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ တေပွႆးပၢင်ၶႅၵ်ႇသွမ်းႁဝ်း ဢမ်ႇၸႂ်ႈႁႃႉ။ ၸႂ်ႈတႄႉဢႃႈ။ ဢႃႈ ၸူမ်းတႄႉဢႃႈ။ ၸႂ်ႈတႄႉဢႃႈ ယိင်း။ ဢေႃႈၶႃႈ။ ၵူၺ်းၵႃႈ ပီႈတေလႆႈမိူဝ်းယူႇၸွမ်းၼွင်ႉဢႃႈၼႃႈ။ ဢႃႈ ၼၼ်ႉတႄႉဢမ်ႇပဵၼ်။ ယိင်းမိူဝ်းယူႇၸွမ်းပီႈလႄႈၼႃႈ။ တေဢမ်ႇလႆႈၶႃႈ။ ၽၢႆႇၼွင်ႉၵေႃႈ မီးၼွင်ႉယိင်းၵေႃႉလဵဝ်ၵူၺ်း။ တိုၵ်ႉလဵၵ်ႉ တိုၵ်ႉၶိုၼ်ႈႁူင်းႁဵၼ်းယူႇ။ တေပွႆႇပႅတ်ႈမၼ်းၵေႃႉလဵဝ်ၵေႃႈဢမ်ႇပဵၼ်။ ပေႃးၸိူင်ႉၼၼ်ၵေႃႈ ႁွင်ႉမႃးၸွမ်းဢမ်ႇလီႁႃႉ။ ပီႈၵေႃႈမီးၼွင်ႉၸၢႆးၵေႃႉလဵဝ် တေဝႆႉပႅတ်ႈၵေႃႈဢမ်ႇလႆႈ။ ယဝ်ႉၵေႃႈ ၶိုၼ်ႈပႆၼႆႉတႄႉ သင်ထုၵ်ႇသေပိူၼ်ႈယဝ်ႉ။ ၼၢင်းယိင်းဢၼ်ဝႃႈၼႆႉ ပေႃးဝႃႈတေၼႃႈႁိူၼ်းၼႆ လူဝ်ႇလႆႈမိူဝ်းယူႇၸွမ်းၽၢႆႇၽူႈၸၢႆး ဢမ်ႇၸႂ်ႈႁႃႉ။ ၵမ်းမိူဝ်ႈလဵဝ်ၼႆႉ ၶိုၼ်ႈၶူၺ်ၵေႃႈမီးယူႇလူး။ ၶိုၼ်ႈၶူၺ်ၵေႃႈဢမ်ႇပဵၼ်သင်။ ၼၼ်ႉတႄႉဢမ်ႇပဵၼ်ယဝ်ႉယိင်း။ မိူဝ်ႈလဵဝ်ၼႆႉ ၸႃႇၵိူဝ်ႇဝၢၼ်ႈပီႈၵေႃႈ တိုၵ်ႉတေလႆႈၸိုဝ်ႈသဵင်မႃးၵူၺ်း။ လွင်ႈပၢႆးမၢၵ်ႈမီးၼႆတႄႉ ယူႇၽၢႆႇလႂ်ၵေႃႈ ႁဵတ်းလႆႈယူႇလူး။ ဢမ်ႇလွင်ႈယႂ်ႇသင်။ ပေႃးဝႃႈ ပီႈႁၵ်ႉၼွင်ႉတႄႉၵေႃႈ မိူဝ်းယူႇၸွမ်းၼွင်ႉလႄႈၼႃႈ။ ပီႈႁၵ်ႉယိင်းတႄႉ ၵွပ်ႈႁၵ်ႉလႄႈ ၸင်ႇယွၼ်းတေပွႆးပၢင်ၶႅၵ်ႇၸွမ်းၼွင်ႉၼၼ်ႉၼႃႈ။ မိူဝ်းယူႇၸွမ်းပီႈလႄႈၼႃႈ။ ပီႈတေဝႆႉပၼ်ႁႂ်ႈယိင်း တဵမ်ထူၼ်ႈၵူႈၸိူဝ်ႉၵူႈလွင်ႈ။ ၽၢႆႇယိင်းၵေႃႈ တဵမ်ထူၼ်ႈယူႇၵူႈလွင်ႈလူး။ ၵူၺ်းၵႃႈ တေဝႆႉၼွင်ႉယိင်းၵေႃႉလဵဝ်ႁႄ ၵႂႃႇၸွမ်းပီႈၵေႃႈဢမ်ႇပဵၼ်၊ တေမိူဝ်းယူႇၸွမ်းပီႈၵေႃႈဢမ်ႇပဵၼ်။ ပေႃးဝႃႈပီႈႁၵ်ႉၼွင်ႉတႄႉၵေႃႈ ဝူၼ်ႉတႃႇတေမိူဝ်းယူႇၸွမ်းၼွင်ႉလႄႈၼႃႈ။ ပီႈၵေႃႈ လိူဝ်သေလွင်ႈၼႆႉယဝ်ႉ တၢင်ႇလွင်ႈၸွမ်းၸႂ်ပၼ်လႆႈယူႇ။ ပေႃးပီႈဢမ်ႇမိူဝ်းယူႇၸွမ်းၼွင်ႉလႄႈၵေႃႈ လွင်ႈႁဝ်းသွင်ၵေႃႈ ၵိုတ်းဝႆႉတီႈၼႆႈၵူၺ်းလႃႈ။ ပေႃးသူဢမ်ႇမိူဝ်းယူႇၸွမ်းႁဝ်းၵေႃႈ ႁဝ်းဢမ်ႇယွမ်းၼႃႈ။ သူမႃးလၢတ်ႈသင်လႃႇၼႆႉ။ ဢမ်ႇႁၼ်ၽီဢမ်ႇႁၼ်ၵူၼ်းသေ မူၼ်ႈသိူဝ်းၼႃႇယဝ်ႉၼေႃႈ။ ၽႂ်လႃႇမူၼ်ႈသိူဝ်း၊ ၼိူဝ်ၵၢင်တၢင်းလူင် ၵႂႃႇႁႃၵွတ်ႇၽူႈယိင်းသေ ဢမ်ႇမီးၼႃႈတၢင်းဢၢႆသေ။ ထၢင်ႇၼႆႉ တေဢမ်ႇၶိုတ်းပိူၼ်ႈ ၵႂႃႇမူၼ်ႈသိူဝ်းၸွမ်း ႁူင်းလိုဝ်ႈသဝ်းၼၼ်ႉယဝ်ႉ။ မၢႆၵႂၢမ်းသူၶႂ်ႈဝႃႈၸိူင်ႉႁိုဝ်။ ၵူၼ်းၼွၼ်းလပ်းဢၼ်ၼွၼ်းၼႆႉ ပုၵ်ႉယၢပ်ႇတႄႉဢေႃႈ။ ၼႄႈ ပေႃးသူၶႂ်ႈၽႄတၢင်းႁဝ်း လၢတ်ႈလီလီလႆႈယူႇ၊ ဢမ်ႇတၢပ်ႈလူဝ်ႇမႃးထၢင်ႇလဵၵ်ႉႁဝ်းထၢၼ်ႇၼၼ်ႉ။ ၵႂႃႇႁႃၵွတ်ႇၽူႈယိင်းၸွမ်းတၢင်းသေ ယႃႇပေမႃးတၢင်ႇတၢင်းၽိတ်းၼိူဝ်ႁူဝ်။ ၸၢင်ႉတၢႆၼႆ ဢဝ်ၼင်ပေႉမႃးႁူမ်ႇဝႃႈ မၼ်းဢမ်ႇလူမ်ႈ။ ႁဝ်းလီမိူဝ်ႇလီၸၢတ်ႈႁၢင်ႈသူၼႃႇယဝ်ႉ။ တႃႇတေသိုပ်ႇႁႃသူၵႂႃႇမိူဝ်းၼႃႈၵေႃႈ ၼႂ်းႁူဝ်ၸႂ်ႁဝ်း ဢမ်ႇၸိုၼ်ႈသႂ်လႆႈယဝ်ႉ။ သူလႄႈႁဝ်း ၽႄတၢင်းတီႈလႂ်။ လီဢိူဝ်ႈ၊ ပေႃးႁဝ်းထူပ်းၵၼ်တီႈလႂ်ၵေႃႈ ႁဝ်းဢမ်ႇလူဝ်ႇႁူႉၸၵ်းၵၼ်ထႅင်ႈ။ ယွၼ်ႉပိူဝ်ႈၼၼ်လႄႈ ပီႈဢမ်ႇၶႂ်ႈႁႂ်ႈၼွင်ႉၵပ်းၵၢႆႇတင်းၶဝ်။ တေႃႈၼင်ႇပီႈဢၢႆႈမၼ်းဢမ်ႇမီးသတ်ႉၸႃႇ၊ ပေႃးဝႃႈၼွင်ႉၸၢႆးမၼ်းဢမ်ႇမီးသတ်ႉၸႃႇၼိူဝ်ၼွင်ႉ ၵူဝ်ၼွင်ႉလႆႈလိူတ်ႈမႆႈဢိူဝ်ႈ။ မႃးႁူဝ်ၸႂ်ဢူၼ်ႈဢွၼ်ႇၸိူင်ႉၼင်ႇၼွင်ႉ ၵူဝ်ပိူၼ်ႈယွၵ်ႇလႅၼ်ၼွင်ႉဢိူဝ်ႈ။ ဢမ်ႇႁၢမ်ႈသေတၢင်းမႂ်းၶႂ်ႈမိူဝ်း၊ သင်ဝႃႈမႂ်းဢၢၼ်းသိူဝ်းမူၼ်ႈယူႇ ၵမ်းသႂ်ႇ သူတႅပ်းတတ်းၵႂႃႇလႃႈၼၢင်း။ သၢႆသဵၼ်ႈတၢင်းႁၵ်ႉႁဝ်းဝၼ်းလင်ၼၼ်ႉ ပွႆႇႁႂ်ႈမၼ်းသုတ်းသဵင်ႈဝၢႆးႁၢႆ မိူၼ်ၼင်ႇ ယွတ်ႈၵွၼ်းၾႆးပိဝ်ၶိုၼ်ႈၾႃႉ သိူဝ်းလႃႈၼွင်ႉဢွၼ်ႇဢိူၺ်း။ ၶၢဝ်းယၢမ်းသုတ်းသဵင်ႈၵႂႃႇယဝ်ႉ သဵၼ်ႈတၢင်းႁၵ်ႉဢွၼ်ႇႁၢင်ႈ ၶႂ်ႈတိုၵ်းၶႂ်ႈသၼ်ႇ ၶႂ်ႈႁူၼ်လင်ၶိုၼ်းၵေႃႈ ဢမ်ႇပဵၼ်လႆႈ။ သၢႆသိုၵ်းႁၵ်ႉႁဝ်းတင်းသွင်ၼႆႉ ၽႂ်ၵေႃႈမႃးတႅပ်းႁႂ်ႈမၼ်းၶၢတ်ႇ ႁၵ်ႉယူႇၵေႃႈ တိုၼ်းႁူႉလူလႆႈလိုမ်း မိူဝ်းလႃႈၼွင်ႉဢွၼ်ႇဢိူၺ်း။ ၸၢၵ်ႇၼၼ်ႉ မၼ်းမီးၸဝ်ႈမီးသင်ၶႃႈလႃႇ၊ ပႃးမႃးၵွၼ်ႇၶႃႈ၊ မီးလႆႈမီးလွင်ႈတၢင်းမၼ်း။ ပေႃးႁဝ်းထူပ်းၵၼ်တီႈလႂ်ၵေႃႈ ႁဝ်းဢမ်ႇလူဝ်ႇႁူႉၸၵ်းၵၼ်ထႅင်ႈ။ သူၵႂႃႇမိူဝ်းၼႃႈၵေႃႈ ၼႂ်းႁူဝ်ၸႂ်ႁဝ်းၼႆႉ ၸိုၼ်ႈသႂ်လႆႈယဝ်ႉ။ ဢမ်ႇႁၢမ်ႈသေတၢင်းမႂ်းၶႂ်ႈမိူဝ်း၊ သင်ဝႃႈမႂ်းဢၢၼ်းသိူဝ်းမူၼ်ႈယူႇ ၵမ်ႉၸႂ် သူတႅပ်းတတ်းၵႂႃႇလႃႈၼၢင်း။ သၢႆသဵၼ်ႈတၢင်းႁၵ်ႉႁဝ်းဝၼ်းလင်ၼၼ်ႉ ပွႆႇႁႂ်ႈမၼ်းသုတ်းသဵင်ႈဝၢႆးႁၢႆ မိူၼ်ၼင်ႇ ယွတ်ႈၵွၼ်းၾႆးပိဝ်ၶိုၼ်ႈၾႃႉ သိူဝ်းလႃႈၼွင်ႉဢွၼ်ႇဢိူၺ်း။ ၶၢဝ်းယၢမ်းသုတ်းသဵင်ႈၵႂႃႇယဝ်ႉ ၸိူင်ႉတၢင်းၶပ်ႉဢွၼ်ႇႁႃး ၶႂ်ႈတိုတ်ႉၶႂ်ႈၸၼ် ၶႂ်ႈႁူတ်းၼင်ႈၶိုၼ်းၵေႃႈ ဢမ်ႇပဵၼ်လႆႈ။ သၢႆၸိူင်ႉႁၵ်ႉႁဝ်းတင်းသွင်ၼႆႉ ၽႂ်ၵေႃႈမႃးတႅပ်းႁႂ်ႈမၼ်းၶၢတ်ႇ ႁၵ်ႉၵေႃႈပဵၼ်ၽူႈလူလႆႈလိုမ်း မိူဝ်းလႃႈၼွင်ႉဢွၼ်ႇဢိူၺ်း။ ပႃႈယိင်းၼေႃႈ ဢၼ်ႁဝ်းမႃးတီႈၼႆႈၼႆႉ ၵွပ်ႈဝႃႈႁဝ်းႁူႉ သႅင်ၸၢမ်ႇၼႆႉ ၼွင်ႉယိင်းသၢဝ်သူလႄႈ ႁဝ်းမႃးဝႆႉဢိူဝ်ႈ ၸွင်ႇပဵၼ်ႁဝ်းလႄႈဢေႃႈ။ လုၵ်ႉၵႂႃႇၶႃႈ ယႃႇပေႁႂ်ႈၼွင်ႉၸၢႆးသူမႃးၵပ်းၵၢႆႇလွင်ႈၼွင်ႉယိင်းၼႆႉ သူလႄႈတင်းၼွင်ႉၸၢႆးသူၵေႃႈ ယႃႇပေမႃးယဵပ်ႇၼႂ်းဝၢၼ်ႈႁဝ်းၼႆႉ။ ပဵၼ်သင်မွၵ်ႇၽႃႉ မႃးႁဵတ်းပႅတ်ႉတီႇၵႄႇၼႆႉ။ သႅင်ၸၢမ်ႇၵေႃႈဢမ်ႇမႃး၊ သၢႆမွၵ်ႇၽႃႉၵေႃႈဢမ်ႇမႃး မိူၼ်ၵၼ် ပဵၼ်သင်ဢမ်ႇႁူႉ။ ၼႆႉ ပေႃးၶဝ်သွင်ၵေႃႉႁၢႆၵႂႃႇၸိူင်ႉၼႆ ထၢင်ႇတႄႉ ၶဝ်လၵ်ႉၵၼ်ပၢႆႈၵႂႃႇယဝ်ႉ။ သူၵေႃႈ ႁူင်းႁဵၼ်းၵေႃႈဢမ်ႇပႆႇယဝ်ႉ ၶဝ်ဢမ်ႇလၵ်ႉၵၼ်ပၢႆႈၵွၼ်ႇယဝ်ႉ။ တင်းသွင်ၽၢႆႇၵေႃႈ ပဵၼ်ၵူၼ်းမီးငိုၼ်း တဵမ်ထူၼ်ႈယူႇၵူႈလွင်ႈလူး။ ဢမ်ႇမီးတီႈထဵင်သင် ပေႃးဝႃႈၶႂ်ႈလႆႈၼႆၵေႃႈ ယွၼ်းဢဝ်လီလီလႆႈလူး။ တေၸိူင်ႉႁိုဝ်လႃႇ ပိူၼ်ႈလၢတ်ႈဝႃႈၼႆ ပိူၼ်ႈလၵ်ႉၵၼ်ပၢႆႈၼႆ ပိူၼ်ႈဝႃႈၶိုတ်းၼႃႇၼႆဝႃႈ။ သူႁဵတ်းၸိူင်ႉႁိုဝ် သူယၢမ်ႈလၵ်ႉပၢႆႈႁႃႉ။ တေၸိူင်ႉႁိုဝ် ႁဝ်းယၢမ်ႈငိၼ်းပိူၼ်ႈလၢတ်ႈဝႆႉ ႁဝ်းၼႆႉပဵၼ်မၢဝ်ႇသူၺ်ႇပီႇၸႃႇၸႃႇၼႃႇ။ ၼႆႉ ပေႃးၶႂ်ႈႁူႉလွင်ႈတၢင်းမၼ်းတႄႉတႄႉတႄႉ ႁဝ်းသွင်ၵေႃႉလူဝ်ႇလၵ်ႉၵၼ်ပၢႆႈတူၺ်းဢေႃႈ။ ဢၢႆႈယွၵ်ႇ ဢၢႆႈဢၢင်ႇႁၢင်ႈႁႅင်ႈ ပေႃးလႆႈယဝ်ႉ ႁဝ်းမႆႈၸႂ်တႃႇဢူၺ်းၵေႃႉႁဝ်းဢေႃႈ။ ဝႃႈၼၼ်ၵေႃႈ သူၵႂႃႇသီႇၽူင်းတီႈသႅင်ၸၢမ်ႇၼႄႇ၊ ႁဝ်းတေၵႂႃႇသီႇၽူင်းတီႈသၢႆမွၵ်ႇၽႃႉ။ ဝၼ်းၼႆႉ ႁဝ်းတေၵႂႃႇသီႇၽူင်း။ ႁႄႇလူဝ်ႇ။ ၶႃႈပဵၼ်ဢူၺ်းၵေႃႉသႅင်ၸၢမ်ႇဢေႃႈ။ ၶႂ်ႈလၢတ်ႈတေႃႇသႅင်ၸၢမ်ႇၶႃႈဢေႃႈ။ ဢေႃႈ မီးဢိူဝ်ႈၼႃႇယိင်း၊ သူၽူင်းၸပ်းတူဝ်မၼ်းလႄႈ။ ၶႃႈသီႇဝႃႈၶႃႈ၊ မၼ်းဢိုတ်းဝႆႉၽူင်းၸပ်းတူဝ်မၼ်းဢေႃႈ။ မၼ်းမီးတီႈႁိူၼ်းၶႃႈပႃႈ။ မၼ်းမီးယူႇတီႈၼႂ်းၶွင်ႉမၼ်းၵူၺ်း။ ပေႃးၶႂ်ႈမႃးလႄႇတီႈႁိူၼ်းၵေႃႈလႆႈယူႇၼႃႇ။ ဢေႃႈၶႃႈ၊ ပေႃးၸိူင်ႉၼၼ် ႁဝ်းတေမႃးတီႈႁိူၼ်းၶႃႈၼႃႇပႃႈ။ ဢေႃႈ ဢိူဝ်ႈ လီယဝ်ႉ လီယဝ်ႉ။ မႂ်ႇသုင်ၶႃႈ။ ပဵၼ်ၽႂ်သိုပ်ႇမႃးၶႃႈလႃႇပႃႈ။ ဢူၺ်းၵေႃႉသႅင်ၸၢမ်ႇသိုပ်ႇမႃးဢေႃႈ။ ယွၼ်ႉပိူဝ်ႈဝႃႈမၼ်းဢမ်ႇၵႂႃႇႁူင်းႁဵၼ်း၊ ၽူင်းၸပ်းတူဝ်ၼႆႉၵေႃႈဢိုတ်းဝႆႉ၊ ၶဝ်တေဢွၼ်ၵၼ်မႃးလႄႇတီႈႁိူၼ်းၼႆဢေႃႈၼႃႇ။ ထိုင်ယၢမ်းလဵဝ်ယဝ်ႉ သႅင်ၸၢမ်ႇပႆႇဢွၵ်ႇၶွင်ႉမႃး မၼ်းၵိၼ်သင်ယဝ်ႉၶႃႈလႃႇ။ မၼ်းဢမ်ႇပႆႇလႆႈၵိၼ်သင်၊ ၶဝ်ႈၽၵ်းၼႆႉၵေႃႈဢမ်ႇယွမ်းၵိၼ်၊ ၽၵ်းတူၼႆႉၵေႃႈၶတ်းဝႆႉ။ ၼႄႈ ယိင်းၼွင်ႉ၊ ယႃႇပေၸႂ်ၶႅင်ၼႃႇပူၼ်ႉတီႈၼႃႇ။ ပေႃးဝႃႈယွမ်းပၼ်လႆႈၼႆၵေႃႈ ယွမ်းပၼ်ၼွင်ႉသေလႄႈ။ ႁႄႇလူဝ်ႇ။ ဢၢႆႈ မႂ်းပဵၼ်သင်၊ ပဵၼ်သင်မႂ်းဢမ်ႇမႃးႁဵတ်းပႅတ်ႉတီႇၵႄႇၼႆႉ။ သူၶဝ်မီးတီႈလႂ်ၼႆႉ။ ၵႅၼ်ႇတဵၼ်းၼႆႉၵူၺ်း။ သဵင်မႂ်းပဵၼ်သင်လႃႇၼႆႉ၊ မိူၼ်သဵင်ၶီႈလွင်ႈဝႆႉလႃႇ။ မဝ်းလဝ်ႈ ဢမ်ႇၸႂ်ႈဢၢႆႈဢိူၺ်း၊ မဝ်းတၢင်းႁၵ်ႉဢိူဝ်ႈ။ မႂ်းလႄႈတင်းသႅင်ၸၢမ်ႇ မီးလွင်ႈသုၵ်ႉယုင်ႈၵၼ်ၼႃႇ။ သူၶဝ်မႃးတီႈၵဝ်လႄႈ၊ သိုဝ်ႉမႃးပႃးပီႈယႃႇလႄႈ။ ၸိူင်ႉႁိုဝ်ၼႆ ၵၢင်ၼႂ်တဵမ်ၸဝ်ႉ။ ဢၢႆႈ မႃးၼႄႇ မႃးၼႄႇ၊ လၢတ်ႈၶေႃႈလဵဝ်ၵူၺ်းလႄႈ။ ဢိူဝ်ႈ ႁဝ်းတေမႃးၼႆႉၵႅဝ်ႈၼႃႇ။ ပၢႆး ပဵၼ်ၸိူင်ႉႁိုဝ်လႃႇ။ သူလူး ပဵၼ်ၸိူင်ႉႁိုဝ်လႃႇ။ ဢမ်ႇၶႅမ်ႉလႄႈ။ ဢိူဝ်ႈ ပေႃးၼၼ် ႁဵတ်းၸိူင်ႉၼႆလႄႈ မူႇၸုမ်းသူ မိူဝ်းတီႈသၢႆမွၵ်ႇၽႃႉ၊ မူႇၸုမ်းႁဝ်း မိူဝ်းတီႈသၢႆၸၢမ်ႇ၊ မူႇၽူႈၶႃႈ လွင်ႈၼႆႉ ၶိုၼ်းထူပ်းၵၼ်။ ဢူဝ်ႇၶေႇ။ ဢူဝ်ႇၶေႇ။ ပလိၵ်ႈၶႃႈ လဵင်ႉဢွၼ်ႇလႄႈ ဢူၺ်းၵေႃႉမၼ်း ၵိၼ်ပီႇယႃႇယူႇတီႈၼႂ်းႁွင်ႈၶႃႈ။ ႁႃႉ ၵဝ်တေလႆႈႁဵတ်းၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉ။ ၵေႃႈလႄႈ မိူဝ်ႈၼႆႉ ဢမ်ႇၵႂႃႇႁူင်းၵၢၼ်ၶႃႈ။ ဢမ်ႇၵႂႃႇယဝ်ႉ။ မႂ်းသိုပ်ႇၽူင်းတီႈႁူင်းၵၢၼ်သေ ၸႂ်ႉၽူႈၸတ်းၵၢၼ် တူၺ်းတူၺ်းသေ ၶပ်ႉၶိုင်ၵႂႃႇလႆႈၼႃႈ။ ၶႃႈ။ လွင်ႈတၢင်းမၼ်းဝႃႈပဵၼ်ၸိူင်ႉၼႆဢႃႈ၊ ႁဝ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်။ သွင်ၵေႃႉၼႆႉၵေႃႈ ပဵၼ်ၵေႃႉႁၵ်ႉၵၼ်မႃးပႅပ်ႇၼၼ်ႁိုဝ်၊ ႁဝ်းဢမ်ႇမီးလွင်ႈသိုဝ်ႉယူႇယဝ်ႉလႃႇႁႃႉ။ ၼၼ်ႉၼႄႇ သၢႆမွၵ်ႇၽႃႉ မိူၼ်ၼင်ႇသူလၢတ်ႈမိူဝ်ႈၵႃႈၼႆႉ ပီႈသၢဝ်သႅင်ၸၢမ်ႇလႄႈ ၽူႈၸၢႆးၵေႃႉၼိုင်ႈ ဢွၵ်ႇမႃးတီႈႁွင်ႈ 120 ဢၼ်ဝႃႈၼႆႉ ၸွင်ႇမၼ်းတေပဵၼ်လႆႈ။ ဢေႃႈ ဢမ်ႇႁူႉလွင်ႈသင်၊ ပီႈၸၢႆးႁဝ်းလၢတ်ႈၼႄၵူၺ်း။ ၵူၺ်းၵႃႈဝႃႈ ၸႂ်ႈတႄႉႁိုဝ် ဢမ်ႇၸႂ်ႈတႄႉၼၼ်ႉၼၼ်ႉ မၼ်းဢမ်ႇၵပ်းၵၢႆႇလွင်ႈတၢင်းႁဝ်းလႄႈ သႅင်ၸၢမ်ႇ။ ဢိူဝ်ႈ သူလၢတ်ႈဝႃႈတႄႉ ဢမ်ႇၵပ်းၵၢႆႇ။ မိူဝ်ႈလဵဝ် လွင်ႈတၢင်းမၼ်း သူယုမ်ႇမူတ်းယဝ်ႉ၊ သူတေႁဵတ်းၸိူင်ႉႁိုဝ်လႃႇ။ ဢူၺ်း ၸႂ်ဢိတ်းၼိုင်ႈလူး၊ တေလႆႈႁဵတ်းၸိူင်ႉႁိုဝ်လႃႇ။ တေလႆႈၵႄႈလိတ်ႈလွင်ႈၼႆႉ တၢင်းဢိူဝ်ႈ။ ၵႄႈလိတ်ႈႁဵတ်းၸိူင်ႉႁိုဝ်လႃႇ။ ၼင်ႇႁိုဝ်တေၶႅမ်ႉလႆႈၼင်ႇၸိူင်ႉၼႆ မႃး ႁဝ်းလၢတ်ႈၼႄသူ။ ဢူဝ်ႇၶေႇ။ ဢူဝ်ႇၶေႇ။ သႅင်ၸၢမ်ႇ သႅင်ၸၢမ်ႇ မႃးၽုၺ်ႇၽၵ်းတူၵမ်းၼိုင်ႈလႄႈလူး။ ဢမ်ႇၽုၺ်ႇ ယႃႇပေမႃးႁွင်ႉ တေၶၢမ်ႇဢိုပ်းသေတၢႆၼႆၼႆႉယဝ်ႉ။ ဢူၺ်းၵေႃႉလုၵ်ႈၵေႃႈပႃးဢိူဝ်ႈၼႃႇ မႃးၽုၺ်ႇပၼ်ၽၵ်းတူၵမ်းၼိုင်ႈလႄႈ။ ယူႇ ယႃႇမႃးလႅၼ်ႈယူႇ။ ၸႂ်ႈတႄႉဢိူဝ်ႈ သႅင်ၸၢမ်ႇ ႁဝ်းမႃးဢိူဝ်ႈ မႃးၽုၺ်ႇပၼ်ၽၵ်းတူဢိတ်းလႄႈ။ ၼႆႉ လုၵ်ႈၶဝ်ဢုပ်ႇၵၼ်ၵွၼ်ႇလႄႈၼႃႈ၊ ပႃႈတေၵႂႃႇဢဝ်တၢင်းၵိၼ်မႃးပၼ်။ ၶႃႈ။ ပႃႈၶႃႈ၊ သႅင်ၸၢမ်ႇပဵၼ်ၸိူင်ႉႁိုဝ်ၶႃႈလႃႇ။ လႆႈတူၺ်းသႅင်ၸၢမ်ႇၼႆႉ မိူဝ်ႈဝႃး မိူၼ်ၼင်ႇဝႃႈ မၼ်းဢမ်ႇၼွၼ်းတင်းၶိုၼ်းဢိူဝ်ႈၼႃႈ။ တႃမၼ်းၼႆႉၵေႃႈ လုၵ်ႉဝႆႉ လီဢီးလူတႄႉၼၼ်ႉယဝ်ႉ။ ၶဝ်သွင်ၵေႃႉၼႆႉ ဢမ်ႇမီးတၢင်းၽိတ်းသင်လူး။ ပေႃးလႆႈယဝ်ႉၶႃႈပႃႈ၊ ၵႂႃႇဢွၼ်ဝွၼ်းႁႂ်ႈမၼ်းၵိၼ်ၼႆႉ ၵိၼ်ၼႆႉဢွၼ်ၵၼ်လႄႈ။ လွင်ႈတၢင်းမၼ်းတႄႉ ပဵၼ်ၸိူင်ႉၼႆဢႃႈ။ လွင်ႈသုၵ်ႉယုင်ႈသူၵေႃႈ ယႂ်ႇတႄႉဢႃႈ။ လွင်ႈသုၵ်ႉယုင်ႈဢၼ်ၼႆႉ ပေႃးဝႃႈႁဵတ်းၼႆ ယိင်ႈၶိုၼ်းလႆႈသုၵ်ႉယုင်ႈမႃးဢေႃႈ။ ပေႃးၸိူင်ႉၼၼ် ၸိူင်ႉၼႆလႄႈ ႁဵတ်းၸိူင်ႉၼႆလႃႇ။ ႁဵတ်းၸိူင်ႉၼႆလႄႈ။ ဢူဝ်ႇၶေႇ။ သႅင်ၸၢမ်ႇ ၵိၼ်တၢင်းၵိၼ်ဢိတ်းၼိုင်ႈလႄႈလူး။ တွၼ်ႈတႃႇဢူၺ်းၵေႃႉၼႆႉၵေႃႈ ပႃးဢိူဝ်ႈၼႃႈ။ ဢၼ်တွင်းမႆႈၼႆႉၵေႃႈ မႅၼ်ႈၼေႃႈၶႃႈ။ ပေႃးၸိူင်ႉၼၼ် ပႃႈတေၵႂႃႇၵွၼ်ႇ။ ပေႃးဝႃႈမီးလွင်ႈလူဝ်ႇၸႂ်ႉသင်ၼႆၵေႃႈ ႁွင်ႉပႃႈလႄႈၼႃႈ။ ၼႆႉ ၸၢႆးသႅင်။ ဢေႃႈၶႃႈ။ ၼွင်ႉၸၢႆးႁဝ်း ၵႂႃႇလႂ် ၸွင်ႇမၼ်းလၢတ်ႈမႃးဝႆႉ။ ဢေႃႈ မၼ်းလၢတ်ႈဝႃႈ တေၵႂႃႇလႄႇဢူၺ်းၵေႃႉမၼ်းၼႆၶႃႈဢေႃႈ။ ၵႂႃႇလႄႇဢူၺ်းၵေႃႉတီႈလႂ်လႃႇ။ 2 မူင်းပၢႆယဝ်ႉၼႃႇ။ ၶဝ်ႈပိူၼ်ႈတေၵေႃႈ ဢမ်ႇၸႂ်ႈ ၵၢင်ၶမ်ႈၵၢင်ၶိုၼ်း လိုၵ်ႉၸိူင်ႉၼႆ။ မႄႈ ပလဵၼ်ႉ ယႃႇပေမႆႈၸႂ်သင်ၶႃႈ။ မၼ်းၼႆႉၵေႃႈ ပဵၼ်မၢဝ်ႇယဝ်ႉ။ ပေႃးထိုင်ၶၢဝ်းမၼ်း မၼ်းၼႆႉၵေႃႈ တေပွၵ်ႈမႃးပဵၼ်မၼ်းၶႃႈ။ ဢိူဝ်ႈ ယွၼ်ႉပိူဝ်ႈပဵၼ်မၢဝ်ႇၼၼ်ႉယဝ်ႉ။ ပေႃးဝႃႈပဵၼ်လုၵ်ႈဢွၼ်ႇၼႆတႄႉ မၼ်းၵေႃႈတေဢမ်ႇမေႃလႄႇ ၵၢင်ၶမ်ႈၵၢင်ၶိုၼ်း လိုၵ်ႉၸိူင်ႉၼႆ။ ၼႆႉ ပလဵၼ်ႉ ယိင်းသေႇလုတ်ႉမၼ်းမႃးယဝ်ႉၶႃႈ။ ဢိူဝ်ႈ မႂ်းၵေႃႈတူၺ်းမႃးလူး။ ဢေႃႈၶႃႈ။ ၼႆႉ ၼွင်ႉၸၢႆး ၵႂႃႇလႂ်မႃးလႃႇ။ ၶႃႈၵႂႃႇလႄႇတႆးၵေႃႉမႃးၵူၺ်း။ ၶႃႈၵႂႃႇၸူးသႅင်ၸၢမ်ႇ ပေႃးဢမ်ႇၸႂ်ႈ ယႃႇပေမႃးႁၢမ်ႈၸီႉၶႃႈထႅင်ႈသေၼႆႉ။ ၶဝ်ၸိူဝ်းၼႆႉ ထိုင်ယၢမ်းလဵဝ်ၵေႃႈ ပႆႇႁွတ်ႈမႃး ပဵၼ်သင်ၵေႃႈဢမ်ႇႁူႉ။ တၢမ်းယူႇယဝ်ႉ။ ႁဝ်းၶႂ်ႈႁူႉလွင်ႈတၢင်းၽၢတ်ႇၶဝ်ၼႃႇယဝ်ႉဢႃႈ။ ဢေႃႈ ၶဝ်မႃးယဝ်ႉ။ သူၶဝ်လႆႈလွင်ႈၼႃႈႁၢင်ႈမႃးလႃႇ။ ၸဝ်ႈႁဝ်းပႆႇလၢတ်ႈၼႄ သူလၢတ်ႈမႃးတင်းလႄႈ ႁဝ်းၶႂ်ႈႁူႉၼႃႇယဝ်ႉ။ ၸႂ်ႈဢေႃႈ ႁဝ်းလႆႈပႂ်ႉတၢင်းႁိုင်။ ယိၼ်းတႄႉ ၵူၺ်းၵႃႈ ၵူၼ်းၼမ်ၼႃႇ ပေႃးလီလၢတ်ႈၵေႃႈ လီဢၢႆပိူၼ်ႈဢေႃႈ။ ၼႆႉၵဵင်ႇ တိုၵ်ႉမႃးၶႂ်ႈဢဝ်ၼိူဝ်ႉမၼ်း။ ၼႆႉ ၸိူင်ႉၼႆၼႆႉ ပီႈၸၢႆးမွၵ်ႇၽႃႉလႄႈ ပီႈသၢဝ်သႅင်ၸၢမ်ႇၼႆႉ ၶဝ်ပဵၼ်ၵေႃႉႁၵ်ႉၵၼ်ၼႃႇ။ မိူဝ်ႈၽွင်းပဵၼ်လွင်ႈသုၵ်ႉယုင်ႈၼၼ်ႉ ပီႈယိင်းၼွင်ႉလႄႈ ၽူႈၸၢႆးၵေႃႉၼိုင်ႈ ဢွၵ်ႇမႃးတီႈႁူဝ်တႄႇၼႆဝႃႈ။ ဝၢႆးသေၼၼ်ႉ ၵႄႈလိတ်ႈၸိူင်ႉႁိုဝ်ၵေႃႈ ဢမ်ႇလႆႈဝႃႈ။ ပီႈယိင်းၼွင်ႉလႆႈႁၼ်ပီႈၶၢႆႇၶမ်း ၵွတ်ႇၽူႈယိင်းတၢင်ႇၵေႃႉၼိူဝ်ၵၢင်တၢင်းဝႃႈ။ မၼ်းၼႆႉၵေႃႈ လႆႈလၢတ်ႈဝႃႈ ပီႈၶၢႆႇၶမ်းၼႆႉ ဢမ်ႇမီးမၢၵ်ႇႁူဝ်ၸႂ်။ ၵွပ်ႈၼၼ်လႄႈ ၶဝ်ၽႄတၢင်းၵၼ်ၵႂႃႇႁႃႉ။ ပီႈၶၢႆႇၶမ်းၵေႃႈ ဢမ်ႇမီးၵေႃႉႁၵ်ႉမႂ်ႇထႅင်ႈဝႃႈ။ ပီႈယိင်းၼွင်ႉၵေႃႈ ဢမ်ႇပႆႇမီးၵေႃႉႁၵ်ႉမႂ်ႇ။ ၶဝ်တေၸဵပ်းၸႂ်ၼႂ်းတၢင်းႁၵ်ႉၶႃႈၵေႃႈ ဢမ်ႇႁူႉ။ ဢမ်ႇပဵၼ်လႆႈၼႃႇ ယွၼ်ႉပိူဝ်ႈဝႃႈ သူၼႆႉ ဢမ်ႇမီးလွင်ႈတၢင်းႁၵ်ႉ။ လွင်ႈတၢင်းႁၵ်ႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼႆႉ ႁဝ်းတေလၢတ်ႈၼႄ ပႂ်ႉထွမ်ႇလႄႈ။ ဢေႃႈၶႃႈ လၢတ်ႈမႃးလႄႈ။ လွင်ႈတၢင်းႁၵ်ႉၶဝ်သွင်ၵေႃႉၼႆႉ ၵွပ်ႈဝႃႈလႆႈၸပ်းဢူၵ်းၸပ်းၸႂ်ၼႃႇလႄႈ တႃႇတေဢဝ်ၵူၼ်းတၢင်ႇၵေႃႉ မႃးတႅၼ်းတီႈၼႂ်းမၢၵ်ႇႁူဝ်ၸႂ်ၶဝ်ဢမ်ႇလႆႈ။ ယွၼ်ႉပိူဝ်ႈၼၼ်လႄႈ လႆႈတိူဝ်ႉၸႂ် တေႃႇထိုင်ယၢမ်းလဵဝ်ဢေႃႈ။ မၼ်းလႆႈၵႄႈၶႅၼ်ႇတႄႉဢႃႈ။ လႆႈႁူႉလွင်ႈတၢင်းၸိူင်ႉၼႆယဝ်ႉတႄႉ လူဝ်ႇလၢတ်ႈထိုင်သႅင်ၸၢမ်ႇယူႇယဝ်ႉ။ ႁဝ်းၵေႃႈလူဝ်ႇလႆႈလၢတ်ႈၼႄမွၵ်ႇၽႃႉလႄႈ။ ႁႄႇလူဝ်ႇ ႁႄႇလူဝ်ႇ။ လႆႈလွင်ႈတၢင်းမၼ်းယဝ်ႉ။ ၸႂ်ႈႁႃႉ လႆႈလွင်ႈတၢင်းသင်လႃႇ။ လွင်ႈပီႈၶၢႆႇၶမ်းလႆႈႁၼ်ပီႈသၢဝ်သူလႄႈ တင်းၽူႈၸၢႆးၵေႃႉၼိုင်ႈ ဢွၵ်ႇမႃးၼႂ်းႁူဝ်တႄႇၼၼ်ႉဢေႃႈ။ မိူဝ်ႈၽွင်းၼၼ်ႉ ၶဝ်ဢုပ်ႇၵုမ်ၵၼ် လွင်ႈတႃႇတေတႄႇပႃးပၢင်ၶႅၵ်ႇဢေႃႈ။ လွင်ႈဢၼ်တေၵႂႃႇယူႇၽၢႆႇပုၼ်ႉၽၢႆႇၼႆႉ ဢုပ်ႇၵုမ်ၵၼ် လွင်ႈဢမ်ႇပွင်ႇၸႂ်။ လွင်ႈတၢင်းမၼ်းလႆႈသုၵ်ႉယုင်ႈ။ ၸႂ်ႈႁႃႉ ႁဝ်းဢမ်ႇလႆႈႁူႉလွင်ႈဢၼ်ၼၼ်ႉ။ လွင်ႈဝႃႈပီႈၶၢႆႇၶမ်းပဵၼ်ၵေႃႉႁၵ်ႉပီႈသၢဝ်ႁဝ်းဢၼ်ဝႃႈၼၼ်ႉ မၼ်းသေပဵၼ်လွင်ႈသုၵ်ႉယုင်ႈယဝ်ႉ ႁဝ်းၸင်ႇၶႂ်ႈႁူႉဢေႃႈ။ ပေႃးၸိူင်ႉၼၼ် ႁဝ်းတေလႆႈႁဵတ်းၸိူင်ႉႁိုဝ်လီ။ ပႃႈၶႃႈ မႃးႁႂ်ႈၸွႆႈ။ သႅင်ၸၢမ်ႇ ၽွင်းမႃးၵေႃႈလီယဝ်ႉၼႃႇ။ လိူၵ်ႈၸွႆႈဢိတ်းၼိုင်ႈလႄႈ ပႃႈလီၵႂႃႇတူၺ်းမေႃႈၽႃး။ ပိူၼ်ႈၵၼ်ၶႂ်ႈထၢမ် ပႆပႅတ်ႈပိူၼ်ႈဝႃႈ။ ပႃႈၶႃႈ သႅင်ၸၢမ်ႇ မေႃလိူၵ်ႈၵေႃႉလဵဝ်ၶႃႈ။ မႃးၸွႆႈဢိတ်းၼိုင်ႈ။ ပီႈသင်လႃႇ ၶႂ်ႈလႆႈသမ်ႉလၢတ်ႈဝႃႈ တေလိူၵ်ႈၸွႆႈ။ မီးလွင်ႈသင်။ ပႃႈ လုမ်းလႃးႁဝ်းပီႈၼွင်ႉမႃးႁိုင်ၼႃႇယဝ်ႉ ၸႂ်ႈၶႃႈ။ ၸႂ်ႈဢေႃႈ ၸဵမ်မိူဝ်ႈပေႃႈမႄႈသူမီးၼၼ်ႉယဝ်ႉ။ မိူဝ်ႈၽွင်းၼၼ်ႉ သႅင်ၸၢမ်ႇတိုၵ်ႉၵေႃႉလဵၵ်ႉယူႇဢေႃႈၼႃႇ။ ၶႃႈမီးလွင်ႈၶႂ်ႈထၢမ်ဢိတ်းၼိုင်ႈဢေႃႈ။ ၶႂ်ႈထၢမ်လွင်ႈမိူဝ်ႈသႅင်ၸၢမ်ႇၵေႃႉလဵၵ်ႉႁႃႉ။ မိူဝ်ႈၽွင်းၼၼ်ႉ သႅင်ၸၢမ်ႇၶီႁႆႈတႄႉဢေႃႈၼႃႇ။ ပႃႈၵေႃႈလၢတ်ႈလွင်ႈၼႆႉတႃႇသေႇယဝ်ႉ။ ၶႃႈၶႂ်ႈႁူႉၼႄလွင်ႈပီႈသၢဝ်ႁဝ်းဢေႃႈ။ လွင်ႈယိင်းၼေႃႈ ၶႂ်ႈႁူႉလွင်ႈသင်။ မိူဝ်ႈဢွၼ်တၢင်း ၸွင်ႇပီႈသၢဝ်ယၢမ်ႈမီးၸူႉၶႃႈ၊ ပေႃးယဝ်ႉၵေႃႈ မီးလၢႆၵေႃႉ။ မၼ်းယၢမ်ႈမီးၵေႃႉႁၵ်ႉၵေႃႉလဵဝ်ၵူၺ်း။ ၶဝ်သွင်ၵေႃႉၼႆႉ ႁၵ်ႉၵၼ်တႄႉၼၼ်ႉယဝ်ႉ။ ၵူၺ်းၵႃႈဝႃႈ ယိင်းၼွင်ႉၼႆႉ ႁၵ်ႉသႅင်ၸၢမ်ၼႃႇပူၼ်ႉတီႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇၵႂႃႇယူႇၸွမ်းၽၢႆႇၽူႈၸၢႆးလႆႈ။ ၶႂ်ႈႁႂ်ႈၽၢႆႇၽူႈၸၢႆးၼႆႉ မႃးယူႇၸွမ်းၽၢႆႇႁဝ်း။ ၽၢႆႇၽူႈၸၢႆးၼႆႉၵေႃႈ ဢမ်ႇမႃးယူႇလႆႈ ယွၼ်ႉပိူဝ်ႈဝႃႈ မၼ်းမီးၼွင်ႉၸၢႆးၵေႃႉလဵဝ်ၵူၺ်း။ ၵွပ်ႈၼၼ်လႄႈ ၶဝ်သွင်ၵေႃႉ ဢုပ်ႇၵုမ်ၵၼ် ဢမ်ႇပွင်ႇၸႂ်ၵၼ်လႆႈ။ ဝၢႆးသေၼၼ်ႉ ၸွင်ႇပီႈသၢဝ်မီးၵေႃႉႁၵ်ႉထႅင်ႈၶႃႈ။ ဢမ်ႇမီး၊ မီးၵေႃႉၼၼ်ႉၵေႃႉလဵဝ်ၵူၺ်း။ ၵူၺ်းၵႃႈဝႃႈ ပိူၼ်ႈလၢတ်ႈ ပီႈသၢဝ်ႁဝ်းလႄႈတင်းၽူႈၸၢႆးၵေႃႉၼိုင်ႈ ၵႂႃႇတီႈႁူင်းၼိုင်ႈသဝ်း ဢၼ်ဝႃႈၼၼ်ႉ ပဵၼ်ၵေႃႉႁၵ်ႉပီႈသၢဝ်ႁဝ်းၶႃႈ။ ၼႆႉ ၵမ်းၼႆႉ တေတူၵ်းၼမ်ႉလၢႆးယဝ်ႉ။ ၸဝ်ႈၶွင်ႁူင်းလိုဝ်ႈသဝ်း ဢၼ်ဝႃႈၼၼ်ႉ ပဵၼ်ပီႈၼွင်ႉၵၼ်တင်းသူဢိူဝ်ႈၼႃႇ။ ယွၼ်ႉပိူဝ်ႈဝႃႈ ၸဝ်ႈၶွင်ႁူင်းလိုဝ်ႈသဝ်းၼႆႉ မၼ်းၶႂ်ႈပိုၼ်ၽၢဝ်ႇလွင်ႈႁူင်းလိုဝ်ႈသဝ်းမၼ်း၊ မၼ်းၼႆႉၵေႃႈ မႃးႁွင်ႉယိင်းၼွင်ႉၵႂႃႇၽေႃႉလွင်ႈပိုၼ်ၽၢဝ်ႇ။ တၢင်တူဝ်ယိင်းၼွင်ႉၼႆႉၵေႃႈ ၵႂႃႇႁဵတ်းၵၢၼ် ၼင်ႇႁိုဝ်မၼ်းတေၶႅမ်ႉလႅပ်ႈ။ မိူဝ်ႈၽွင်းၼၼ်ႉ ပႃႈၼႆႉၵေႃႈ တိုၵ်ႉတွင်းယူႇဢိူဝ်ႈၼႃႇ။ ယွၼ်ႉပိူဝ်ႈဝႃႈ ယိင်းၼွင်ႉၼႆႉ ဢုပ်ႇၵုမ်လွင်ႈပွႆးပၢင်ၶႅၵ်ႇၶဝ် ဢမ်ႇၶႅမ်ႉလႅပ်ႈ၊ တိူဝ်ႉၸႂ်သေတႃႉၵေႃႈ မၼ်းၶတ်းၸႂ်ႁဵတ်းၵၢၼ်။ ပႃႈလႆႈႁၼ်သေယဝ်ႉၵေႃႈ ပႃႈဢီးလူယိင်းၼွင်ႉတႄႉၼၼ်ႉယဝ်ႉ။ ယိင်းၼွင်ႉၼႆႉ ပဵၼ်ၵူၼ်းၶတ်းၸႂ်ဢိူဝ်ႈ။ ၸႂ်ႈတႄႉၶႃႈပႃႈ။ ၶဝ်ႈၸႂ်တႄႉဢိူဝ်ႈ။ ပဵၼ်သင်လႃႇ။ ပဵၼ်သင်ၶႃႈ။ ၸဝ်ႈၶႃႈပႃႈ။ ၵွၼ်ႇၼၼ်ႉၼႆႉ ဝႃႈတေၸွႆႈၵၼ်မႃးၵၼ်။ ဢေႈ ၸၢႆးသႅင် ဢၼ်ႁဝ်းသိုဝ်ႉၶူဝ်းၶွင်ဝၼ်းမိူဝ်ႈၼႆႉ ဢဝ်သၢႆမၢႆဝႆႉသေ သႂ်ႇၸရၢင်းဝႆႉလႄႈၼႃႇ။ တီႈၼႂ်းၸရၢင်းပွင်ႇၶႅဝ်ၼႆႉၵေႃႈ မႄးထတ်းၶိုၼ်းတင်းသဵင်ႈ ႁဵတ်းႁႂ်ႈမၼ်းယဝ်ႉၶမ်ႈၼႆႉၼႃႇ။ လူဝ်ႇၸႂ်ႉသင်ၶႃႈ။ ဢမ်ႇလူဝ်ႇၸႂ်ႉသင်၊ ၶႂ်ႈလဵင်ႉပီႈယႃႇလႄႈ ႁဝ်းမႃးၵူၺ်း။ ၵိၼ်တႄႉဢမ်ႇလႆႈၶႃႈ၊ ၵမ်းပေႃးလဵင်ႉတေႁွင်ႉၸႃႉ။ ၵိၼ်လႄႈ၊ ပီႈဢၢႆႈႁဝ်းတေဢမ်ႇႁွင်ႉယဝ်ႉ။ သူမႃးႁဵတ်းၵၢၼ်တီႈပီႈၸၢႆးႁဝ်း ႁိုင်ယဝ်ႉႁႃႉ။ ႁိုင်ယဝ်ႉၶႃႈဢေႃႈ။ ပေႃးၸိူင်ႉၼၼ် သူတေႁူႉလွင်ႈပီႈၸၢႆးႁဝ်းၼမ်ယူႇ ဢမ်ႇၸႂ်ႈႁႃႉ။ ႁူႉၶႃႈဢေႃႈ။ ပေႃႈလဵင်ႉႁဝ်းၼႆႉ ပိူၼ်ႈလၢတ်ႈၵႂၢမ်းၼမ် မၼ်းဢမ်ႇလႆႈၸႂ်ၶႃႈ။ ၶႂ်ႈထၢမ်လွင်ႈၼႆႉ ဢမ်ႇၸႂ်ႈ၊ ၶႂ်ႈထၢမ်လွင်ႈတၢင်းႁၵ်ႉပီႈၸၢႆးႁဝ်းဢေႃႈ။ ႁူႉၶႃႈဢေႃႈ။ ပေႃႈလဵင်ႉႁဝ်းၼႆႉ မီးၵေႃႉႁၵ်ႉၵေႃႉၼိုင်ႈ၊ ၵေႃႉႁၵ်ႉမၼ်းၼႆႉၵေႃႈ ႁၢင်ႈလီ၊ ၶဝ်သွင်ၵေႃႉၼႆႉ ႁၵ်ႉၵၼ်တႄႉၶႃႈယဝ်ႉ။ ယဝ်ႉၵေႃႈ ၶဝ်သွင်ၵေႃႉၼႆႉ ႁၵ်ႉၼွင်ႉယိင်းၼွင်ႉၸၢႆး လိူဝ်သေၼႆႉၶႃႈဢေႃႈ။ ဢိူဝ်ႈၼႆႉ ပီႈၸၢႆးႁဝ်း မီးၵေႃႉႁၵ်ႉထႅင်ႈၵေႃႉၼိုင်ႈၼႆႁႃႉ။ သမ်ႉထႅင်ႈ ၵွတ်ႇၵၼ်ၵႂႃႇၼိူဝ်ၸွမ်းတၢင်းၼႆႁႃႉ တေႃႇမၼ်းၸႂ်ႈ။ မၼ်းႁိုဝ်ၸႂ်ႈၶႃႈလႃႇ။ ၼႂ်းမိူင်းၵူၼ်းၼႆႉ ဢၼ်ပေႃႈလဵင်ႉႁဝ်းႁၵ်ႉ မီးၵေႃႉလဵဝ်ၵူၺ်းၶႃႈ။ ဢၼ်ၵွတ်ႇၵၼ်ၵႂႃႇၸွမ်းတၢင်းၼၼ်ႉၵေႃႈ ပဵၼ်လွင်ႈထၢင်ႇၽိတ်းၵၼ်ၵူၺ်းၶႃႈ။ ဝၼ်းၼၼ်ႉ မီးယိင်းဢွၼ်ႇၵေႃႉၼိုင်ႈ မႃးလူမ်ႉၸွမ်းတၢင်း။ ပေႃႈလဵင်ႉႁဝ်းၼႆႉၵေႃႈ မီးၼမ်ႉၸႂ်ၽိူဝ်ႇသိူၼ်ႇၶဝ်သဝ်းသေ လူင်းၵႂႃႇၸွႆႈမၼ်းၼၼ်ႉၵူၺ်းၶႃႈ။ ၼမ်ႉၸႂ်ပေႃႈလဵင်ႉႁဝ်းၼႆႉ ဢမ်ႇတႅမ်ႈတၢၼ်ႇၼၼ်ႉၶႃႈ။ ၼႆႉပဵၼ်လွင်ႈတႄႉမၼ်းႁႃႉ။ ၸႂ်ႈယဝ်ႉၶႃႈ။ ဝၼ်းၼၼ်ႉ ၶႃႈတွင်းၵႂႃႇၸွမ်းမၼ်းယူႇၶႃႈ။ ဢူဝ်ႇၶေႇ။ ဢူဝ်ႇၶေႇသင်ၶႃႈ။ ဝႆႉမႃးၸင်ႇလၢတ်ႈၼႄၵႃႈ။ ယဝ်ႉ ဢဝ်ထႅင်ႈတဝ်ႈမႃး။ ႁႄႇလူဝ်ႇ သႅင်ၸၢမ်ႁႃႉ။ ႁဝ်းမွင်းပႂ်ႉၽူင်းသူယူႇ။ ႁဝ်းၶႂ်ႈသူမွင်းၽွင်းႁဝ်းလႄႈ ႁဝ်းပႆႇသိုပ်ႇၼၼ်ႉၼႃႇ။ တင်ႈၸႂ်ႁဵတ်းတေႃႇႁဝ်းႁႃႉ။ ၶႂ်ႈသူၸႂ်ထိုင်ႁဝ်းၼမ်ၼမ်ၼၼ်ႉဢေႃႈ။ လႆႈလွင်ႈတၢင်းသင်လႃႇ။ ၸိူင်ႉၼႆၼႆႉ ပီႈၸၢႆးသူလႆႈႁၼ်ပီႈသၢဝ်ႁဝ်းလႄႈတင်းၽူႈၸၢႆးၵေႃႉၼိုင်ႈ ဢွၵ်ႇမႃးတီႈၼႃႈႁေႃႇတႄႇဢၼ်ဝႃႈၼၼ်ႉ ပဵၼ်လွင်ႈထၢင်ႇပိူင်ႈၵၼ်ၵူၺ်း။ ၽူႈၸၢႆးၵေႃႉၼၼ်ႉပဵၼ်ပေႃႈလုင်းႁဝ်းဢေႃႈ။ ဢႃႈ လီတႄႉယဝ်ႉ ၸူမ်းတႄႉယဝ်ႉ။ ႁဝ်းၵေႃႈတေလၢတ်ႈၼႄသူလွင်ႈယိၼ်းၸူမ်းလိူဝ်သေၼႆႉဢေႃႈ။ ဢၼ်ပီႈသၢဝ်သူႁၼ်မႅၼ်ႈ ပီႈၸၢႆးႁဝ်းလႄႈၽူႈယိင်းၵေႃႉၼိုင်ႈ ၵွတ်ႇၵၼ်ၼိူဝ်ၵၢင်တၢင်းၼႆၼၼ်ႉ မၼ်းပဵၼ်လွင်ႈထၢင်ႇၽိတ်းၵူၺ်း။ ၽူႈယိင်းၵေႃႉၼၼ်ႉ မၼ်းမဝ်းလူမ်ႉၼိူဝ်ၵၢင်တၢင်းလႄႈ ပီႈၸၢႆးႁဝ်းလႆႈၸွႆႈထႅမ်ၶၼ်ၼၼ်ႉၵူၺ်း။ မိူဝ်ႈၶၢဝ်းယၢမ်းၼၼ်ႉ ပီႈသၢဝ်သူလႆႈႁၼ်မႅၼ်ႈၵႂႃႇၼၼ်ႉၼႃႇ။ ပေႃးၸိူင်ႉၼၼ် ပီႈၸၢႆးသူၵေႃႈမီးသၸ်ႉၸႃႇယူႇလူး။ မၼ်းၵေႃႈတေမိူၼ်ၼွင်ႉၸၢႆးမၼ်းၵူၺ်းဢေႃႈ။ ပီႈသၢဝ်ၵေႃႈပဵၼ်ၵူၼ်းမီးသၸ်ႉၸႃႇၵေႃႉၼိုင်ႈဢေႃႈ။ ၶဝ်သွင်ၵေႃႉၼႆႉ ယွၼ်ႉပိူဝ်ႈတူၺ်းထိုင်ၼွင်ႉယိင်းၼွင်ႉၸၢႆးၶဝ်ႁႅင်းၼႃႇလႄႈ လႆႈၽၢတ်ႇယၢၼ်ၵၼ်ၵႂႃႇၼၼ်ႉၼႃႇ။ ႁဝ်းတိူဝ်ႉၸႂ်ၸွမ်းတႄႉယဝ်ႉ။ ၸႂ်ႈဢေႃႈ ပီႈသၢဝ်ၵေႃႈ ယွၼ်ႉပိူဝ်ႈတူၺ်းထိုင်ႁဝ်းၼႃႇပူၼ်ႉလႄႈ လႆႈပဵၼ်မႃးၸိူင်ႉၼႆၵူၺ်း။ ပေႃးၸိူင်ႉၼၼ် သူလႄႈႁဝ်း လႆႈႁဵတ်းႁႂ်ႈၶဝ်သွင်ၵေႃႉ ၸႂ်ၵၼ်ၶိုၼ်းဢေႃႈ။ ပေႃးပိူၼ်ႈလႆႈၽွၼ်းလီၼႆၵေႃႈ ႁဝ်းသွင်ၵေႃႉတေလႆႈၽွၼ်းလီၼၼ်ႉၼႃႇ။ ၵူၼ်းဝူၼ်ႉပုၼ်ႈသုၼ်ႇတူဝ်။ ႁဝ်းယွၵ်ႇယွၵ်ႇလဵၼ်ႈသူၵူၺ်း။ ပေႃးၸိူင်ႉၼၼ် ႁဝ်းတေလႆႈႁဵတ်းၸိူင်ႉႁိုဝ်လီ။ ႁဵတ်းၸိူင်ႉၼႆလႄႈ။ ႁူၺ်း သႅင်ၸၢမ်ႇ မေႃဢွၵ်ႇႁိူၼ်းဢွၵ်ႇယေးလႃႇ၊ မႃးလႄႈ ၵႂႃႇလႄႇၸွမ်းႁႃႉ။ ဢမ်ႇမီးၸႂ်ၶႂ်ႈၵႂႃႇလႂ်၊ ပေႃးယဝ်ႉၵေႃႈ ဢမ်ႇမီးၸႂ်ၶႂ်ႈႁဵတ်းသင်။ သႅင်ၸၢမ်ႇ ႁဝ်းလူဝ်ႇလၢတ်ႈၼႄသူလွင်ႈၼိုင်ႈဢေႃႈ။ လၢတ်ႈလွင်ႈသင်လႃႇ။ လွင်ႈပီႈဢၢႆႈၸၢႆးသၢႆမွၵ်ႇၽႃႉ ပီႈၶႆႇၶမ်းၼၼ်ႉဢေႃႈ။ ပီႈၶႆႇၶမ်းလႆႈႁၼ်ၽူႈယိင်းၵေႃႉၼိုင်ႈ ပႃးလူမ်ႉၵႂႃႇ၊ မၼ်းၼႆႉၵေႃႈ လႆႈၵႂႃႇၸွႆႈထႅမ်။ မိူဝ်ႈၽွင်းယၢမ်းၼၼ်ႉ ပီႈသၢဝ်သူသမ်ႉလႆႈႁၼ်မႅၼ်ႈၵႂႃႇ၊ ၵႄႈလိတ်ႈၸိူင်ႉႁိုဝ်ၵေႃႈ ဢမ်ႇလႆႈယဝ်ႉ။ ပီႈၶႆႇၶမ်းၼႆႉၵေႃႈ ဢမ်ႇလႆႈမီးလွင်ႈၵပ်းၵၢႆႇၸွမ်းၽူႈယိင်းၵေႃႉၼၼ်ႉသင်။ ဢမ်ႇၵပ်းၵၢႆႇသင်ၵၼ်ၼႆ ၸႂ်ႈတႄႉယူႇႁႃႉ၊ မီးသၢၵ်ႈသေႇသင်လႃႇ။ မိူဝ်ႈဝၼ်းၼၼ်ႉ ပီႈသႅင်မိူင်းၵေႃႈပႃး၊ ပီႈသႅင်မိူင်းၵေႃႈ ႁူႉၸွမ်းဢေႃႈ။ ပေႃးၼၼ် ပဵၼ်လွင်ႈထၢင်ႇပိူင်ႈၵၼ်ၵူၺ်းဢေႃႈၼႄႈ။ လၢတ်ႈလွႆးလွႆးလႄႈ ၵမ်းမႃး ပီႈယိင်းၼွင်ႉတေယိၼ်းၵႂႃႇဢေႃႈ။ ၼမ်ႉပၼ်ႇ လိၵ်ႈၽိတ်ႈမွၵ်ႇၶႃႈ။ ၸႂ်ႈ လိၵ်ႈၽိတ်ႈမွၵ်ႇၶႃႈၼႆႉ။ ႁိူၼ်းႁဝ်းၶႃႈ ႁဵတ်းတၢင်းလူႇၶႃႈ။ ၶႃႈၸႂ်မႃးပၼ်ၶႃႈၼႃႈ။ တေမႃးလႄႈ။ ဢေႃႈ ပေႃးၼႆ မိူဝ်းယွၼ်းမိူဝ်းၵွၼ်ႇၶႃႈ။ လႆႈလႆႈၼႃႈ။ မိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈၸၢႆး။ မႂ်ႇသုင်။ မိူဝ်ႈၽုၵ်ႈ တီႈႁိူၼ်းၶႃႈၶဝ် ႁဵတ်းတၢင်းလူႇၶႃႈ။ ၶႃႈမႃးၽိတ်ႈမွၵ်ႇၶႃႈ။ ၸၢႆးမႃးတူၺ်းၶႃႈၼႃႈ။ ဢိူဝ်ႈ တေမႃးယူႇၵူၺ်းၼႃႈ။ ဢေႃႈ ၶႃႈ ၶႃႈ ၸၢႆး။ လႄႈ လႄႈၼႃႈ။ ဢေႃႈ။ ၶႆႇၶမ်း ပီႈတေၵပ်းသိုပ်ႇပၼ်ၼႃႈ ႁႂ်ႈပဵၼ်ယိင်းၼွင်ႉၼႆဢေႃႈ။ ႁဵတ်းၵၢၼ်ၽၢႆႇမၢၵ်ႈမီးၼႆႉ ၵတ်ႉၶႅၼ်ႇမိူၼ်ၶႆႇၶမ်းၼၼ်ႉယဝ်ႉ။ ထိုင်မိူဝ်ႈလဵဝ်ၼႆႉ ပႆႇလႆႈတႄႇၼႃႈႁိူၼ်းၼႃႈ တိုၵ်ႉပဵၼ်သၢဝ်လူင်ဝႆႉယူႇဢေႃႈၼႆ။ ယိင်းၼွင်ႉ ၼႆႉၸိုဝ်ႈႁွင်ႉဝႃႈ ၸၢႆးၶႆႇၶမ်းၼႆဢေႃႈၼႃႈ။ တင်ႈဝႆႉၸၢၵ်ႈၵိူဝ်ဝၢၼ်လႄႈ ၸၢၵ်ႈၼမ်ႉမၼ်းဝႆႉဢေႃႈ။ ၶႆႇၶမ်းၼႆႉၵေႃႈ တိုၵ်ႉပဵၼ်မၢဝ်ႇလူင်ယူႇဢေႃႈ ထိုင်တေႃႈလဵဝ်။ ယိင်းၼွင်ႉလႄႈၶႆႇၶမ်း ပေႃးဝႃႈႁၼ်ၵၼ်တီႈလႂ်ၼႆၵေႃႈ တွင်ႈတၵ်ႉၵၼ်လႄႈၼႃႈ။ ယိင်းၼွင်ႉၵေႃႈ ပေႃးဝႃႈလူဝ်ႇၵိူဝ်ဝၢၼ်လႂ် ဢမ်ႇၼၼ် ၼမ်ႉမၼ်းလႂ်ၼႆ မႃးတိတ်းတေႃႇတီႈၸၢႆးၶႆႇၶမ်းလႄႈၼႃႈ။ ၶႆႇၶမ်းဢိူၺ်း ယိင်းၼွင်ႉၼႆႉ ပိုတ်ႇဝႆႉလၢၼ်ႉၶမ်းလႄႈ ယဝ်ႉၵေႃႈ ဢိၼ်ႇထိူဝ်ႇၼႅတ်ႉၵႃႇၾေႇၼႃႈ။ သင်ဝႃႈလူဝ်ႇၶမ်းလႂ် ဢမ်ႇၼၼ်ၵေႃႈ ၵပ်းသိုပ်ႇလွင်ႈမိူင်းလႂ် မႃးတိတ်းတေႃႇတီႈယိင်းၼွင်ႉလႄႈၼႃႈ။ လၢၼ်ႉဢိၼ်ႇထိူဝ်ႇၼႅတ်ႉၵႃႇၾေႇၵေႃႈ ႁၢင်ႈၶိူင်ႈဝႆႉၵေႃႈ ႁၢင်ႈလီတႄႉတႄႉၼႃႈ။ ၶွမ်ႇပိဝ်ႇတႃႇမၼ်းၵေႃႈ ၸႂ်ႉဝႆႉဢၼ်လီလၢႆလၢႆဢေႃႈ။ ဢုပ်ႇၵၼ်လွႆးလွႆးသေ ၵိၼ်ၶဝ်ႈလႄႈၼႃႈ။ ပီႈတေၵႂႃႇၵပ်းသိုပ်ႇတၢင်းၼၼ်ႉၵမ်းၼႃႈ။ ပဵၼ်သင်လႄႈ ၵိုတ်းၵႂႃႇၵေႃႈဢမ်ႇႁူႉ။ ႁေး မွၵ်ႇၽႃႉ လူတ်ႉႁဝ်းပဵၼ်သင်ၵေႃႈဢမ်ႇႁူႉ၊ တူၺ်းပၼ်လူတ်ႉႁဝ်းဢိတ်းၼိုင်ႈလူး။ ႁဝ်းဢမ်ႇမေႃတူၺ်း၊ ပီႈၸၢႆးႁဝ်းၵူၺ်းမေႃတူၺ်း။ ႁႂ်ႈႁွင်ႉပီႈၸၢႆးႁဝ်းၼႃႇ။ ပီႈၸၢႆး လူတ်ႉၶဝ်ပဵၼ်သင်ၵေႃႈဢမ်ႇႁူႉ။ မႃးလႄႈ ပီႈၸၢႆး။ ပီႈၶႃႈ၊ ပီႈၸၢႆးတေတူၺ်းပၼ်လူတ်ႉၶဝ်ဢႃႈ။ လူတ်ႉၼႆႉတႄႉ ဢမ်ႇပဵၼ်သင်၊ ၼမ်ႉမၼ်းမၼ်းသဵင်ႈၵႂႃႇၵူၺ်း။ ၼမ်ႉမၼ်းမၼ်းသဵင်ႈၶႃႈႁႃႉ။ ပေႃးၼမ်ႉမၼ်းမၼ်းသဵင်ႈ ၼႂ်းလူတ်ႉႁဝ်းပႃးမႃးဢေႃႈ၊ ၶႃႈတေဢွၵ်ႇမႃးၶႃႈၼႃႈ။ ႁဵၼ်းၸူမ်းယဝ်ႉၼႃႇ။ လႆႈယူႇ ဢမ်ႇပဵၼ်သင် ၵေႃႈၼႃႇ။ သင်ၸမ်ႉ ၶိုၼ်ႈလူတ်ႉလႄႈၶႃႈၵႂႃႇ။ ပီႈ ဢမ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းၶဝ်ယဝ်ႉၶႃႈ။ ဢမ်ႇလူဝ်ႇၵႂၢမ်းၼမ်။ မိူဝ်ႈတေၵႂႃႇၼႆႉ ပီႈသႂ်ႇၼမ်ႉမၼ်းမၼ်းတဵမ်ယူႇလူး၊ ပဵၼ်သင်လႄႈသဵင်ႈၵႂႃႇ။ ပုင်ႇၼမ်ႉမၼ်းပွင်ႇယူႇ။ ဢမ်ႇပဵၼ်လႆႈ။ သႅင်ၸၢမ်ႇ ၼႆႉပဵၼ်လွင်ႈလႆႈၼွင်ႉလႄႈ ဢူၺ်းၵေႃႉၼွင်ႉ ဢမ်ႇၸႂ်ႈႁႃႉ။ ဢမ်ႇၸႂ်ႈၶႃႈပီႈ။ ဢေႃႈပီႈ၊ ၼွင်ႉမီးလွင်ႈၶႂ်ႈလၢတ်ႈၼႄပီႈလွင်ႈၼိုင်ႈဢေႃႈ။ ဢၼ်ပီႈလႆႈႁၼ်ပီႈၶႆႇၶမ်းလႄႈ တင်းၽူႈယိင်းၵေႃႉၼိုင်ႈ ၵွတ်ႇၵၼ်ၵႂႃႇၸွမ်းတၢင်းဢၼ်ဝႃႈၼၼ်ႉ ပဵၼ်လွင်ႈထၢင်ႇပိူင်ႈၵၼ်ၼႆၶႃႈ။ ၽူႈယိင်းၵေႃႉၼၼ်ႉ လႆႈမဝ်းလူမ်ႈလႄႈ မၼ်းလႆႈၵႂႃႇၸွႆႈထႅမ်ၶႃႈဢေႃႈ။ ၼွင်ႉပဵၼ်ၸႂ်မၼ်းသေ လၢတ်ႈပၼ်ၸိူင်ႉၼႆ မၼ်းပၼ်သင်ၼွင်ႉဝႆႉလႃႇ။ ၵေႃႈပၼ်ၼွင်ႉၸၢႆးမၼ်းဝႆႉၶႃႈဢေႃႈ။ ဢေႃႈ ဢမ်ႇၸႂ်ႈၶႃႈ။ ၼႄႇ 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 လွၼ်ႉၵေႃႈၼႆၶႃႈၼႃႇ ဢဝ်ၵႂႃႇ ၵႂႃႇ ၵႂႃႇ။ မိူဝ်ႈတေၵႂႃႇၼႆႉ ပတ်းၽဵဝ်ႈလူတ်ႉလီလီယူႇ၊ သမ်ႉႁၼ်မႅၼ်ႈ ပုင်ႇၼမ်ႉမၼ်းလႄႈ လွတ်ႇမၼ်း။ မၼ်းႁဵတ်းၸိူင်ႉၵႂႃႇပဵၼ်လႆႈၼႃႇ။ ၼႄႇ ၼွင်ႉၸၢႆး၊ မိူဝ်ႈတီႈႁိူၼ်းတၢင်းလူႇၼၼ်ႉ ၸႂ်ႉၼင်ႈၽိုၼ်လဵဝ်ၵၼ်၊ သမ်ႉဝႆႉႁဝ်းသွင်ၵေႃႉသေ ဢွၵ်ႇၵႂႃႇပႅတ်ႈ။ လၢတ်ႈၼႄပီႈမႃးသိုဝ်ႈသိုဝ်ႈလူး၊ ၼႆႉပဵၼ်လွၵ်းလၢႆးၼွင်ႉၶဝ် ဢမ်ႇၸႂ်ႈႁႃႉ။ ဢမ်ႇၸႂ်ႈၶႃႈပီႈ။ ၼႄႇပီႈ၊ ၶႃႈမီးလွင်ႈတေလၢတ်ႈၼႄ။ သင်လႃႇ။ ဢၼ်ပီႈၸၢႆးလႆႈႁၼ်မႅၼ်ႈ ပီႈယိင်းၼွင်ႉလႄႈ ၽူႈၸၢႆးၵေႃႉၼိုင်ႈ ဢွၵ်ႇမႃးတီႈၼႂ်းႁေႃႇတႄႇဢၼ်ဝႃႈၼၼ်ႉ ပဵၼ်လွင်ႈထၢင်ႇၽိတ်းၵူၺ်းၶႃႈ။ ၽူႈၸၢႆးၵေႃႉၼၼ်ႉ ပဵၼ်ပေႃႈလုင်းၶဝ်ၶႃႈဢႃႈ။ ယဝ်ႉၵေႃႈ မၼ်းပဵၼ်ၸဝ်ႈၶွင်ႁေႃႇတႄႇၼၼ်ႉၶႃႈဢေႃႈ။ မႅၼ်ႈမိူဝ်ႈပေႃႈလုင်းၶဝ်ႁွင်ႉပီႈယိင်းၼွင်ႉ ၵႂႃႇလႄႇႁေႃႇတႄႇမၼ်းၼၼ်ႉ ပီႈၸၢႆးလႆႈႁၼ်ၵႂႃႇလႄႈ လႆႈထၢင်ႇၽိတ်းၵႂႃႇၵူၺ်းၶႃႈ။ ၼႄႈၼွင်ႉ ၽူႈယိင်းဢၼ်ဝႃႈၼႆႉ ယုမ်ႇယမ်ၸႂ်ဢမ်ႇလႆႈ။ ၵႂႃႇၵႂႃႇ။ ပီႈ ပီႈ ၽူင်းပီႈမႃး။ ၽႂ်သိုပ်ႇမႃးလႃႇ။ ၽႂ်ၵေႃႈဢမ်ႇႁူႉၶႃႈ။ ပီႈ ၽူင်းပီႈၶႃႈ။ ပဵၼ်ၽူင်းၽႂ်။ ဢမ်ႇႁူႉယဝ်ႉၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ သင်လႃႇ၊ တေပၼ်ၵႃႈၼမ်ႉမၼ်းၶိုၼ်းႁႃႉ။ ၵႃႈၼမ်ႉမၼ်းၶႃႈလႃႇ လၢတ်ႈမႃးလႄႈ။ ႁူႉယူႇဝႃႈမီးငိုၼ်း ႁဝ်းဢမ်ႇၶႂ်ႈလႆႈငိုၼ်း။ ပေႃးဝႃႈႁဝ်းလႆႈငိၼ်း ၶေႃႈၵႂၢမ်းယိၼ်းၸူမ်းဝႆႉၵေႃႈ ႁဝ်းႁၢၼ်ႉၸႂ်ယဝ်ႉ။ ၶေႃႈၵႂၢမ်းယိၼ်းၸူမ်းတႄႉ မေႃလၢတ်ႈယူႇ။ ၵူၺ်းၵႃႈ ၵူၼ်းဢမ်ႇမီးသဵတ်ႈၸႃႇ ၵႆႉၵႆႉၵႂႃႇႁႃၵွတ်ႇၽူႈယိင်းၸွမ်းတၢင်းၸိူင်ႉၼၼ်တႄႉ ႁဝ်းဢမ်ႇမေႃၼပ်ႉယမ်။ ၵွပ်ႈၼႆလႄႈ ႁဝ်းဢမ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းၼႆႉ ႁဝ်းဢမ်ႇၽိတ်းယူႇ။ ၼၼ်ႉပဵၼ်လွင်ႈထၢင်ႇၽိတ်းၵူၺ်း။ ၽူႈယိင်းၵေႃႉၼၼ်ႉ မဝ်းလူမ်ႉၵႂႃႇလႄႈ ႁဝ်းၵႂႃႇၸွႆႈ။ လိူဝ်သေၸႂ်ၶႂ်ႈၸွႆႈယဝ်ႉ ႁဝ်းဢမ်ႇမီးၸႂ်သင်။ လိူဝ်သေသူ ႁဝ်းဢမ်ႇၶဝ်ႈၸႂ်ၽူႈယိင်းၵေႃႉလႂ်။ ဢမ်ႇလူဝ်ႇမႃးလၢတ်ႈသင်ယူႇယဝ်ႉ။ ႁဝ်းသပ်းလႅင်းၼႄ ဢမ်ႇပၼ်ႁဝ်းသပ်းလႅင်း ယဝ်ႉၵေႃႈ ဢမ်ႇထွမ်ႇၵႂၢမ်းႁဝ်း။ ႁဝ်းလႆႈႁၼ်သူၵွတ်ႇၽူႈယိင်းၸွမ်းတၢင်းၸိူင်ႉၼၼ် ႁဝ်းသမ်ႉတေလႆႈယုမ်ႉမႂ်းယူႇႁႃႉ။ သူၶႅၼ်ႁႃႉ။ ၼႂ်းမိူင်းၵူၼ်းၼႆႉ ၽူႈယိင်းဢမ်ႇမေႃၶႅၼ် ၸွင်ႇမၼ်းမီး။ ၸႂ်လမ်ပႆႇႁၢႆႁႃႉ။ တေၸႂ်လမ်ႁဵတ်းသင်၊ သူတင်းႁဝ်းဢမ်ႇၵပ်းၵၢႆႇၵၼ်။ ၵပ်းၵၢႆႇၵၼ်ယူႇၼႆ ႁဝ်းဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈ သူတိုၵ်ႉၸႂ်လမ်ႁဝ်းယူႇၼႆတႄႉ ႁဝ်းပွင်ႇၸႂ်ဝႃႈ သူတိုၵ်ႉၶႅၼ်ႁဝ်းယူႇဢေႃႈ။ ဢိူဝ်ႈ ၸႂ်ၶႅၼ်တိုၵ်ႉမီးယူႇၼႆတႄႉ ထၢင်ႇတႄႉ ၸႂ်ႁၵ်ႉၵေႃႈ တေၵိုတ်းဝႆႉယူႇယဝ်ႉ။ ယႃႇဝူၼ်ႉဢဝ်ႁဝ်းၵူၺ်းသူ။ ပေႃးဢဝ်တၢင်းဝူၼ်ႉႁဝ်းဝႃႈၼႆတႄႉ သူလႄႈတင်းႁဝ်း တေဢမ်ႇလႆႈယၢၼ်ၵၼ်ၵႆၸိူင်ႉၼႆ။ ဢၼ်ႁဝ်းထၢင်ႇၽိတ်းၼွင်ႉ လွင်ႈတီႈႁူဝ်တႄႇၼၼ်ႉ ႁဝ်းပွင်ႇၸႂ်ယဝ်ႉ။ မိူဝ်ႈဝႃးပိူၼ်ႈၵေႃႈဝႃႈယဝ်ႉ၊ မိူဝ်ႈလဵဝ်ၸင်ႇႁႃမႃးပွင်ႇၸႂ်ဝႃႈ။ ပီႈၽိတ်းဢိူဝ်ႈၼွင်ႉ၊ ပီႈႁၵ်ႉၼွင်ႉၼႃႇလႄႈ ပီႈလႆႈႁၼ်ၸိူင်ႉၼၼ်၊ ပီႈယဵၼ်းၵၼ်ႈၸႂ်ဢမ်ႇလႆႈဢိူဝ်ႈ။ ၽွင်းမိူဝ်ႈၼၼ်ႉ ပီႈလႆႈတိူဝ်ႉၸႂ်ၵႃႈႁိုဝ် ၸွင်ႇၼွင်ႉႁူႉ၊ ပီႈသမ်ႉပေႃးတေယွင်ႇယဝ်ႉဢိူဝ်ႈ။ ဢၼ်ၼွင်ႉလႆႈႁႆႈယူႇ တင်းၶိုၼ်းတင်းၶိုၼ်းၼၼ်ႉလူး သူႁူႉယူႇႁႃႉ။ ၶွင်ႉပၼ်ပီႈဢိတ်းၼိုင်ႈၼႃႇၼွင်ႉ၊ ဢၼ်လႆႈထၢင်ႇပိူင်ႈၵၼ်ၸိူဝ်းၼၼ်ႉၵေႃႈ သၢင်ႈလၢင်းပွင်ႇၸႂ်ၵႂႃႇယဝ်ႉ။ ဢၼ်မေႃလၢတ်ႈၵႂၢမ်းႁၵ်ႉသူပ်းဝၢၼ်ၼွင်ႉၼၼ်ႉ ပီႈၶုၵ်းၸႂ်လႆႈယူႇတႃႇသေႇဢိူဝ်ႈ။ ၼွင်ႉလူး ဢမ်ႇၸႂ်ထိုင်ပီႈသေဢိတ်းႁႃႉ။ တေႃႇထိုင်မိူဝ်ႈလဵဝ် ႁဝ်းတိုၵ်ႉလႆႈႁႆႈယူႇၼႆ သူပႆႇပွင်ႇၸႂ်ႁႃႉ။ ပေႃးလႆႈယဝ်ႉၶႃႈပီႈ၊ ၵႂႃႇပုတ်ႇၶူဝ်းလဵင်းၵွၼ်ႇၶႃႈလႄႈ၊ ၶႃႈလႆႈသိုပ်ႇၽူင်းႁွင်ႉတႄႉၵေႃႈၶႃႈ။ ၸိူင်ႉႁိုဝ်လႃႇ သိုပ်ႇၽူင်းသမ်ႉပႆႇယဝ်ႉ။ ၵႂႃႇပုတ်ႇၶူဝ်းလဵင်းၶႃႈလႄႈ၊ ၵမ်းၵေႃႈပီႈတေႁူႉ။ လွၼ်ႉၵေႃႈလႆႈ။ ပီႈ လၢတ်ႈၽူင်းယဝ်ႉၶႃႈ။ ယဝ်ႉယဝ်ႉ။ ၵမ်းဢိူၺ်းၵေႃႈၶႃႈ ယိင်းသွင်ၼုမ်ႇလႄႈတင်းၽူႈၶမ်း တေမႃးလႄႇဢေႃႈ။ ပီႈႁူႉပီႈၵေႃႈဢမ်ႇႁၢင်ႈလီ လႆႈသေၶႃႈလႄႈ တူၺ်းလူး ၶူၼ်ႁူဝ်ၵေႃႈယုင်ႈၵႂႃႇမူတ်း ဢၼ်မၢတ်ႇႁူဝ်ၵေႃႈဢမ်ႇႁၢင်ႈလီ လႆႈသေၶႃႈလႄႈ ၵေႃႈလႆႈႁၢင်ႈလီယဝ်ႉၶႃႈ။ ၼွင်ႉတေၵႂႃႇၼမ်ႉၵွၼ်ႇၶႃႈၼႃႈ။ မီးလွင်ႈသင် မႃးႁဵတ်းသင်လႃႇ။ ၸိူင်ႉၼႆၶႃႈပီႈ၊ ဢၼ်ႁဝ်းမႃးမိူဝ်ႈလဵဝ်ၼႆႉ ပီႈၶႂ်ႈၶႃႈမႃးယွၼ်းမေးပၼ်သႂ်ႇမေႃၽႃႉ ဢမ်ႇၸႂ်ႈၶႃႈ။ ႁဝ်းၶႃႈတႆးၵေႃႉၸိူဝ်းၼႆႉ မႃးယွၼ်းမေးပၼ်သႂ်ႇမေႃၽႃႉၶႃႈ။ ၼၵ်ႉၶဝ်မႃးလၢတ်ႈသင်ယူႇလႃႇၼႆႉ။ မိူဝ်ႈလဵဝ်ၼႆႉ ဢဝ်ငိုၼ်းဢဝ်ၶမ်းဢဝ်လူတ်ႉသေ တၢင်ႇယွၼ်းၼမ်ၸႂ်ၶႃႈ။ ဢေႃႈ ၸိူင်ႉႁိုဝ်။ ဢေႃႈၶႃႈ ဢဝ်ၶူဝ်းၶွင်မႃးတၢင်ႇယွၼ်းၼႆႉ လႆႈပဵၼ်မၢဝ်ႇလူင်ပီႈၶႆႇၶမ်းၼႆႉၶႃႈ။ ၸႂ်ႈၶႃႈ။ ၸႂ်ႈၶႃႈလႃႈပီႈ၊ ၶူဝ်းၶွင်မႃးတၢင်ႇယွၼ်းၼႆႉ ၵႃႈၶၼ်မၼ်းၵႄႇၶႃႈ။ ယိင်း လွင်ႈႁဝ်းထၢင်ႇၽိတ်းၵၼ်ၼၼ်ႉ သုတ်းသဵင်ႈၵႂႃႇယဝ်ႉ။ ၼွင်ႉၸၢႆးႁဝ်းလႄႈ သႅင်ၸၢမ်ၼႆႉ ၶဝ်ႁၵ်ႉၵၼ်ၼႃႇ၊ ယႃႇပေၶႂ်ႈႁဵတ်းႁၢႆႉတၢင်းႁၵ်ႉၶဝ်တင်းသွင်ၼႃႇ။ ႁဝ်းၼႆႉၵေႃႈ ဢမ်ႇၶႂ်ႈၽၢတ်ႇယၢၼ်သူ မိူၼ်မိူဝ်ႈဢွၼ်တၢင်းယဝ်ႉ။ ႁဝ်းဢမ်ႇၵႂႃႇယူႇၸွမ်းသူလႆႈ။ လွင်ႈဢၼ်ၼႆႉ ႁဝ်းဝူၼ်ႉဝႆႉမူတ်းယဝ်ႉ။ ႁဝ်းသွင်ၵေႃႉ ပေႃးတေသိုပ်ႇဝႆႉမႃႇၼႃႉတေႃႇၵၼ်တႄႉ မိူင်းၵူၼ်းၼႆႉ တေႁၢင်ႈၸႃႉမူတ်းယဝ်ႉ။ ပေႃးဢဝ်တၢင်းႁၵ်ႉ ႁူမ်ႇမႃႇၼႃႉပႅတ်ႈၼႆ မိူဝ်းၼႃႈမႃး တေႁၢင်ႈလီၵႂႃႇဢေႃႈ ၼွင်ႉ။ ၸႂ်ႈၶႃႈပီႈ၊ ၼင်ႇႁိုဝ်ပီႈၸၢႆးၶႃႈလႄႈ ပီႈယိင်းၼွင်ႉ ဢမ်ႇထဵင်ၵၼ်ထႅင်ႈၼၼ်ႉ ပီႈၸၢႆးၶႃႈ တေၸွမ်းၸႂ်ပီႈယိင်းၼွင်ႉၶႃႈဢႃႈ။ ၼင်ႇႁိုဝ်ပီႈၸၢႆးၶႃႈ တေယူႇၸွမ်းပီႈၼၼ်ႉ ၶႃႈဢဝ်ပီႈၸၢႆးၶႃႈတၢင်ႇ ၶွင်ယွၼ်းသႅင်ၸၢမ်သေမႃး တၢင်ႇယွၼ်းသႅင်ၸၢမ်ၶႃႈဢေႃႈ။ ပီႈၸၢႆးၶႃႈ လႆႈယူႇတီႈၼႆႈသေ သႅင်ၸၢမ်တႄႉ ၶႃႈတေႁွင်ႉမိူဝ်းၶႃႈ။ မိူၼ်ၼင်ႇယႃႇသူႇတီႈလၢၼ်ႉၶမ်းပီႈၼၼ်ႉ လူဝ်ႇလႆႈမီးလွင်ႈၽဵင်ႇပဵင်းၵၼ်ၶႃႈဢေႃႈပီႈ။ ပီႈၶဝ်တင်းသွင် ဢဝ်မႃႇၼႃႉသေ သႂ်ႇၼႂ်းယႃႇသူႇ ၸၢင်ႈတူၺ်းတႄႉ ဢမ်ႇလီၶႃႈ။ ပေႃးဢဝ်တၢင်းႁၵ်ႉၽဵင်ႇပဵင်းၵၼ် သႂ်ႇၸၢင်ႈတူၺ်းတေလီၶႃႈဢေႃႈ။ ပီႈၽၢတ်ႇလႆႈၼွင်ႉယဝ်ႉၼႃႇ။ မီးၵေႃႉၼိုင်ႈၼႃႇ။ မီးၶႃႈယဝ်ႉဢေႃႈ။ ၸၢင်ႈလႆႈပဵၼ်သင်လႃႇ။ ယၢမ်းၵႆၵေႃႈ ႁဝ်းဝူၼ်ႉထိုင်ၵၼ် ယူႇတီႈၸမ်ၸမ်ၵၼ် မိူၼ်မိူဝ်ႈယၢမ်းၼႆႉ ၶႅၼ်းႁၵ်ႉၼိူဝ်ၵၼ် သွတ်ႇၶႅၼ်းဢိင်ဢူဝ်း သွပ်ႇသပ်ႉမဝ်မဝ် ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်းဢိူဝ်ႈ မၼ်းလၢတ်ႈၼႄသင် ၼွင်ႉတူၺ်းလႄႈတင်းၵူၼ်း ႁၼ်ၼူၵ်ႉၶဝ်သႂ်မူၼ်ႈ ၸွမ်းလူမ်းၸွမ်းတွင်ႉၾႃႉၼၼ်ႉ မၼ်းပေႉမႃးတူၺ်းႁၢင်ႈလီ တီႈၼႃႈၼွင်ၼမ်ႉၼၼ်ႉ ႁၼ်မီးပႃလူၺ်ႈလႄႈ သႂ်လူၼ်ႉၼႂ်းၵႄႈၼမ်ႉ တူၺ်းယဝ်ႉငဵၼ်းၵတ်းယဵၼ်ၸႂ်ပႃၼွင်ယဝ်ႉ။ ၽၢႆႇၸၢႆးၵေႃႈမိူၼ်ၸိူင်ႉၼၼ် ၼွင်ႉလႄႈပီႈႁၵ်ႉယဝ်ႉႁၵ်ႉၵၼ် မၢၵ်ႇႁူဝ်ၸႂ်ႁဝ်း မီးႁၵ်ႉဢၼ်လဵဝ် ဢမ်ႇပၼ်ႁႂ်ႈလႆႈပဵၼ်လွင်ႈဝႃႈၸိူင်ႉၼၼ် ၵႂၢမ်းမၼ်ႈပၼ်ၵၼ် ယုမ်ႇယမ်ၼိူဝ်ႁၵ်ႉ ၽွမ်ႉဝႆႉသဵင်လဵဝ် တႃႇတေၸႂ်လမ်သေ ပၢႆႈပႅတ်ႈလိုမ်းပႅတ်ႈ တိူင်းဝႆႉၵႆၵႆ။ ၼွင်ႉႁၵ်ႉ ၼွင်ႉႁၵ်ႉ ႁွင်ႉၸၢႆးတၵ်းႁွင်ႉႁႃႉ။ ၸၢႆးဢိူၺ်း ၸၢႆးဢိူၺ်း ၼွင်ႉယိင်းႁၵ်ႉ မီးဝႆႉတၼ်းတၼ်းဝႆႉ ႁႅမ်ၸၢႆးဢိူၺ်း။ ပေႃးၼွင်ႉမီးႁႅမ်ၸၢႆး ပေႃးၸၢႆးမီးႁႅမ်ၼွင်ႉ ဝႆႉတၢင်းသုၵ်ႉသၵ်ႉ မီးၸိူင်ႉၼၼ်ယဝ်ႉ တေႁႃတၢင်းသိူဝ်းမူၼ်ႈၸႂ်။ ၼွင်ႉယိင်းၵေႃႈတေၸွမ်းပီႈ ၽွမ်ႉၵၼ်ႁႃတၢင်းသိူဝ်းမူၼ်ႈၸႂ်။ ယူႇယၢၼ်ၵႆၵေႃႈ ႁဝ်းဝူၼ်ႉထိုင်ၵၼ် ယူႇတီႈၸမ်ၸမ်ၵၼ် မိူၼ်မိူဝ်ႈယၢမ်းၼႆႉ ၶႅၼ်းႁၵ်ႉၼိူဝ်ၵၼ် သွတ်ႇၶႅၼ်းဢိင်ဢူဝ်း သွပ်ႇသပ်ႉမဝ်မဝ် ထွမ်ႇသဵင်ႁူဝ်ၸႂ်လႄႈ တေလႆႈငိၼ်းဢိူဝ်ႈ မၼ်းလၢတ်ႈၼႄသင်။ ႁိူၺ်း။ ၶႃႈ ပီႈသၢင်။ ႁဝ်းလၢတ်ႈလၢႆပွၵ်ႈယဝ်ႉ ႁဝ်းဢမ်ႇႁၵ်ႉသူၼႆ။ ႁဝ်းဢမ်ႇႁၵ်ႉသူ ႁဝ်းဢမ်ႇပၢႆႈ။ ဢဝ်ပႃးသူမႃး။ ဢဝ် ႁဝ်းဢမ်ႇလႆႈၵေႃႈ တေႃႇ ႁဝ်းဢမ်ႇပၢႆႈ။ ႁဝ်းတေပၢႆႈယဝ်ႉၼႃႇ။ Sorry, sorry. ဝႃႈ ႁိူၼ်းယႃႇပေၵိၼ်ပၼ်ဢဝ်ၼႃႇ မၼ်းၼဝ်ႈ။ ၼႆႉ မႃၼၼ်ႉ မၵ်းၼိုင်ႈၼၼ်ႉၵူၺ်း။ မၢင်ႁူဝ်ၸႂ် ဢူၼ်ႈၼၼ်ႉ ၸိူင်ႉၼင်ႇၼွင်ႉၼႆႉ ၵွပ်ႈပိူဝ်ႈထုၵ်ႇယွတ်ႇၵၼ်လႅၼ်ဢိူဝ်ႈ။ သႅင်ၸၢမ်ႇ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ ပီႈဢမ်ႇၽၢတ်ႇလႆႈၼွင်ႉယဝ်ႉၼႃႇ။ ၼႆႉ မီးၽၢတ်ႇလႄႈၼႃႇ။ မီးၶႃႈယဝ်ႉ ၸၢင်ႈႁႂ်ႈပဵၼ်ၽၢတ်ႇၼႃႇ။ မၼ်းမီးႁိူၼ်း ဢေႃႈ မၼ်းမီးတီႈႁိူၼ်းၶႃႈ ပႃႈ မၼ်းမီးတီႈႁိူၼ်းၶႃႈ။ ၵူၼ်းလႂ် မုၼ်ၸုမ်းသူ မိူဝ်းတီႈသၢႆမွၵ်ႇၽႃႉ၊ မုၼ်ၸုမ်းႁဝ်း တေမိူဝ်းတီႈသႅင်ၸၢမ်ႇ။ တီႈ မႃး ႁဝ်းလွင်ႈလႆႈထူပ်းၵၼ်တီႈ ပေႃးၼၼ် ႁဵတ်းၸိူင်ႉၼႆလႄႈ မုၼ်ၸုမ်းသူ မိူဝ်းတီႈသၢႆမွၵ်ႇၽႃႉ၊ မုၼ်ၸုမ်းႁဝ်း တေမိူဝ်းတီႈသႅင်ၸၢမ်ႇ။ ၽူႈႁဝ်းလွင်ႈလႆႈၶိုၼ်းထူပ်းၵၼ်။ ဢူဝ်ႇၶေႇ။ ပေႃႈမႄႈသူ ပၼ်မႃးၼမ်ထၢၼ်ႇၼႆလႄႈ ဢွင်ႇတႅမ်ႈ ပႆႇၸႂ်ႈ ပႆႇၸႂ်ႈ။ ဢေႃႈ ဢၼ်မၼ်း မိူဝ်ႈလဵဝ်ၼႆႉတႄႉ မႃးပုၵ်ႉ ဢသျိၼ်ႇ။ မီးလွင်ႈသင်လႃႇ မႃးသင်လႃႇၼႆႉ။ ဢေႃႈ ၸိူင်ႉၼႆၶႃႈပီႈ ဢၼ်ႁဝ်းမႃးမိူဝ်ႈလဵဝ်ၼႆႉ ၼွင်ႉလၢႆး ဢၢႆႈၸႅတ်ႈၸႅဝ်း ဢၢႆႈဢၢၵ်ႇၽၢၵ်ႇ ဢၢႆႈၼွင်ႉလၢႆး ဢၢႆႈၸႅတ်ႈၸႅဝ်း ဢၢႆႈဢၢၵ်ႇၽၢၵ်ႇႁႅင်ႈ ဢၢႆႈၸႅတ်ႈၸႅဝ်း ဢၢႆႈၼွင်ႉလၢႆး ဢၢႆႈၸႅတ်ႈၸႅဝ်း ဢၢႆႈၸႅတ်ႈၸႅဝ်း။ ဢီႇၼူၵ်ႉၶုမ်ႈ။ ဢီႇယဝ်ႉ ဢၼ်ဢိူဝ်ႈ။ လိၵ်ႈၼႃႈတႃၶဝ်တႄႉ ႁၢင်ႈလီယူႇ ၵူၺ်းၵႃႈဝႃႈ ၸၢႆးၶဝ် ဢၼ်ပႃၵေႃႈ ႁဵတ်းဝႆႉၼႃႇ ပီႈယိင်းၵၼ်ၼႃႇ၊ ပီႈယိင်းၵူၼ်းၸၢႆးၵေႃႈ ဝႅင်ႇၵူၼ်းၸၢႆး ၵိၼ်ဢွၼ်တၢင်းၼႃႇ။ ၼွင်ႉ ပီႈမီးလွင်ႈၶႂ်ႈထၢမ်ၼွင်ႉလႄႈ။